ၼပ်ႉပႃးတင်းပိုၼ်း ဢမ်ႇဝူၼ်ႉသင်ဢႃႈၼေႃႈ၊ ပိူၼ်ႈပႅတ်ႈႁႂ်ႈပိူၼ်ႈၸွမ်းသဵၼ်ႈတၢင်းသဵၼ်ႈၸၢၼ်ႇ ဢၼ်ပူၼ်ႉမႃးပူၼ်ႉဢႃႈ၊ တင်းမူတ်းလဵဝ်ၼႆႉ မၼ်းသႅင်ႇၵၼ်ဢဝ်ၼႆ ပိူၼ်ႈၼိုၵ်ႉၶိုၼ်းဢႃႈ။ ပေႃးၼိုၵ်ႉၶိုၼ်း ပေႃးၼႆၵေႃႈ ပဵၼ်တၢင်းမႆႈ၊ ပေႃးတၢႆၼႂ်းတၢင်းမႆႈၵေႃႈ မၼ်းလီၼႆၼေႃႈ။ ပေႃးႁဝ်းဝူၼ်ႉၶိုၼ်း ပေႃးၼႆၵေႃႈ သိၼ်ႁဝ်းမၼ်းၵိုမ်းၵိုမ်းဢႃႈ။ ပေႃးဝူၼ်ႉၶိုၼ်း ပေႃးၼႆ မၼ်းၵေႃႈၽိတ်းသိၼ်မႃးၵူႈၵေႃႉဢႃႈ။ ၵွပ်ႈပိူဝ်ႈႁဝ်းႁႃးမိူၵ်ႈမႂ်ႈမႃးၼႆ တေႃႇၼေႃႈ တႃႇတေမႃးၺႃးသဵၼ်ႈတၢင်း ဢၼ်ၵတ်းဢၼ်ယဵၼ် သဵၼ်ႈတၢင်းသဵတ်ႈၸႃႇၸိူဝ်းၼႆႉၼႆႉ ပေႃးႁဝ်းတႆႇၸွမ်းသဵၼ်ႈတၢင်းသဵတ်ႈၸႃႇ တႄႉ ဢမ်ႇမီးတီႈလီၵူဝ်ဢႃႈ။ ႁဝ်းၵေႃႈလူဝ်ႇတႆႇၸွမ်းႁႂ်ႈထိုင်တီႈႁင်းၽၢင်မၼ်းၼႆၼေႃႈ။ မီးသဵၼ်ႈတၢင်းသဵတ်ႈၸႃႇၼႆႉ ဢဝ်ႁဝ်းႁႃးဢွၵ်ႇပူၼ်ႉ ၼႂ်းသင်ႇသႃႇရဝတ်ႉတုၵ်ႉၶလႆႈ။ မိူၵ်ႈမႂ်ႈမႃးၵႃႈႁိုဝ်ၵေႃႈယဝ်ႉၼေႃႈ၊ ပေႃးတင်ႈၸႂ်ႁဵတ်းၵၢၼ် ပေႃးၼႆ ဢွၵ်ႇပူၼ်ႉလႆႈတႄႉၼႆ။ ဢိင်ႇၵုလိမႃႇလဝႃႈ ၶုၼ်မူးသိူဝ်းဝႃႈၼႆႉ ပဵၼ်သၢၵ်ႈသေႇၼႆႁဝ်း။ ပေႃးဝႃႈဢမ်ႇႁူႉၸၵ်းသဵတ်ႈၸႃႇ ပေႃးၼႆတႄႉ ၶႂ်ႈၵျႃႉႁိုဝ်ၵျႃႉၼေႃႈ၊ မိူၼ်ၸိူင်ႉၼၢင်းႁေႃၶမ်း ၼၢင်းမႃႇလိၵႃႇၼႃႇ ၵွပ်ႈပိူဝ်ႈဢမ်ႇယၵ်ႉတြႃးလႃႈ။ ၵၢၼ်တႃႇၼၼႆႉ ပဵၼ်တီႈၼိုင်ႈလူး၊ ပဵၼ်ၼၢင်းၽၢၼ်ဢွၼ်ႇ ၶၢႆမေႃႇၶႂ်ႈလႆႈလူႇၶဝ်ႈမုၼ်းၶႅမ်ႉ တီႈမုၼ်ၶမ်းၽြႃးပဵၼ်ၸဝ်ႈ ဝၢႆးဝၼ်းမႃးပဵၼ်ၼၢင်းႁေႃၶမ်း ဢၼ်ဝႃႈၼၼ်ႉ။ ထိုင်တီႈမႃးပဵၼ်ၼၢင်းႁေႃၶမ်း မႃးလူႇၼႆႉ ပဵၼ်တီႈၼိုင်ႈ။ ၵၢၼ်တႃႇၼပၢၼ်ၽြႃးပဵၼ်ၸဝ်ႈၼႆႉ ဢၼ်ႁပ်ႉတႃႇၼၵေႃႈ ၽြႃးပဵၼ်ၸဝ်ႈလႆႈယၢၼ်းတႃႇႁွင်ႉလၢႆလၢႆ။ တႃႇၼၼၢင်းၼႆႉၵေႃႈ မိူင်းလႂ်မႃးၶႄႉၶဵင်ႇၵေႃႈ ဢမ်ႇပဵင်းၼၢင်းလႆႈ။ ဢၼ်ၼၼ်ႉပဵၼ်တီႈၼိုင်ႈ။ ထိုင်တီႈတေတၢႆမႃး ပေႃးၼႆ မေႃယၵ်ႉတြႃး ၵေႃႈဝူၼ်ႉၶိုၼ်းၼႃႇ မိူဝ်ႈတေတၢႆ ၶုၵ်းၸႂ်လႆႈ လႆႈပႅတ်ႉၶုၼ်ႁေႃၶမ်းဢၼ်ဢိၼ်း ဢဝ်ၸႂ်ဢမ်ႇလီ ပဵၼ်ၵုၵ်ႉၵုၵ်ႉၸႃႉ ႁႂ်ႈတၢႆၵႂႃႇၼေႃႈ။ ၵႂႃႇတူၵ်းဢဝီႇၸိ ပႅတ်ႇၸဵတ်းဝၼ်း ဢၼ်ဝႃႈၼၼ်ႉ မၼ်းၼႃႇမွၵ်ႈၵႃႈၼၼ်ႉၼေႃႈ။ ၸင်ႇဝႃႈ ပေႃးႁဝ်းပွင်ႇသဵတ်ႈၸႃႇ ပေႃးၼႆတႄႉ ႁဝ်းဢမ်ႇၸၢင်ႈလီမႆႈၸႂ်ႁင်း ၶႂ်ႈမိူဝ်ႈၵႃႈမိူဝ်ႈၵႃႈ ဢၼ်ပူၼ်ႉမႃးၼေႃႈ။ မိူဝ်ႈႁဝ်းယူႇၸွမ်းတြႃးသဵတ်ႈၸႃႇၵေႃႈယဝ်ႉဢႃႈ ယွၼ်ႉၼၼ်ၼႃႇ ဢၼ်ပူၼ်ႉမႃးၵေႃႈ ဢမ်ႇလူဝ်ႇဝူၼ်ႉႁႅင်း မၼ်းသႅင်ၵၼ်တင်းမူတ်းလဵဝ်ၼႆႉ။ ပေႃးဝူၼ်ႉၶိုၼ်းၼႆၵေႃႈ ပဵၼ်တၢင်းမႆႈဝႆႉၼႆ။ ဢၼ်ပႆႇထိုင်တၢင်းၼႃႈၵေႃႈ ဢမ်ႇလူဝ်ႇဝူၼ်ႉ။ ႁဝ်းယူႇပိတ်ႉၸုပၢၼ်ႇ ၽွင်းယၢမ်းဢၼ်ၼႆႉ ၶတ်းၸႂ် ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၽွင်းယၢမ်းမျၢတ်ႈ ၶွင်ႁဝ်းႁႃး ၵူႈၵေႃႉၵူႈၵေႃႉၼေႃႈ။ ၶွင်ပေႃႈသိၼ်မႄႈသိၼ်ႁဝ်းၶဝ်ၼႆႉ ၸဝ်ႈလူင်ႁဝ်းပူႇႁဝ်းၼႆႉ ၽွင်းယၢမ်းမျၢတ်ႈၶွင်ႁဝ်းႁႃး ၵၢၼ်တႃႇၼမျၢတ်ႈၵေႃႈ ႁဝ်းလႆႈလူႇၵၼ်ၼႃႇ။ တင်းသင်ႇသရႃႇလုမ်းလုမ်း ႁဝ်းလႆႈလူႇတႃႇၼမျၢတ်ႈ ၸိူဝ်းၼႆႉၼႆႉၼေႃႈ။ ဢဝ်ယုၵ်ႉၼၢမ်ႇၶၼ်ႇထႃႇပႃး ယုၵ်ႉၼၢမ်ႇၶၼ်ႇထႃႇႁႃႈပႃးၼေႃႈ၊ ယုၵ်ႉတူႇၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၼႆႉၼႄႇ ႁဵတ်းၵၢၼ်ဢွၵ်ႇလွတ်ႈ ဢၼ်ဝႃႈၼႆႉ ၼႆႉပဵၼ်ၸိူဝ်းမၵ်ႉၸိူဝ်းၽူဝ်ၶွင်ႁဝ်းတႄႉၼႆႉၼေႃႈ။ သိၼ်သီႇလႁဝ်းၵေႃႈ မၼ်ႈၵိုမ်းဢႃႈ မိူဝ်ႈလဵဝ်ၼႆႉ။ သိၼ်သီႇလႁဝ်းၵေႃႈ မၼ်ႈၵိုမ်း ပဵၼ်သိၼ်သီႇလမျၢတ်ႈတင်းႁဝ်းဢႃႈ။ ပႃႈၼႃႈပႃႈလင် ဝူၼ်ႉႁၢင်ႈယူႇၸွမ်းပိတ်ႉၸုပၢၼ်ႇ ႁႅဝ်ႁဵတ်းၵၢၼ်တြႃးၼႆႉ သမထဝိပသ်သၼႃႇၼႆႉ ပဵၼ်ၵၢၼ်မျၢတ်ႈလၢႆလၢႆၼေႃႈ။ ၸင်ႇဝႃႈ ထွမ်ႇတြႃးၼႆႉၵေႃႈ လႆႈၵုသူဝ်ႇထႅင်ႈ လႆႈပဵၼ်ၵဝ်ႈၵမ်ႇၽႃႇ ၵုသူဝ်ႇ တေႃႇၼေႃႈ ၵႃႈထွမ်ႇတြႃး ၸင်ႇဝႃႈ ၵုသူဝ်ႇယႂ်ႇ ပဵၼ်ၵၢၼ်မျၢတ်ႈၵူၺ်းၵူၺ်း ႁဝ်းလႆႈႁဵတ်း ပဵၼ်ႁဵတ်ႇဢၵျွင်းလွင်ႈလီၸိူဝ်းၼႆႉ လီၸူမ်းသိူဝ်းၼႃႇ ပဵၼ်တႄႉလႆႈတႄႉၼေႃႈ ၽြႃးပဵၼ်ၸဝ်ႈႁေႃးဝႆႉတႄႉ။ ၸင်ႇဝႃႈ သဵၼ်ႈတၢင်းငၢႆႈငၢႆႈၼႆႉ မိူဝ်ႈၶဝ်ႈၸႂ်တႄႉ ပေႃးဢမ်ႇငၢႆႈတႄႉ လွၼ်ႉ 7 ၶူပ်ႇ မၼ်းႁိုဝ်လႆႈၼေႃႈ။ လွၼ်ႉ 7 ၶူပ်ႇ ႁႂ်ႈပိူၼ်ႈပဵၼ်ထိုင်ယၢၼ်တႃႇၸဝ်ႈမျၢတ်ႈလႆႈ ၵူၼ်းတူၼ်ႈၵူၼ်းၶေႃၵူၼ်းယွၼ်းၼၼ်ႉ ပိူၼ်ႈတင်းပဵၼ်သေႃးတႃႇပၼ်ႇ ပဵၼ်လူႉသုတ်းလႆႈ ဢၼ်ဝႃႈၼၼ်ႉ မၼ်းငၢႆႈ မၼ်းမျၢတ်ႈၼၼ်ႉၼႃႇၼေႃႈ။ ပေႃးဢမ်ႇငၢႆႈ ပေႃးၼႆၵေႃႈ မၼ်းဢမ်ႇလႆႈလူး။ ႁဝ်းႁႃးၼႆႉၵေႃႈ မၼ်းငၢႆႈယူႇၼႆ ယႃႇပေၸႂ်လႆႈၶေႃးၶူမ်မၼ်း တိုၼ်းလႆႈၵူႈၵေႃႉၼႃႇ။ ႁဝ်းလူဝ်ႇတႅပ်းတတ်းၸႂ်ႁဝ်းဝႆႉ ႁႂ်ႈပေႃးပေႉၸႂ်ႁဝ်းဝႆႉ ႁင်းၽၢင်မၼ်း။ ၵၢၼ်တြႃးမၼ်းၼႆႉ လူဝ်ႇပေႉၸႂ်။ ၸဝ်ႈလႄႇတီႇသွၼ်တပႄး ၸဝ်ႈဢိင်ႇတၵၼၼ်ႉၼႃႇ ဢိင်ႇတၵဢိူဝ်ႈ ၸႂ်ၼႆႉ မိူၼ်ၸိူင်ႉၼင်ႇၼမ်ႉၼႆႉ ၼမ်ႉၼႆႉၵေႃႈ ပေႃးၶုတ်းပၼ်ႁွင်ႈတႄႉ မၼ်းၵႂႃႇၸွမ်းတိၵ်းတိၵ်းဢဝ်ၼႆဝႃႇ။ ပေႃးဝႃႈလိၼ်သုင်ဢိတ်းဢိတ်းၼႆၵေႃႈ လႆႈၶုတ်းပၼ်ႁႂ်ႈမၼ်းၼမ် ၼမ်ႉမၼ်းၵႂႃႇတိၵ်းတိၵ်းဢဝ်ၼေႃႈ။ ပေႃးၶုတ်းပၼ်ႁွင်ႈတႄႉ ၼမ်ႉၼႆႉ ၸႂ်ႁဝ်းၼႆႉၵေႃႈ မိူၼ်ၼၼ်ဢဝ်ဢႃႈ။ ပေႃးႁဝ်းသွၼ်ပၼ်ၼေႃႈ မၼ်းၵႂႃႇၸွမ်းႁဝ်းတိၵ်းတိၵ်းဢဝ်ၼေႃႈ။ ၸင်ႇဝႃႈ ယႃႇပေဝႆႉတႅမ်ႇ ဝႆႉသုင်သုင် ၸႂ်ႁဝ်းၼႆႉ။ ပေႃးႁဝ်းဝႆႉတႅမ်ႇ ပေႃးၼႆ ၸၢင်ႈလူႉတိုဝ်ႉပၼ်ၼၼ်ႉၼေႃႈ လူဝ်ႇဝႆႉသုင်သုင်။ မွၵ်ႈၼိုင်ႈၽၢင် ၼိုင်ႈမၢၵ်ႈၼိုင်ႈၽူဝ်ႇ ပေႃးၵေႃႈလႆႈမႃးၼႆ ပေႃးမၼ်းလႆႈ ႁပ်ႉတေႁၢင်ႈၼႆႉထႅင်ႈၼေႃႈ။ ၸင်ႇဝႃႈ ဝႆႉၸႂ်သုင်သုင် ႁတ်းႁတ်းႁၢၼ်ႁၢၼ် ႁဵတ်းၵၢၼ်တြႃးတိၵ်းတိၵ်းဢႃႈ။ မိူဝ်ႈတေဝၢင်းၶၼ်ႇထႃႇၼႆၵေႃႈ ႁဝ်းၽိုၵ်းဝႆႉတဵမ်ထူၼ်ႈဢႃႈ သတိတဵမ်ထူၼ်ႈဢႃႈ ပေႃးၼႆ ႁဝ်းယၵ်ႉထွမ်ႇထွႆ ပေႃးၼႆ ၸွမ်းၼင်ႇဢသၢင်ႈတြႃးပၼ် ႁဝ်းတိုၼ်းလႆႈဢႃႈၼေႃႈ။ ၸွမ်းၼင်ႇၽြႃးပဵၼ်ၸဝ်ႈႁေႃးဝႆႉ ပဵၼ်လူႉပႆႇသုတ်းႁႂ်ႈပွၵ်ႈၼႆၵေႃႈ ပေႃးႁဝ်းဢမ်ႇလူင်ဢမ်ႇလိုမ်း ပေႃးယၵ်ႉပေႃးၼႆ သုတ်းလႆႈသၢမ်ပွၵ်ႈဢႃႈၼေႃႈ။ ပေႃးႁဝ်းပဵၼ်လူႉသုတ်းဝႆႉပွၵ်ႈ ႁဝ်းသုတ်းလႆႈထႅင်ႈ ပဵၼ်သီႇပွၵ်ႈဢႃႈၼေႃႈ။ ဢဝ်ၼိပ်ႉပၢၼ်ႇၸၢတ်ႈၼႆႉလႆႈ မၼ်းပဵၼ်တႄႉလႆႈတႄႉလႃႈၼေႃႈ။ ၼၼ်ႉၼႃႇ ၽြႃးပဵၼ်ၸဝ်ႈႁေႃးဝႆႉ ဢမ်ႇမီးတီႈၽိတ်းၼႆ ႁဝ်းလူဝ်ႇယုမ်ႇတဵမ်ထူၼ်ႈ။ ဢိင်ႇတၵဢိူဝ်ႈ ၼႆဝႃႈၼေႃႈ။ ဢၼ်ပဵၼ်ႁိူၼ်းပဵၼ်ယေး ယထႃးဝႃႈ ႁိူၼ်းသၢင်ႇၽေႃးဝႃႈ ႁိူၼ်းတိုၵ်းႁိူၼ်းဢုတ်ႇဝႃႈ ၼႆၼေႃႈ။ ဢၼ်ၸၢၵ်ႈၶိုင်သၢင်ႈႁၢင်ႈပွင်ပဵၼ်မႃး သိပ်းသၢမ်သႅၼ်ပိူင် ၸိူဝ်းၼႆႉၵေႃႈ ပဵၼ်ၸႂ်ၵူၺ်းၵူၺ်းဢႃႈ ႁဵတ်းပဵၼ်ၼႆဝႃႈၼေႃႈ။ ၼၼ်ႉၼႃႇ ၸႂ်ၼႆႉ ႁဵတ်းပဵၼ်ၵူၺ်းၵူၺ်းၼေႃႈ။ ပၢၼ်ပိူၼ်ႈၼႆႉၵေႃႈ မီးႁိူၼ်းသၢင်ႈၽေႃႈႁေ မီးႁိူၼ်းတိုၵ်းႁိူၼ်းဢုၼ်ႇၵွၼ်ႇၼႃႇၼေႃႈ ပိူၼ်ႈႁေႃး ၸဝ်ႈလႄႈတီႈ မီးၵႃးႁေ မီးၶိူင်ႈမိၼ်ႁေ မီးယထႃးႁေ ၼၼ်ႉၵေႃႈၼေႃႈ။ ယူႇတီႈၸႂ်ႁဵတ်းပဵၼ်ၵူၺ်းၵူၺ်းၼႆဝႃႈ ႁဵတ်းႁိူၼ်းတိုၵ်းႁိူၼ်းဢုတ်ႇ ၵူႈမဵဝ်းမဵဝ်းၼၼ်ႉၼႃႇၼေႃႈ။ ဢၼ်ၼၼ်ႉ ယူႇတီႈၸႂ်ႁဵတ်းပဵၼ်ဢေႃႈၼႆဝႃႈ။ ဢၼ်သတ်းတိရိတ်ႉသၢၼ်ႇၼၼ်ႉၸိူဝ်းၼႆႉ ပဵၼ်ၼူၵ်ႉပဵၼ်ၼူၼ်ႇၸိူဝ်းၼႆႉၼႆၵေႃႈ ၶူၼ်ၵူႈမဵဝ်းမဵဝ်းၸိူဝ်းၼၼ်ႉၼႆဝႃႈၼေႃႈ။ မိူၼ်ၵၼ်ၼႆဝႃႈ ၵမ်ႈၽွင်ႈၵေႃႈၶူၼ်ၶၢဝ် ၵမ်ႈၽွင်ႈၵေႃႈသီလႅင် သီၶဵဝ် သီၶွင်ႇ သီလမ်ၼႃႇ ၵွပ်ႈပိူဝ်ႈၸႂ်ႁဝ်းလႄႈ ႁဝ်းလႆႈမႃး သီၽႂ်သီမၼ်းၸိူဝ်းၼၼ်ႉၼႆဝႃႈၼေႃႈ။ ၼၼ်ႉၼႃႇ ၵွပ်ႈပိူဝ်ႈၸႂ်ၼႃႇ ၼူၵ်ႉဢၼ်ၸိူဝ်းၼၼ်ႉ ၵူႈသီသီၼေႃႈ ပဵၼ်သတ်းတိရိတ်ႉသၢၼ်ႇ ဢၼ်ဝူဝ်းၵႂၢႆး ဢၼ်ၸိူဝ်းၼၼ်ႉၼႆၵေႃႈ မိူၼ်ၵၼ် ၵွပ်ႈပိူဝ်ႈၸႂ်ႁဝ်းလႄႈ ပဵၼ်မႃး ၸွမ်းၼင်ႇၸႂ်ႁဝ်းၶႂ်ႈလႆႈၼၼ်ႉၼႃႇ သီၵူႈမဵဝ်းမဵဝ်း ပႅၵ်ႇပိူင်ႈၵၼ်ဝႆႉ။ ၵူၼ်းၵူႈသႅၼ်းသႅၼ်းၼႆႉၵေႃႈ ၵွပ်ႈပိူဝ်ႈၸႂ်ဢေႃႈၼေႃႈ ဢၼ်လႆႈမႃးၼၼ်ႉၼေႃႈ ၵွပ်ႈပိူဝ်ႈၸႂ်ႁဝ်းႁဵတ်းဝႆႉ ႁဵတ်းဝႆႉတၢင်းၵၢမ်ႇၼၼ်ႉၼႃႇ လႆႈဝႃႈဢမ်ႇမိူၼ်ၵၼ် ပေႃႈလဵဝ်မႄႈလဵဝ်ၵၼ်ၵေႃႈ ဢမ်ႇမိူၼ်ၵၼ် ဢၼ်ဝႃႈၼၼ်ႉ လွင်ႈႁၢင်ႈလီၽၢင်လီၵေႃႈ ဢမ်ႇမိူၼ်ၵၼ် လွင်ႈလၵ်းလွင်ႈလႅမ်ၵေႃႈ ဢမ်ႇမိူၼ်ၵၼ် လွင်ႈမီးလွင်ႈၽၢၼ်ၵေႃႈ ဢမ်ႇမိူၼ်ၵၼ် လွင်ႈပိူၼ်ႈႁၵ်ႉ ပိူၼ်ႈဢမ်ႇႁၵ်ႉၵေႃႈ ဢမ်ႇမိူၼ်ၵၼ် ဢၼ်ဝႃႈ ၵွပ်ႈပိူဝ်ႈၸႂ်ႁဝ်းႁဵတ်းမႃး ဢမ်ႇမိူၼ်ၵၼ်။ ၸဝ်ႈၽႂ်ၸဝ်ႈမႂ်းႁဵတ်း ဢၵျွင်းႁႂ်ႈမႃးပဵၼ်ဢၵျူဝ်းၼၼ်ႉၼေႃႈ ပဵၼ်ၵၢမ်ႇ ပဵၼ်ၶုၼ်ၽီၼၢင်းၽီ ႁူင်းၽုၵ်ႇငေႃႈ ၵွပ်ႈပိူဝ်ႈၸႂ်ႁဝ်း ၼႆဝႃႈ ဢၼ်လႂ်ၵေႃႈပဵၼ်ၼေႃႈ ၵွပ်ႈပိူဝ်ႈၸႂ်ပိူၼ်ႈ ပိူၼ်ႈပႂ်ႉပႃးသိၼ်ႁႂ်ႈပဵၼ် ၶုၼ်ၽီၼၢင်းၽီ ပုထုဇဉ် ယူဝ်းယူဝ်း ႁႂ်ႈၵေႃႈပဵၼ်မိူင်းၽီ ပုထုပုထုၼၼ်ႉၼေႃႈ။ ပိူၼ်ႈၵေႃႈလုၵ်ႉတီႈၵူၼ်း ၸိူဝ်းၼႆႉႁႄႉ ပိူၼ်ႈၵျၢင်ႉ ပိူၼ်ႈမီးႁိရိဢေႃးတပ်ႉပ ပိူၼ်ႈပႂ်ႉပႃးသိၼ် ပိူၼ်ႈၸွႆႈပေႃႈမႄႈၸဝ်ႈၵျေးၸူးၼႆႉ ပိူၼ်ႈၵေႃႈလႆႈၶိုၼ်ႈၵႂႃႇပဵၼ်ၽီ။ ပေႃးဢၼ်ၵႂႃႇၸွမ်းသဵၼ်ႈတၢင်းတြႃးၽြႃးပဵၼ်ၸဝ်ႈၼႆႉၵေႃႈ ပုထုပုထုၼေႃႈ ၵႂႃႇပဵၼ်ၽီဢရိယႃႇ ဢၼ်ၼႆႉၽီဢၼ်လူင်းၶိုၼ်းၼႃႇၼေႃႈ ပဵၼ်ဢရိယႃႇ။ မိူၼ်ၸိူင်ႉသုၽပုတ်ႉတႁဝ်းဝႃႈ ၶုၼ်ၽီၶဵတ်ႇႁဝ်းဝႃႈ ၸိူဝ်းၼႆႉ ပိူၼ်ႈမိူဝ်းပဵၼ် ဢၼ်ၼႆႉၵမ်းလဵဝ်ၼေႃႈ ၼမ်ၼႃႇၼေႃႈ။ လုၵ်ႉတီႈၵူၼ်းယူဝ်းယူဝ်း ပိူၼ်ႈမိူဝ်းပဵၼ် ၽီဢရိယႃႇၸိူဝ်းၼၼ်ႉ။ ၶုၼ်သၢင်ႇလူင် ဢသၢၵ်ႈယၢဝ်းယၢဝ်း 60,000 ၵမ်ႇၽႃႇ 80,000 ၵမ်ႇၽႃႇၵေႃႈ ယူႇတီႈၸႂ်ႁဝ်းၵျၢင်ႉႁႂ်ႈလႆႈပဵၼ် ၸင်ႇဝႃႈႁဵတ်းလႆႈၵူႈမဵဝ်းတႄႉ ၸႂ်ၼႆႉၼေႃႈ បង្ខំႁႂ်ႈပဵၼ်လႆႈတႄႉ ပေႃးဝႃႈႁဝ်းပေႉၸႂ် သၢင်ႇၼႆႉၵေႃႈ ဢမ်ႇတေႃႇတေႃႇၼေႃႈ ဢသၢၵ်ႈယၢဝ်းယၢဝ်း 60,000 ၵမ်ႇၽႃႇ 80,000 ၵမ်ႇၽႃႇၼႃႇ ႁဝ်းၵျၢင်ႉသမထ ယူဝ်းယူဝ်းၼၼ်ႉ လူင်းထိုင်ဢပႃႇၼႃႇႁေ တၢႆၵႂႃႇၼႃႇ ဢပႃႇၼႃႇႁေ ၵႂႃႇပဵၼ်သၢင်ႇဝႃႈၼၼ်ႉ သႃႇသၼႃႇ သဵတ်ႈၸႃႇတြႃး ဢမ်ႇႁိူင်းပိူင်းသႂ်ၼႆႉ ပဵၼ်တီႈၼိုင်ႈဝႃႈလႃႇၼေႃႈ။ ၼၼ်ႉၺႃး ၽေးၵိူတ်ႇ ၽေးထဝ်ႈ ၽေးပဵၼ် ၽေးတၢႆ မိူဝ်းယူႇပဵၼ်မိူင်းသၢင် 80,000 ၵမ်ႇၽႃႇ 60,000 ၵမ်ႇၽႃႇၼၼ်ႉ ၵတ်းယဵၼ်။ ၼၼ်ႉၵေႃႈ ယူႇတီႈၸႂ်ႁႂ်ႈပိူၼ်ႈၵျၢင်ႉပိူၼ်ႈပဵၼ်။ ဢရိယႃႇသေႃးတႃႇပၼ်ႇ ၸိူဝ်းၼႆႉၵေႃႈ ပိူၼ်ႈယူႇတီႈၸႂ်ပိူၼ်ႈႁႂ်ႈၵျၢင်ႉ ပိူၼ်ႈၵေႃႈပဵၼ် ပိၵ်ႉၽၵ်းၵူႈပႄႇဝႆႉလႆႈ။ ႁဝ်းႁႃးၼႆႉၵေႃႈ ယူႇတီႈပုထုၸိၼ်ႇပိူၼ်ႈ ဢရိယႃႇၶဝ်ၸိူဝ်းၼၼ်ႉၵေႃႈ ပိူၼ်ႈယူႇတီႈပုထုၸိၼ်ႇပိူၼ်ႈ ႁဝ်းႁႃးၼႆႉၵေႃႈ ယူႇတီႈၸႂ်ပိူၼ်ႈ ပိူၼ်ႈပေႉၸႂ် ပိူၼ်ႈၵျၢင်ႉ ပိူၼ်ႈပဵၼ်လူႉသုတ်းပွင်ၼႆႉၼႃႇ ပိူၼ်ႈပဵၼ်သေႃးတႃႇပၼ်ႇ။ ဢပွင်ၼႆႉၵေႃႈ ပဵၼ်လူႉသုတ်းသွင်ပွၵ်ႈၼႆၼေႃႈ ပဵၼ်သၵတႃႇၵၢမ်ႇ။ ပေႃးပဵၼ်သေႃးတႃႇပၼ်ႇၼႆႉၵေႃႈ ယူႇတင်းၸဵတ်းၸၢတ်ႈ တီႈႁိုင်ၵေႃႈ လႆႈၼိပ်ႉပၢၼ်ႇၶျၢမ်းသႃႇ။ ပေႃးပဵၼ်လူႉသုတ်းသွင်ပွၵ်ႈၼႆႉၵေႃႈ ယူႇတင်းသွင်ၸၢတ်ႈသၢမ်ၸၢတ်ႈၼႆၼေႃႈ ၵေႃႈလႆႈၼိပ်ႉပၢၼ်ႇ။ ၵမ်ႈၽွင်ႈၼႆႉၵေႃႈ သၢမ်ၸၢတ်ႈ ဢဝ်ၼိပ်ႉပၢၼ်ႇမိူင်းသၢင်ၼႃႇ။ ယူႇတီႈၸႂ်ႁႂ်ႈပဵၼ်လႆႈၵူၺ်းၵူၺ်းဢဝ်ၼႆၼေႃႈ။ ယႁၼ်းတႃႇၸဝ်ႈမျၢတ်ႈႁဝ်းၸိူဝ်းၼၼ်ႉၵေႃႈ ပိူၼ်ႈယူႇတီႈၸႂ် ဢူးၵဝိၼႆႉၵေႃႈ ဢမ်ႇႁူႉလိၵ်ႈႁဵတ်းတူဝ် ၵူဝ်တၢင်းတၢႆၼႃႇ ႁႂ်ႈယူႇတီႈၸႂ် ထုင်းၸၢမ်ႇၵူၼ်းၵူႈပွၵ်ႈၼႆႉ ပေႃးႁဵတ်းတၼ်းယၢၼ်ၶိုၼ်ႈ ပေႃးၼႆ သၢင်ႈၶိူၵ်ႈသၢင်ႈတၢႆၼႆႉ မၼ်းၵူဝ်တၢင်းတၢႆ ႁဵတ်းသူၼ်ႁႆႈငႃး တင်းၽူဝ်တင်းမေး ၵူၼ်းၽၢၼ်ၵူၼ်းႁဵတ်း ႁႂ်ႈႁဵတ်းသူၼ်ဝႃႈၼၼ်ၼႃႇ။ ၵမ်းၼႆႉ ၽႃႉလႅင်ႉလႅတ်ႇၶႅင် သူၼ်ငႃးပိူၼ်ႈတႄႉ ၵွႆမူတ်း။ သူၼ်ငႃးႁဝ်း ၽူဝ်မေးႁမ်ႉ ၽူၼ်ႁမ်ႉတူၵ်းၶိုၼ်းဝႃႈ ဢဝ်လီၶိုၼ်းၼေႃႈ ဢဝ်လီၶိုၼ်းႁေၵေႃႈ ၵမ်းၼႆႉ ဢွၼ်ၵၼ်ဢဝ်ငႃး။ မိူဝ်ႈဢဝ်ငႃးၵေႃႈ ၽူဝ်ဝႃႈ ပေႃးႁဝ်းလႆႈ 50 တၢင်ႇၼႆ ႁဝ်းလူႇတဵၼ်းႁဵင်ၼေႃႈ။ မေးႁဝ်းမႃး 40 တၢင်ႇၼႆၵေႃႈလႆႈဢႃႈၼႆ မၼ်းၵေႃႈလႆႈ 40 တၢင်ႇတႄႉ ဝၼ်းၸိူင်ႉမေးဝႃႈ လႆႈလူႇတဵၼ်းႁဵင်ၼၼ်ႉၼႃႇ။ ၵမ်းၼႆႉ လူႇတဵၼ်းႁဵင်ဢႃႈ ဝႃႈၼႃႇ ပျေႃႇပျေႃႇမူၼ်ႈမူၼ်ႈ ၸွမ်းၼင်ႇလႆႈႁဵတ်းၵၢၼ်တႃႇၼ ပေႃးဝႃႈၵူၼ်းၽၢၼ်ၼၼ်ႉ ႁဵတ်းႁႆႈႁဵတ်းသူၼ်ၼၼ်ႉၼႃႇၼေႃႈ။ လူႇတဵၼ်းႁဵင် တဵၼ်းႁွင်ႉသိုဝ်ႈသိုဝ်ႈၼႆဝႃႈ ပေႃးတဵၼ်းမေႃးၼႆ ပိူၼ်ႈဝႃႈသူးတွင်းလီၼႃႇဝႃႈ မၼ်းၵေႃႈၵႂႃႇၵူမ်ႈၶုတ်းဝႆႉသူးတွင်း ႁႂ်ႈလႆႈႁေႃးတြႃးၼႆ ပိူၼ်ႈႁဵတ်းၵမ်ႁႃၼႆဝႃႈ ၵႂၢမ်းသူးတွင်းၼၼ်ႉၵေႃႈ ဢဝ်မႃးဝူၼ်ႉၶိုၼ်း ဢီႈသင်ၼႆၵေႃႈ ဢမ်ႇႁူႉလိၵ်ႈႁဵတ်းတူဝ် ၶဝ်မႃးသူးတွင်းဝႃႈႁိုဝ်ၼႆၼႃႇ ၵေႃႈယင်းဝႃႈၵေႃႈဝႃႈဝႃႈၼႆႉ မၼ်းၵေႃႈဢမ်ႇၸွင်ႇၵေႃႈၼေႃႈ။ ႁဵတ်းၼၼ်ယူႇမႃး ၵမ်းၼၼ်ႉ ၼွၼ်းၽၼ်ၼၼ်ႉထႅင်ႈ ၼွၼ်းၽၼ်ၽြႃးပဵၼ်ၸဝ်ႈပူဝ်ႇတီႈတၢင်းၸူႉသီႇသဵၼ်ႈဝႃႈ မၼ်းၵေႃႈၸႂ်ဢမ်ႇလီဢႃႈၼေႃႈ။ ၵဝ်ၼႆႉတေတၢႆ မၼ်းၵေႃႈမႃးတႄႉၼႆ လၢတ်ႈၼႄတႆးၵွင်ႈ တႆးၵွင်ႈၶဝ်ပဵၼ်သြႃႇပေႇတၢင်ႇ ပေႇတၢင်ႇၵႃႇတႃႇ ပေႇတၢင်ႇယွင်ႈယွင်ႈၼၼ်ႉၼႃႇ ႁဝ်းၼေႃႈ။ ၸႂ်ႈဢႆႈ ၵဝ်တူၺ်းတႄႉ မႂ်းၼႆႉတေလႆႈႁေႃးတြႃးၼိူဝ်ပိူၼ်ႈၼႆ ႁႂ်ႈမၼ်းၼႆထႅင်ႈၼေႃႈ။ ၼင်ႇၼႆ မႂ်းဝႃႈ ၵဝ်ဢမ်ႇႁူႉလိၵ်ႈႁဵတ်းတူဝ် ၵဝ်တေလႆႈႁေႃးတြႃးၼိူဝ်ပိူၼ်ႈမေႃး လႆႈဢႆႈ ၼၼ်ႉၼႆႉ ႁေႃးဝႆႉဝႃႈၼၼ်ၼေႃႈ ဢႆႈၼႃႇ။ ၵဝ်တေတၢႆဢေႃႈ ဢႆႈ ၵဝ်ၼွၼ်းၽၼ်ၽြႃးပဵၼ်ၸဝ်ႈပူဝ်ႇတၢင်းၸူႉသီႇသဵၼ်ႈၼႆ ႁိုဝ်ၵေႃႈ ၵဝ်တေတၢႆဝႃႈၼၼ်ၼႃႇ။ ဢႃးလူၺ်း မႂ်းၸၢင်ႈလူဝ်ႇၵူဝ်ႁၢင်ႈဢၢႆ ႁိူၼ်းမႂ်းၼႆႉၵေႃႈ မႅၼ်ႈတၢင်းၸူႉသီႇသဵၼ်ႈ ႁဝ်းႁဵတ်းသုမ်ႉၵႆႇၼႃးႁေ သုမ်ႉမၢၼ်ႇတႃႇႁေ ပၢင်းယုၵ်ႉထုတူဝ်မႃးႁေ ပွၵ်ႈပီႈပွၵ်ႈၼွင်ႉမႃးဝႆႈ ႁဵတ်းၼႆ ႁဝ်းႁဵတ်းဝႆႉဝိၸႃႇလဵင်ႉၼမ်ႉၼဵင်ႈၼမ်ႉ သိလိၵ်ႈပိူၼ်ႈႁဵတ်းၼႆၼႆႉ လူဝ်ႇလႆႈၵုသူဝ်ႇပိူၼ်ႈႁဵတ်းဢႃႈ မႂ်းၸွႆႈၵဝ်ႁဵတ်းၼေႃႈၼႆႉ ဢွၼ်ၵၼ်ႁဵတ်းသုမ်ႉမၢၼ်ႇတႃႇ ဢၼ်ႁေၵေႃႈ ပၢင်းယုၵ်ႉထုတူဝ်မႃးဝႆႉ ပီႈၼွင်ႉၼႂ်းဝၢၼ်ႈၼၼ်ႉၼၼ်ႉၵေႃႈ ဢွၼ်ၵၼ်မႃးဝႆႈၽြႃး မႃးတႆႈတဵၼ်း မႃးဢုပ်ႇၵၼ်ၶိူဝ်းတြႃးၼႃႇ။ မၼ်းဝႃႈၼင်ႇႁဵတ်းၼႂ်းၵျွင်း ပေႃးပိူၼ်ႈမႃး ပိူၼ်ႈဢုပ်ႇၵၼ် ၸၢၼ်ႈပိူၼ်ႈမီးတၢင်းႁူႉတၢင်းႁၼ် ပိူၼ်ႈဢုပ်ႇၵၼ် ၶိူဝ်းယုၵ်ႉၶိူဝ်းၼၢမ်ႇ ၶိူဝ်းၵၢၼ်တြႃး ပေႃးပိူၼ်ႈဝႃႈ ဢႃႇၼႃႇပႃႇၼၼႆႉ မၼ်းတုမ်ႇၶုၼ်ႁိူင်း လူႇၵႂႃႇတင်းတူဝ်ၼႃႇ မၼ်းၵေႃႈဢမ်ႇႁူႉၵႂၢမ်းမၢႆဢထိပ်ႉပႄႇ။ ဢႃႇၼႃႇပႃႇၼၼႆႉၵေႃႈ ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇၼၼ်ႉၼႃႇၼေႃႈ။ ပေႃးပိူၼ်ႈလၢတ်ႈဝႃႈၼၼ် တုမ်ႇၶုၼ်ႁိူင်း လူႇၼႆႉ မၼ်းၵေႃႈယဝ်ႉၵႂႃႇႁႂ်ႈၶိုၼ်းၼၼ်ႉ။ ပေႃးၶိုၼ်းထီႉသွင်မႃး ပေႃးၼႆ ဢၼ်ၵေႃႉမေႃႁေႃးတြႃး ပဵၼ်ပရမတ်ႉသရႃႇဢိတ်းဢိတ်းမႃး တၢင်းပိူၼ်ႈၼႃႇ မၼ်းၵေႃႈထၢမ် ဢမဵဝ်းႁူႉၸႂ်ဢုပ်ႇၶမႃး ပေႃးၵူၼ်းႁူႉလိၵ်ႈပိူၼ်ႈႁဝ်းၼႆႉ ၸွင်ႇႁဵတ်းလႆႈႁႃႉၼႃႇ။ လႆႈၼႃႇ လႆႈႁဵတ်းႁႃႉလႃႇ။ ထူၺ်ႈၸႂ်ၶဝ်ႈၵေႃႈႁႂ်ႈႁူႉ ထူၺ်ႈၸႂ်ဢွၵ်ႇၵေႃႈႁႂ်ႈႁူႉဝႆႉၼႃႇ။ ဢေႃႈ ၼႃႇ ပေႃးၼၼ်တႄႉ ႁဵတ်းၼၼ်ၼႆႉၼေႃႈ မီးသင်ၼေႃႈ မီးသင် ႁဵတ်းၼၼ်ၼႆႉ မၼ်းၵေႃႈ ၵႂႃႇယူႇၼႂ်းၸွၵ်း ဢဝ်တင်ႈထူင်ၵူဝ်ႇဢီႇၵွၼ်ႇ ၽႅတ်ႈၽႅတ်ႈ ႁဵတ်းတီႈၼင်ႈၼႆႉၵေႃႈ ၼင်ႈပႅတ်ႈၼေႃႈ။ ထူၺ်ႈၸႂ်ၶဝ်ႈၶဝ်ႈ ထူၺ်ႈၸႂ်ဢွၵ်ႇၵေႃႈဢွၵ်ႇ ႁူႉၸွမ်း ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ ႁဵတ်းၼၼ် ဢဝ်တူဝ်ၼႆႉ ပွင်ၶိုၼ်ႈၼႂ်းၵၢင်ႁၢဝ်ၼေႃႈၼၼ်ႉ။ မၼ်းဝႃႈ ပေႃးၼၼ်တႄႉ ၵုသူဝ်ႇၵျႃႉၼႃႇၼႆၵေႃႈ ဢဝ်ၵုသူဝ်ႇတႄႉတႄႉ ပေႃးၼၼ်တႄႉၼႃႇ မၼ်းၵေႃႈၸူမ်းသိူဝ်းၼေႃႈ။ သတိထႃႇၼၼႃႇ သမႃႇထိၵေႃႈႁႅင်းဢၼ်ၼၼ်ႉ။ ၵမ်းၼႆႉ တႆးၵေႃႉလၢတ်ႈထႅင်ႈ မၼ်းၸဝ်ႈၼၼ်ႉ ဢႃႈ ၵေႃႈယိၼ်းပိူၼ်ႈဢုပ်ႇၵၼ်ၼႃႇ ထူၺ်ႈၸႂ်ၶဝ်ႈၵေႃႈ ပဵၼ်ႁႂ်ႈလူႉၵေႃႈဝႃႈ ထူၺ်ႈၸႂ်ဢွၵ်ႇၵေႃႈ ပဵၼ်ႁႂ်ႈလူႉဝႃႈ ဢီႈသင်ၵေႃႈ ပဵၼ်လူႉလၢႆလၢႆဝႃႈ ဢၢႆႈ မၼ်းၸဵမ်မႄးႁႂ်ႈမဵဝ်းဝႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတၼႆၼႃႇ မေႃပိူၼ်ႈဝႃႈ မၼ်းၵေႃႈ မႄးႁဵတ်းၸွမ်းတႆးၵေႃႉသွၼ်ၼႃႇ ႁဵတ်းၼၼ်ၼႆၼၼ်ႉၼႃႇ။ မၼ်းၵေႃႈ ဢေႃႈ မၼ်းၸဵမ်မဵဝ်းတႄႉလူင်ၼႆႉ တုၵ်ႉၶလၢႆလၢႆတႄႉၼႆႉ ဢုပ်ႇပိူင်ႇလႆႈတႄႉၼႆႉ တုၵ်ႉၶသဵတ်ႈၸႃႇ ဢၼ်ဝၢင်းၸႂ်တႄႉၼႆႉ မၼ်းၵေႃႈႁူႉၸွမ်း ဢၼ်မၼ်းၵိူတ်ႇမႃးႁႂ်ႈလူႉလႅဝ်ၵႂႃႇ ပဵၼ်မႃးႁႂ်ႈလူႉလႅဝ်ၵႂႃႇ ၵိူတ်ႇမႃးႁႂ်ႈတၢႆၵႂႃႇ ႁဵတ်းၼႆၼေႃႈ။ မၼ်းၵေႃႈတူၺ်းၸွမ်း ၼိူဝ်ၸႂ်မၼ်းပဵၼ်မႃးႁႂ်ႈလူႉၵႂႃႇ ၼိူဝ်ဝေႇတၼႃႇမၼ်းပဵၼ်မႃးႁႂ်ႈလူႉၵႂႃႇ ႁဵတ်းၼႆ မၼ်းၵေႃႈတူၺ်းၸွမ်း တူၺ်းၸွမ်းႁဵတ်းၼႆ လႆႈလိူၼ်ဢဝ်ပဵၼ်လူႉသုတ်းပႅတ်ႈဝႃႈ တူၺ်းလူး ႁူႉလိူဝ်ႁဵတ်းတူဝ်ၼႃႇ။ သလၢင်းၵေႃႈပဵၼ်တႆးၵေႃႉၼႆၼၼ်ႉ လၢတ်ႈပၼ်ႁဵတ်းၼၼ်ၼႃႇ။ ၼႃႇ ၵွပ်ႈပိူဝ်ႈၵူဝ်တၢႆၼႃႇ ပိူၼ်ႈႁတ်းႁၢၼ်မွၵ်ႈၵႃႈၼၼ်ႉၼေႃႈ။ ၼႆႉ ပိူၼ်ႈပႄႉၸႂ် ၼႆႉ ပေႃးပႄႉၸႂ် ပေႃးၼႆ ႁၼ်သိုဝ်ႈၼႃႈတႃတႃတႄႉလူး။ မိူၼ်ၸိူင်ႉၸုမ်းႁဝ်းႁႃးၵေႃႈမီးၼႃႇၼေႃႈ ပေႃးၵႆႉသမ်ႉၼၼ်ႉ ၽၢၼ်ပေႃးဢွင်ႇ ပေႃးတၢႆၵေႃႈယဝ်ႉ ဢၼ်ၼၼ်ႉၼႃႇ။ ၼႆႉ ပေႃးပႄႉၸႂ် ပေႃးၼႆ ပဵၼ်လႆႈတႄႉ ပဵၼ်လႆႈတႄႉ ႁဵတ်းလႆႈတႄႉၼေႃႈ။ ၸႂ်မီး ၸႂ်ၸုမ်းႁဝ်းႁႃးၼႆႉၵေႃႈမီးယူႇ ဢသၢင်ႈၶွင်ပိူၼ်ႈ ဢသၢင်ႈတြႃးပိူၼ်ႈၼႆႉ ပုၵ်ႉၵေႃႈဢမ်ႇႁတ်းလၢတ်ႈၼေႃႈ။ ပိူၼ်ႈၼင်ႈၼႆႉ ထိုင်တီႈၺႃးၵၢၼ်ႉ ၺႃးၵၢၼ်ႉပုၼ်ႉၼေႃႈ ပိူၼ်ႈတၢင်ႇတြႃးၼႆႉၼႃႇ။ 7 ၸူဝ်ႈမူင်း ပိူၼ်ႈၼပ်ႉတူၺ်း ဝၢင်းထဝ်ႈထဝ်ႈၼႆႉ ၼင်ႈ 4 ၸူဝ်ႈမူင်း 5 ၸူဝ်ႈမူင်းၼႆႉ မၼ်းၸဵပ်း မၼ်းၵႅၼ်ႇႁၢင်ႈဢႃႈ တူဝ်တူၺ်းလႄႈ ပေႃးထဝ်ႈၵေႃႈ ပေႃးတူဝ်တူၺ်းၵေႃႈ ၺႃး 5 မူင်းၸိူင်ႉၼႆ တူဝ်ၺႃးၵႂႃႇ ၵူႈပွၵ်ႈၵေႃႈ 4 မူင်းၶိုင်ႈၼႆ ပေႃး ဢမ်ႇမီးသင် ယဵၼ်ဝႆႉၼၼ်ႉၼႆႉ ၼႆဝႃႈ တေႁိုဝ်ၼႆ တူဝ်တူၺ်းလူး ပေႃးတူဝ်တူၺ်း ပေႃးၼႆ ပေႃး 5 မူင်းၵေႃႈ လိုမ်းႁၼ်ၶိုၼ်းဝႃႈ ဝၢင်း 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 ဝၢင်းဢႃႈ ၺႃးတီႈၵၢၼ်ႉဢဝ်ၼႆႉၼႃႇ ႁိုဝ်ၼႆ ဢၢပ်ႇတင်းတူဝ် ပဵၼ်မဵတ်ႉ ပဵၼ်မဵတ်ႉဢႃႈ တၢႆၵေႃႈယဝ်ႉၼႆဝႃႈ ၵႃႈၵေႃႈ မၼ်းၵေႃႈသူတႄႉ မၼ်းၵေႃႈပႄႉၸႂ်တႄႉၼေႃႈ ပၢင် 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 ပၢင်ၼႆႉ ပူၼ်ႉၵႂႃႇ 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 ပႅတ်ႈသဵင်ႈ 7 ၸူဝ်ႈမူင်းၼႆႉၼႃႇ ၵၼ်ငႃး ငႃးၼၼ်ႉၼႃႇ ၼၼ်ႉ ၵေႃႈမႄႈဢုပ်ႇပူႇဝႃႈၼႃႇ လိၵ်ႈၵေႃႈဢမ်ႇႁူႉတူဝ်ငေႃႈ တီႈပိူၼ်ႈပေႃႈထဝ်ႈၼႆႉ ဢၼ်ပေႃးသိၼ်မႃး သမုတယပဵၼ်တုၵ်ႉၶ ဢၼ်ဝၢင်းၸႂ်ဝႃႈၸႂ်ႁၢဝ်ဢႃႈ တူၺ်းလူး ၵႂႃႇပွင်ႇပဵၼ်ၼႂ်းဢူၵ်းၼႂ်းၸႂ်ၸဝ်ႈလီၼႃႇ ၼၼ်ႉ သဵတ်ႈၸႃႇသီႇပႃးၼႃႇ ၼၼ်ႉၼႃႇ ၼႆႉ ပၢင်တြႃးႁဝ်းၵေႃႈ တင်းမီးဢၼ်ၼႆႉၼေႃႈ ၵူၺ်းၼႃႇ ပိူၼ်ႈပဵၼ်ၸၼ်ႉလႂ် ပူႇၵေႃႈဢမ်ႇႁူႉၼေႃႈ တြႃးၶွင်ပိူၼ်ႈၼႆႉလႃႈ ႁႃမီးမႄႈသီႇၼွၼ်းၵေႃႉၼႆႉၵေႃႈ ၽၢၼ်ပွင်ႁၢင်ႈပေႃးၼႆႉ ဢဝ်တၢင်းၽၢၼ်ပႄႉၸႂ် ဢၼ်ၼႆႉၵေႃႈ 7 ၸူဝ်ႈမူင်းၵွၼ်ႇၼႃႇ ဢၼ်ၼႆႉ မႄႈၼေႃႈ မႄႈၸွင်ႇမႄႈၵူဝ်ၼႆႉ ၵူဝ်ပေႃးၽၢၼ်ပွင် ပေႃးဢမ်ႇၵူဝ်ၵေႃႈ သူးၼႃႈ ယႃႇလုၵ်ႉၼႃႈၼႆႉ ဢေႃႈ ၼႆႉ မၼ်းၵေႃႈဢမ်ႇလုၵ်ႉတႄႉၼႃႇ ပိူၼ်ႈဝႃႈၵိၼ်ၶဝ်ႈ မၼ်းဢဝ်ၼင်ႈတွၵ်ႇသွၵ်ႈၼႂ်းၵူတ်ႉၼၼ်ႉၼႃႇ ႁႆႈပၼ်ၼႆတႄႉ ဢူဝ်ႈ ၼႆႉၵေႃႈလီႁၵ်ႉၼႃႇ ၺႃးတေတၢႆပေႃး ၺႃးတေၵႃႉၼႃႇ ၶႃႈဢမ်ႇပၼ်ၵႃႉ တၢႆၵေႃႈယဝ်ႉ ၶႃႈၵေႃႈဝႃႈၼႆၼႆႉ ၼႆႉၵေႃႈပူၼ်ႉၵႂႃႇလႄႈ ၼႆႉၵေႃႈ ထိုင်တီႈတၢႆမႃးၵေႃႈ ယုမ်ႉယုမ်ႉႁႂ်ႈတၢႆ ပေႃးထဝ်ႈတႄႉ ႁဝ်းယူႇၵႆၵၼ် ႁဝ်းၵေႃႈဢမ်ႇလႆႈႁၼ်မိူဝ်ႈတၢႆၼႃႇ။ မႄႈၼႆႉၵေႃႈ ပူႇၵေႃႈဢမ်ႇလႆႈႁၼ် ၸႃႉပဵၼ်ယေႃးၵီႇ မိတ်ႈသူၺ်ႇ ထမ်ႇမမိတ်ႈသူၺ်ႇၵၼ်တႄႉ လႆႈလုမ်းလႃးတႄႉ ႁဝ်းလႆႈႁၼ်ၼႃႇၼေႃႈ ယုမ်ႇယုမ်ႇမွၼ်ႇႁႂ်ႈတၢႆ ၼင်ႇပဵၼ်လႆႈတႄႉ ပေႃးပႄႉၸႂ်ၼေႃႈ ႁဝ်းႁႃးၼႆႉၵေႃႈ ပေႃးပႄႉၸႂ်ၵေႃႈ ပဵၼ်လႆႈၵူႈၵေႃႉဢႃႈ။ ရႁၼ်းတႃႇၸဝ်ႈမျၢတ်ႈၶဝ်ၵေႃႈ ပိူၼ်ႈပႄႉၸႂ် ပိူၼ်ႈပဵၼ်ထိုင်ရႁၼ်းတႃႇလႆႈ။ ၽြႃးပဵၼ်ၸဝ်ႈ ပိတ်ႉၸေႇၵပုတ်ႉထ ၽြႃးဢွၼ်ႇၵေႃႈ ပိူၼ်ႈပႄႉၸႂ်လႆႈ ပိူၼ်ႈၵေႃႈပဵၼ် ၽြႃးလူင် မိူၼ်ၸိူင်ႉမုၼ်ၶမ်းၽြႃးပဵၼ်ၸဝ်ႈၼႆႉၵေႃႈ ပိူၼ်ႈပႄႉၸႂ်လႆႈ ပိူၼ်ႈသၢင်ႈပႃႇရမီႇ သီႇသင်ႇၶေႇပႃႇသႅၼ်ၵမ်ႇၽႃႇ ဝႃႈၼႆ ပေႃးဢမ်ႇပႄႉၸႂ် ဝႃႈဢမ်ႇပဵၼ်လႆႈၼေႃႈ ထႃႇၼၼၼ်ႉၼေႃႈ။ ပိူၼ်ႈမႃးပဵၼ်ၵေႃႉၸၢႆးထွတ်ႈ ၵေႃႉၸၢႆးမျၢတ်ႈ ၵေႃႉၸၢႆးမၢၼ်ႇ ၵေႃႉၸၢႆးၽူႈတၢၼ်ႇ ပဵၼ်ၸဝ်ႈၵၢမ်ႇ ယႂ်ႇမုၼ် ယႂ်ႇၽုင်း ယႂ်ႇတၶူဝ်း ယႂ်ႇပိင်ႇၺႃႇ ယႂ်ႇမဵတ်ႉတႃႇ ၵရုၼႃႇ ယႂ်ႇၶျွတ်ႈ ဝိၼယသတ်ႉတဝႃႇ ၽီသၢင်သတ်းၵူၼ်း ဢွၵ်ႇလွတ်ႈၼႂ်းသင်ႇသရႃႇဝတ်ႉတုၵ်ႉၶ ဢၼ်ဝႃႈၼႆႉ ပဵၼ်သြႃႇၽီသၢင်သတ်းၵူၼ်း ဝႃႈၼႆ ပိူၼ်ႈပႄႉၸႂ် ပိူၼ်ႈပဵၼ်လႆႈထိုင်မွၵ်ႈၵႃႈၼၼ်ႉၼေႃႈ။ ႁဝ်းႁႃးၼႆႉၵေႃႈ ပေႃးႁဝ်းပႄႉၸႂ်လႆႈ ၼႆ ၽြႃးပဵၼ်ၸဝ်ႈႁေႃးဝႆႉၼႃႇၼေႃႈ။ ၸႂ်ဢွၼ်ႇႁဝ်းၼႆႉဝႃႈ ပေႃးၽိုၵ်းပၼ်ၵၢၼ် မႄးမၼ်းငၢႆႈၼႃႇၼႆၼႃႇ ၽြႃးပဵၼ်ၸဝ်ႈ။ ဢၼ်မႄးငၢႆႈလိူဝ်ၸႂ်ၼႆႉၵေႃႈ ၽြႃးပဵၼ်ၸဝ်ႈဢမ်ႇႁၼ်ဝႃႈ တူၺ်းလူး။ ၸႂ်ဢၼ်ပႆႇလႆႈၽိုၵ်းၵၢၼ်ပၼ်ၼႆႉ မႄးမၼ်းယၢပ်ႇၼႃႇ၊ ဢၼ်ယၢပ်ႇလိူဝ်ၼႆႉၵေႃႈ ၽြႃးပဵၼ်ၸဝ်ႈဢမ်ႇႁၼ်ဝႃႈ။ ၸႂ်ၼႆႉ ပေႃးဢမ်ႇလႆႈၽိုၵ်းၵၢၼ်တႄႉ မႄးယၢပ်ႇၼႃႇ။ မၼ်းၵႂႃႇၸွမ်းလင်ၵိလေႇသႃႇ တိၵ်းတိၵ်းၵၼ်ၼေႃႈ။ ပႃႇပတမေႇရမတိမၼေႃးၼႆႉ ၽြႃးပဵၼ်ၸဝ်ႈႁေႃးဝႆႉ။ ႁူဝ်ၸႂ်ၵူၼ်းၶူင်းၵၢင်ၼႆႉ ၼုပ်ႈၵိူင်းႁႃၵၢၼ်ဢၵုသူဝ်ႇၵူႈတႃႇသေႇဝႃႈ။ ၵၢၼ်လီၼႆႉ မၼ်းဢမ်ႇၶႂ်ႈႁဵတ်းၸႂ်ၼႆႉ ပေႃးဢမ်ႇၽိုၵ်းၵၢၼ်ဝႆႉတႄႉ ၵႂႃႇတၢင်းဢၵုသူဝ်ႇ တိၵ်းတိၵ်းၵႃႈ ၵိလေႇသႃႇ လၢၵ်ႈၵႂႃႇပုၼ်ႉၼႃႇ။ လၢၵ်ႈၵႂႃႇပုၼ်ႉၼႃႇ ၵႂႃႇၸွမ်းလေႃးၽ တေႃးသ မေႃးႁ ႁႂ်ႈၼၼ်ႉ တင်းဝၼ်း တင်းဝၼ်းတၢႆၼႃႇ လေႃးၽ တေႃးသ မေႃးႁ ႁႂ်ႈၼၼ်ႉၼႆႉ လႆႈဝႃႈမႃးပဵၼ်ၵူၼ်းၵဵပ်းၵမ်းၼႆႉ လူင်းၵႂႃႇၶိုၼ်းမႃး ၵႂႃႇမိူင်းလင်ၼၼ်ႉၼႃႇ ၽြႃးပဵၼ်ၸဝ်ႈႁေႃးမၼ်းၼႆႉ တႄႉလူးၼေႃႈ။ ပေႃးပႄႉၸႂ်ပိူၼ်ႈၼႆ ႁႂ်ႈလႆႈငၢႆႈၼႃႇ၊ ပေႃးၽိုၵ်းၵၢၼ်ဝႆႉႁႄတႄႉ သွၼ်ႁိုဝ်ၵေႃႈလႆႈ ၸႂ်ႉၵၢၼ်ႁိုဝ်ၵေႃႈလႆႈ ၸႂ်ၼေႃႈ၊ ဢၼ်ငၢႆႈလိူဝ်ၸႂ်ၼႆႉၵေႃႈ ၽြႃးပဵၼ်ၸဝ်ႈဢမ်ႇႁၼ်ၼၼ်ႉၼႃႇ၊ ပေႃးၽိုၵ်းပၼ်ၵၢၼ်ယဝ်ႉ။ ႁဝ်းႁႃးၼႆႉၵေႃႈ ၽိုၵ်းပၼ်ၵၢၼ်ၵူႈၵေႃႉၼႆႉ ၸႂ်ႁဝ်းၼႆႉ မႄးငၢႆႈၼႃႇ တေလႆႈပႄႉၸႂ်ၼေႃႈ။ တင်းသင်ႇသရႃႇလူမ်လူမ် ၵွပ်ႈပိူဝ်ႈႁဝ်းၸွမ်းၸႂ် ၸွမ်းၸႂ် ၸၢင်ႈမီးၼမ်ႉယႃႈတီႈႁႅင်း လႆႈႁွင်ႉလႆႈႁႆႈ လႆႈမႆႈလႆႈၶီ လႆႈၽၢတ်ႇလႆႈယၢၼ်ၵၼ် ၵဝ်တၢႆၽၢတ်ႇမႂ်း မႂ်းတၢႆၽၢတ်ႇၵဝ် ၶိင်းၵူၼ်းဢွၼ်ႇသွင်ၵေႃႉ ၼမ်ႉတႃႁဝ်းၼမ်ႁႄ ၼမ်ႉသမုတ်ႉတရႃႇသီႇမႄႈဝႃႈ တူၺ်းလူး ၵေႃႈလႆႈယၢမ်ႈပဵၼ်ပေႃႈပဵၼ်မႄႈ လုၵ်ႈယိင်းလုၵ်ႈၸၢႆးၵၼ် မီးပဵၼ်ၽူဝ်ပဵၼ်မေးၵၼ် မီးဢၼ်ဝႃႈၼၼ်ႉ တၢႆၽၢတ်ႇၵၼ် ႁႆႈၸွမ်းၵၼ်ၼႆႉ တုၵ်ႉၶတၵတုၵ်ႉၶ လူင်ၼၼ်ႉ ႁဝ်းဝူၼ်ႉဝၢႆးတၢႆၵိူတ်ႇလူင်ၼႂ်းသင်ႇသရႃႇဝတ်ႉတုၵ်ႉၶၼႆႉ ႁိုင်ပေႃးမွၵ်ႈၵႃႈႁိုဝ် ၵွပ်ႈပိူဝ်ႈႁဝ်းဢမ်ႇပႄႉၸႂ် ၵွပ်ႈပိူဝ်ႈႁဝ်းၸွမ်းၸႂ် ၸႂ်ၵေႃႈပဵၼ် မီးၵိလေႇသႃႇမႃးသင်ႇတီႈၸႂ်ၼၼ်ႉၼႃႇ ဢဝ်ၵႂႃႇၸွမ်းလင်ၵိလေႇသႃႇပဵၼ်မူတ်းယဝ်ႉ။ ႁူဝ်ၸႂ်ႁဝ်းၼႆႉၵေႃႈ ၼူပ်ႉၵိုင်ႇႁႃၵၢၼ်ဢၵုသူဝ်ႇႁႂ်ႈၼၼ်ႉတိၵ်းတိၵ်းဢႃႈ။ ပေႃးဝႃႈၸၢတ်ႈၼႆႉတႄႉ ႁဝ်းမျၢတ်ႈတႄႉမျၢတ်ႈဝႃႈ ႁဝ်းလႆႈမႃးၽိုၵ်းၵၢၼ်ၸႂ် ႁဝ်းမႄးၸႂ်ႁဝ်းဢႃႈ ႁဝ်းၽိုၵ်းၸႂ်ႁဝ်းဢႃႈ။ ၸႂ်ဢၼ်ၽိုၵ်းၽႄၵၢၼ်ၼၼ်ႉတႄႉ မႄးငၢႆႈၼႃႇၼႆၼႃႇ ႁဝ်းၵေႃႈမႄးငၢႆႈၵႂႃႇတိၵ်းတိၵ်းဢႃႈ။ ဝၼ်းဢဝ်ဝၼ်း ႁဝ်းမႄးၵႂႃႇတိၵ်းတိၵ်း ယႃႇပေထူဝ်ႉပေထွႆ ႁဝ်းလူဝ်ႇပႄႉၸႂ်ႁဝ်းတိၵ်းတိၵ်းၵူၺ်း။ ပေႃးႁဝ်းပႄႉၸႂ်ႁဝ်း ပေႃးၼၼ်တႄႉ တီႈယိူင်းမၢႆၼႆႉ မၼ်းလွတ်ႈမိုဝ်းႁဝ်းၵႂႃႇမိူဝ်ႈလႂ် တိုၵ်ႉလႆႈၵူႈၵေႃႉၼႆႉ ႁတ်းဝႃႈတၢပ်ႈတႃပၼ်ၼၼ်ႉၼႃႇ။ ပေႃးႁဝ်းဢမ်ႇၵျိူၵ်ႈ ႁဝ်းၵေႃႈဢမ်ႇႁဵတ်းၵၢၼ်သွၼ်ၸႂ် ၵၢၼ်ပႄႉၸႂ်ၸိူဝ်းၼႆႉ။ မိူဝ်ႈလဵဝ် ႁဝ်းသွၼ်ၸႂ်ႁဝ်းလႆႈ ႁဝ်းပႄႉၸႂ်ၼႃႇ။ တိုၵ်ႉၽိုၵ်းဢိတ်းၼႆႉၵေႃႈ ဢမ်ႇလူဝ်ႇလႆႈၸႂ်လဵၵ်ႉႁင် သိုပ်ႇၽိုၵ်းဢိတ်းဢိတ်း တေႃႇထိုင်ဝၢင်းၶၼ်ႇထႃႇ။ သြႃႇသမႃးၶဝ်ၸဝ်ႈ ပိူၼ်ႈၵေႃႈ ၵႂႃႇၸွမ်းသဵၼ်ႈတၢင်းဢၼ်ၼႆႉ ထမ်ႇမမိတ်ႈသူၺ်ႇ ဢူၺ်းလီတႆးၵေႃႈ ႁဝ်းၵေႃႈ ပိူၼ်ႈသူႇၵႂႃႇတၢင်းသဵၼ်ႈၼႆႉ ႁဝ်းၵေႃႈႁၼ်ဝႆႉဢႃႈ။ ပေႃးလႆႈပိုတ်ႇထိုင်ႁင်း တၢင်းမိူင်းထႆးႁဝ်းၼႆႉၵေႃႈ ပိူၼ်ႈပဵၼ်ထိုင်ယၢၼ်းတႃႇ ပေႃးလႆႈပိုတ်ႇထိုင် ဢၼ်ပဵၼ်သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇၼႆႉၵေႃႈ ယိင်ႈၶႅၼ်းထူၼ်ႈၼၼ်ႉလႄႈၼေႃႈ။ မိူင်းမၢၼ်ႈၵေႃႈ ဝိုၼ်ၼၼ်ႉလႄႈ ပဵၼ်ယၢၼ်းတႃႇ ပေႃးလႆႈပိုတ်ႇထိုင် ဢၼ်ပဵၼ်ၸၼ်ႉတႅမ်ႇ ယိင်ႈၶႅၼ်းထူၼ်ႈ။ မိူင်းတႆးႁဝ်းၵေႃႈ တင်းမီးယၢၼ်းတႃႇၸဝ်ႈမျၢတ်ႈ ပဵၼ်ၸၼ်ႉတႅမ်ႇ သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ၼႂ်းတႆးႁဝ်းၵေႃႈ ပေႃးလႆႈပိုတ်ႇထိုင်လူးၼေႃႈ။ ၵေႃႈ ပိူၼ်ႈပႆၸွမ်းသဵၼ်ႈတၢင်းဢၼ်ၼႆႉ ပေႃးပႆၸွမ်းသဵၼ်ႈတၢင်းသဵတ်ႈၸႃႇၼႆႉ ပေႃးၼႆတႄႉ ဢူဝ်း ထိုင်လႆႈၵူႈၵေႃႉၼၼ်ႉ မၼ်းမျၢတ်ႈမွၵ်ႈၵႃႈၼႆႉလူး သဵၼ်ႈတၢင်းႁဝ်းပႆယူႇၼႆႉၼေႃႈ။ တႄႇဝႃႈ ၸူမ်းၸူမ်းသိူဝ်းသိူဝ်း ၸူမ်းၸူမ်းသိူဝ်းသိူဝ်း ၼႃႈၵၢၼ်ႁဝ်းတိၵ်းတိၵ်းဢႃႈ။ ၶတ်းၸႂ်တိၵ်းတိၵ်း ဝၼ်းလႄႈဝၼ်း ၶိင်ႇလႄႈၶိင်ႇ ယႃႇပေႁဵတ်းပူႇထွႆၼေႃႈ။ မၼ်းပဵၼ်ပူႇတူဝ်း ၽွင်းထွႆတႄႉ ဢမ်ႇလႆႈသႂ်ႇၼႃႈ ၸႂ်ဢွၼ်ႇႁဝ်းၼႃႈ သွၼ်ပၼ်လီလီလူး။ မႄးယၢပ်ႇၼႃႇ ယၢပ်ႇထၢၼ်ႇႁိုဝ်ၵေႃႈယဝ်ႉ ႁဝ်းၽိုၵ်းမႄးပၼ်ႁိုဝ် ပႄႉၸႂ် ပေႃးမႄးသွၼ်လႆႈလီလီတႄႉ ႁဝ်းၸႂ်ႁဵတ်းသင်ၵေႃႈ မၼ်းထွမ်ႇၵႂၢမ်းႁဝ်း ၸႂ်ၼႃႇ မႄးငၢႆႈၼႃႇဝႃႈ ပေႃးသွၼ်ပၼ်ထိုင်တီႈလႆႈၼေႃႈ။ မၼ်းၶႂ်ႈပေႃး ယႃႇၽူမ်ပေႃး မႂ်းတေပေႃးၵႂႃႇႁဵတ်းသင် ႁႂ်ႈမႂ်းမႃးႁဵတ်းၵၢၼ်တြႃး ၵဝ်မိုဝ်း 10 ဝၼ်း ႁႂ်ႈမႂ်းႁဵတ်းၵၢၼ်တြႃး မိူဝ်ႈလဵဝ်ၼႆႉ ပေႃးလႆႈလၢႆဝၼ်းယဝ်ႉၼႆ ၵိုတ်းထႅင်ႈလၢႆဝၼ်းၼႆ မႂ်းဢမ်ႇလႆႈၵႂႃႇႁဵတ်းသင် မႂ်းၵႂႃႇၵေႃႈ မႂ်းၵႂႃႇၼွၼ်းပႅတ်ႈဢိူဝ်ႈ ၵေႃႈဝႃႈ ၶမ်ႈလႂ်မႃး ၶမ်ႈလႂ်မႃးၵေႃႈ ပေႃးထိုင်ၶိင်ႇၼႆ မႂ်းပေႃးပႅတ်ႈ ပေႃးပႅတ်ႈ မႂ်းဢမ်ႇတေႁၼ်ဢီႈသင်ဢႃႈ။ ဢိတ်းဢွၼ်ႇၼႆႉ ဢၼ်ၶႂ်ႈပေႃးၵေႃႈ ဢမ်ႇၶိုၵ်ႉလိုၵ်ႉႁင် မၼ်းၵေႃႈဢမ်ႇယၢပ်ႇပႅတ်ႈဢိတ်း ပေႃးထိုင်ၶိင်ႇမႃး ပေႃးၼႆ ဝူၼ်ႉတင်းမႅၼ်ႈဢဝ် မႅၼ်ႈဢဝ် ၼႃႇလီႇတႅၵ်ႈဝႆႉၵေႃႈ ဢမ်ႇၽိတ်းဢႃႈ။ ဝၢင်းပွၵ်ႈမိုၼ်းတႃပႅတ်ႈႁေ ဢမ်ႇၼႃႇၸႂ်ယင် ၶၢၼ်ႉၼႆႉ ပေႃးပႅတ်ႈႁေၼႆၵေႃႈမီးဢႃႈ။ ၸႂ်ဢၼ်ၼၼ်ႉ ဝၢင်းႁဵတ်းႁင်းႁဝ်းမွၵ်ႈၵႃႈၼၼ်ႉၼႃႇ။ သုတ်းတီႈႁဝ်းၽိုၵ်းၵၢၼ်ၶွင်မၼ်း ႁဵတ်းႁင်းႁဝ်းမွၵ်ႈၵႃႈၼၼ်ႉၼႃႇ။ ၸိူင်ႉၼႆ ႁဝ်းတေလႆႈတူဝ်း ဝၢင်းပွၵ်ႈၼႆႉ ပေႃးၵႂႃႇဢဝ်မႃးဝူၼ်ႉသွၼ်ၶိုၼ်းၼႆႉ မၼ်းပေႃးႁဵတ်းႁင်းဢၼ်ၼႆႉ ၼႆၶိုၼ်းဢွၼ်ႇၼၼ်ႉၼႃႇ။ မိူဝ်ႈမၼ်းၶႂ်ႈပေႃးၼႆႉ မိူဝ်ႈပေႃးႁႅင်းၼႆႉ သႂ်ႇတူၺ်းမိူဝ်ႈၶႂ်ႈပေႃး တူဝ်ထႅင်ႈမိူဝ်ႈၶႂ်ႈပေႃးၼၼ်ႉၼႃႇ ပေႃးပူၼ်ႉငၵ်းၼၼ်ႉ ပေႃးၼၼ်ၵႂႃႇလႆႈထႅင်ႈဝႃႈၼေႃႈ။ မိူၼ်ၸိူင်ႉပူႇၶႂ်ႈဝႃႈ ပေႃႈထဝ်ႈၼႆႉ ယဵၼ်ဝႆႉၼႆ 4 ၸူဝ်ႈမူင်းၶိုင်ႈ 4 ၸူဝ်ႈမူင်းၶိုင်ႈၼႆႉ တီႈၵႂႃႇၼႆၼေႃႈ ပိူၼ်ႈၵေႃႈၶႂ်ႈလႆႈၼိပ်ႉပၢၼ်ႇတႄႉ ဢသၢၵ်ႈပိူၼ်ႈၵေႃႈ 70 ပၢႆ ပိူၼ်ႈၵေႃႈၶႂ်ႈလႆႈတႄႉ မၢင်တႄႉမၢင်ဝႃႈ ယူႇတီႈမိူင်းႁႅင်ႈ မၼ်းမႃးၵျၢင်ႉၸွမ်းႁဝ်း ၼႂ်းမိူင်းႁႅင်ႈတၢင်းသဵင်ၵေႃႈ မီးပေႃႈထဝ်ႈ မႄႈထဝ်ႈ သွင်ၵေႃႉ ၽူဝ်မေး မႄႈထဝ်ႈတႄႉ လူႉပႅတ်ႈ ၵိုတ်းပေႃႈထဝ်ႈ ၼႃႇ ထၢၼ်ႈၼႆႉၼႃႇ။ ပေႃးၶႂ်ႈလႆႈတႄႉတႄႉ ယူႇၵႃႈလႂ်ၵေႃႈ ယင်းမႃးၸူးႁဝ်းတိၵ်းတိၵ်းၵၼ်ၼေႃႈ။ မိူၼ်ၸိူင်ႉမႄႈသိၼ်ဢွၼ်ႇႁဝ်းၼႆႉၵေႃႈ ယူႇၵႃႈလႂ်ၵႃႈလီယူႇၼႆႉ မႃးၸူးႁဝ်းၼႆႉ ၵွပ်ႈပိူဝ်ႈႁဝ်းသၢင်ႈဝႆႉၸၢတ်ႈၵွၼ်ႇၸွမ်းၵၼ်ၼႃႇ။ ၸၢတ်ႈၼႆႉၵေႃႈ မႃးၺွၵ်ႈၺႃးၵၼ်ထႅင်ႈ ပဵၼ်ပေႃႈပဵၼ်မႄႈ လုၵ်ႈယိင်းလုၵ်ႈၸၢႆးၵၼ်ၼႆႉၼႃႇ။ မိူဝ်ႈႁဝ်းမႃးၺႃးဝႃႈၼႆ ႁဝ်းလူဝ်ႇဢဝ်တဵမ်ထူၼ်ႈၼႂ်းၽၢင်မၼ်း မၼ်းထွမ်ႇမႅၼ်ႈၼႃႇ ၵၢၼ်တြႃးၼႃႇ။ ပေႃးႁဵတ်းတႄႉ ႁဝ်းလႆႈတႄႉ သိုဝ်ႈၼႃႈတႃတႃၼႆႉ တူဝ်တြႃးႁဝ်းတိုၼ်းၼႄ ႁၼ်ၵူႈၵေႃႉ တြႃးဢမ်ႇလိူၵ်ႈၼႃႈ။ ပေႃးႁဝ်းသူႈၼမ်ၼမ် ႁဝ်းၵေႃႈႁၼ်ၼမ်ၼမ်ၼၼ်ႉၼႆႉ။ ပေႃးမႃးႁဝ်းၵေႃႈႁေႃးဝႆႉၼၼ်ႉၼေႃႈ ယေႃးၵီႇတင်းၼမ်လူဝ်ႇ ပႅင်းၵမ်ၵႂၢမ်းယမ်သႄႇပႃး ၼႂ်းတူဝ်ၼႆႉ ၸိုင်တုင်ႉတွတ်ႇၼိုင် ၺၢၼ်ႇထိုင်တိုၼ်းတုၵ်ႉယၢၵ်ႈၼႆႉ မၼ်းပဵၼ်တုၵ်ႉၶသၸ်ႉၸႃႇၼႆႉ ႁဝ်းတိၵ်းတိၵ်းၵႃႈ ပေႃးၺၢၼ်ႇႁဝ်းၵေႃႈႁၼ်ႁဝ်းလႆႈ ၵုမ်ႇၽိုၼ်ႉၵုမ်ႇၼိုင် ပေႃးၼႆၸိုင် ၶမ်ႁိုင်ၼႂ်းတုၵ်ႉယၢၵ်ႈၵႂႃႇၼေႃႈ။ ယၵ်ႉယူႇႁိုင်ႁိုင် ပေႃးၼႆၸိုင် ၸဵဝ်းထိုင်တီႈၽူဝ်ႇမၵ်ႉၵၼ်ဝႃႈၼႃႇ။ ပေႃးႁဝ်းယၵ်ႉႁိုင်ႁိုင်ၵေႃႈ ၸဵဝ်းထိုင်ဢႃႈ တီႈမၵ်ႉၽူဝ်ႇၼိပ်ႉပၢၼ်ႇၼႃႇ။ ပေႃးၵုမ်ႇၽိုၼ်ႉၵုမ်ႇၼိုင် ပေႃးၼႆၸိုင် ၶမ်ႁိုင်ၼႂ်းတုၵ်ႉယၢၵ်ႈၵႂႃႇၼႃႇ။ ၸင်ႇဝႃႈ ႁဝ်းလူဝ်ႇပေႉၸႂ် မၼ်းၸဵပ်းၼႆၵေႃႈ မၼ်းၸဵပ်းယူႇ တင်းၶမ်တင်းၶိုၼ်း ပၼ်တၢႆၵၼ်ၼႆႁႄႉလႃႈၼႆ။ ပေႃးပုထုၸိၼ်ႇတၢႆ ဢရိယႃႇၸၢင်ႈႁႂ်ႈၵိူတ်ႇ တၢႆၵေႃႈတၢႆလႄႈ ၵမ်းၼႆႉ ပူၼ်ႉပႅတ်ႈဝႃႈ မၼ်းၶႃႈႁင်း ပေႃးၺၢၼ်ႇၼၼ်ႉ ႁဝ်းပူႇႁႃပႃး ႁဝ်းၽဵင်ႇၵၼ်ၼႆတႄႉ ဢၼ်ၸဵပ်းမၼ်းၵေႃႈမီးယူႇ ၵူၺ်းမၼ်းၸဵပ်း ဝေႇတၼႃႇမၼ်းၸႂ်ႈၵဝ်ႇ ၺၢၼ်ႇၼၼ်ႉ ႁဝ်းၵႂႃႇႁၼ်ပႅတ်ႈယဝ်ႉ။ တၢင်းၼႃႈပဵၼ်လူႉ တၢင်းလင်ၺၢၼ်ႇၸွမ်းႁူႉ လွင်ႈၶွင်မၼ်းၼႃႇ။ မိူၼ်ၸိူင်ႉၵူၼ်းသွင်ၵေႃႉ ၼင်ႈပႂ်ႉတူၺ်းၵၼ်ၼႃႇ ၵေႃႉၶၢမ်ႇဝေႇတၼႃႇ ပဵၼ်လူႉ ပဵၼ်လူႉ ၵေႃႉႁၢမ်ႈၸႂ်ၺၢၼ်ႇၼႆႉ ပႂ်ႉတူၺ်းၵၼ် ၵေႃႈမၼ်းတႄႉၼႃႇ။ ပေႃးႁၼ်ၸပ်းၸပ်းၵၼ်ၼႃႇ ပေႃးၼႆ ၶၼ်ႇထႃႇႁဝ်းၸမ်ႉႁၼ်ၼႃႇ မီးဝေႇတၼႃႇၼႆႉႁဝ်း ဢၼ်ၵဝ်ႇႁၢႆၵႂႃႇ ဢၼ်မႂ်ႇတႅၼ်းႁဝ်း ဢၼ်ၵဝ်ႇႁၢႆၵႂႃႇ ဢၼ်မႂ်ႇတႅၼ်းႁဝ်း ႁဵတ်းၼၼ်ၼႆႉ ၸဵပ်းတၢၼ်ႇၵေႃႈ ယင်းမၼ်းပူၼ်ႉၵႂႃႇ ပူၼ်ႉၵႂႃႇ ႁဵတ်းၼၼ် ႁင်းမၼ်းၼႃႇၼေႃႈ။ လူႇပူင်ၶိုၼ်ႈမႃးၵေႃႈယဝ်ႉ သူးတၢႆ။ ဝၢင်းပွၵ်ႈၼႆႉၵေႃႈ ဝူၼ်ႉၸိူင်ႉ ပိူၼ်ႈဢွင်ႇၼမ်ႉၶမ်းဢွင်ႇႁိုဝ် ၼမ်ႉမၼ်းမႆႈဢွင်ႇႁိုဝ်ၼႆ လူႇပူင်ၶိုၼ်ႈမႃး ႁဝ်းၵေႃႈတူၺ်းတီႈၵေႃႈ တၢႆၵေႃႈယဝ်ႉမႄႈ ၸေႃႇၼႃႇဝႃႈ ယႃႇပေၵူဝ်။ ပေႃးၵူဝ်ၵေႃႈ ပေႃးၵူဝ်တၢႆၵေႃႈ တြႃးဢမ်ႇၵၢႆတူဝ်ၼႆၼႃႇ သြႃႇသမႃးဝႃႈ။ ပေႃးၸဵပ်းမႃးပေႃးၼႆ တြႃးမျၢတ်ႈမႃးႁေ ၵမ်းၼႆႉတႄႉၼႆႉ သူးၵမ်းလဵဝ် ယႃႇပေထွႆ ယႃႇဝႃႈတေထွႆလႃႈ သူးႁိုဝ်ၵမ်းလဵဝ်ဢႃႈ။ ပေႃးဝႃႈသူး ႁဝ်းၵေႃႈပူၼ်ႉလႆႈလူး။ ဝေႇတၼႃႇၽုတ်းပၼ်ၺၢၼ်ႇ ထူပ်းႁၼ်ဝႆးၶၼ်လူႉလႅဝ်ငၢၵ်ႈၼႆၼႃႇ။ ဝေႇတၼႃႇၽုတ်းမႃးၵႃႈၵေႃႈ ယႃႇပေၺၢၼ်ႇႁဝ်း ဢဝ်ၸပ်းၸပ်းၵေႃႈၼႆ လူႉလႅဝ်ၵႂႃႇၵူၺ်းၼႆ။ ႁၼ်တူၵ်းလွၵ်းမႃးတႄႉ ၽွပ်ႈ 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 မိူၼ်ၵူၺ်းမၼ်းၼႃႇ။ တုၵ်ႉၶဝေႇတၼႃႇၵေႃႈ ပဵၼ်လူႉပဵၼ်လူႉဢေႈ၊ သုၶဝေႇတၼႃႇၵေႃႈ ပဵၼ်လူႉပဵၼ်လူႉ၊ ဢုပဵၵ်ႉၶႃႇဝေႇတၼႃႇၵေႃႈ ပဵၼ်လူႉပဵၼ်လူႉဢေႈၼႆ။ ပေႃးလၢတ်ႈၼႂ်းဝေႇတၼႃႇၵေႃႈၼေႃႈ ပေႃးဢဝ်လၢတ်ႈၸႂ်ဝႃႈၼႆၵေႃႈ ၸႂ်ယင်းၶႂ်ႈပဵၼ်ပဵၼ် ဢမ်ႇလူဝ်ႇထွႆ။ ၸႂ်လီၼႆၵေႃႈ ပဵၼ်လူႉပဵၼ်လူႉ၊ ၸႂ်ဢမ်ႇလီၼႆၵေႃႈ ပဵၼ်လူႉပဵၼ်လူႉ၊ ၸႂ်ပၢၼ်ၵၢင်ၼႆၵေႃႈ ပဵၼ်လူႉပဵၼ်လူႉၼႆၼၼ်ႉၼႆႉ ၸႂ်ယင်းၶႂ်ႈပဵၼ်ပဵၼ် ပဵၼ်လူႉလၢႆလၢႆ လူဝ်ႇဝႃႈၼႆၼၼ်ႉၼႆႉ။ ပေႃးႁဝ်းၼင်ႈႁိုင် ၺၢၼ်ႇၵေႃႈ ၵိူတ်ႇၶိုၼ်ႈတိၵ်းတိၵ်း ၺၢၼ်ႇတူဝ်ထူပ်းၵေႃႈ မႂ်းၼႆႉ ၵမ်ႈပၼ်ႇမႂ်းႁၼ်ၼမ်ၼႆ ဢမ်ႇဝႃႈႁႂ်ႈပွၵ်ႈတြႃးၼႆႉ ၽႂ်ၼင်ႈၵေႃႈႁၼ်ၼႃႇ မီးၼမ်ႉလူမ်းၾႆးႁဝ်းၼႆႉ ပုတ်ႈလၢႆၼႆႉ ၵူႈတႃႇသေႇ။ ၵမ်ႈၽွင်ႈ မေႃယၵ်ႉယွမ်းယုၵ်ႉတီႈၼမ်ႉလူမ်းၾႆးၼႆႉၵေႃႈယၵ်ႉ၊ ၵႅၼ်ႇၵလၢၵ်ႈၼႆႉၵေႃႈယၵ်ႉ၊ ဢၼ်ၵႅၼ်ႇတေႃႇပေႃးသုတ်း၊ ဢၼ်ယုမ်ႇယုမ်ႇၼႆႉၵေႃႈယၵ်ႉ၊ ဢၼ်ယုမ်ႇယုမ်ႇတေႃႇပေႃးသုတ်း၊ မၼ်းသၼ်ႇၶိုၵ်ႉၶိုၵ်ႉၶိုၵ်ႉၼႆႉၵေႃႈယၵ်ႉ၊ တင်ႈတူဝ်ႁဝ်းႁႂ်ႈလီလီ ႁိုင်ပေႃးသုတ်းၼႃႇ။ ၼိမ်ၸိုင်ႈၵေႃႈယၵ်ႉ၊ ဢၼ်ၼိမ်ၸိုင်ႈၼၼ်ႉၵေႃႈ ပဵၼ်လူႉပဵၼ်လူႉ၊ ဢၼ်ၵဝ်ႇႁၢႆၵႂႃႇ ဢၼ်မႂ်ႇတႅၼ်းႁဝ်းၼႆႉ မၼ်းၸႂ်ႈဢၼ်လဵဝ်ၼႆႉၼႆႉ တူဝ်ယၵ်ႉႁိုင်တႅၵ်ႇတႅၵ်ႇ။ မႆႈမႃးၼႆႉၵေႃႈယၵ်ႉ ဢၼ်မႆႈတေႃႇပေႃးသုတ်း၊ ၵတ်းမႃးၼႆႉၵေႃႈယၵ်ႉ ဢၼ်ၵတ်းတေႃႇပေႃးသုတ်းၼႆႉၼေႃႈ။ ထၢၼ်ႈၼမ်ႉဢဝ်ၸပ်းဢဝ်ယၢႆႈ လိၼ်ၼမ်ႉလူမ်းၾႆးႁဝ်းၼႆႉ ပေႃးယၵ်ႉၸွမ်းယုၵ်ႉၵေႃႈ ပဵၼ်မႃးဢီႈသင်ၵေႃႈ ဢဝ်တေႃႇပေႃးသုတ်းတိၵ်းတိၵ်းၵူၺ်း။ မၢင်ပွၵ်ႈၼႆႉ ယၵ်ႉတြႃးၼႆႉ မိူၼ်ၸိူင်ႉၵူၼ်းသွၼ်ၶဵမ် သွၼ်ၶဵမ်ၼႆႉ ပိူၼ်ႈလႆႈတင်ႈသတိ သွၼ်မၼ်းၵေႃႈ မႅၼ်ႈႁူႉဢႃႈၼေႃႈ။ ၵူၼ်းတီႈယိုဝ်းၵွင်ႈယိုဝ်းၵၢင်ႇၸိူဝ်းၼႆႉ လႆႈတင်ႈသတိၵေႃႈ မႅၼ်ႈဢႃႈ။ မၢင်ပွၵ်ႈ ႁဝ်းတူၺ်းၼႆႉ မၼ်းႁၢင်ႇပႅတ်ႈ ၸႂ်ႁဝ်းဢမ်ႇပႃးပႅတ်ႈယဝ်ႉၼႃႇ။ ၵိလေႇသႃႇမႃးၵဝ်းႁဝ်းၵႂႃႇ ဢူၼ်ႈႁၢင်ႈငမ်းႁၼ်ဢူႈ မၼ်းတင်ႈၸႂ်ပႅတ်ႈယဝ်ႉဢႃႈ။ မေႃးႁၶဝ်ႈမႃး ၽိူဝ်ႇပႅတ်ႈဢႃႈ။ တေလႆႈတင်ႈၶိုၼ်းၼႃႇၼေႃႈ။ ယင်းဢၢႆႈ ဢဝ်ၸပ်းၸပ်းဝႆႉ လွၼ်ႉၵႅၼ်ႇမီးၵႃႈလႂ်ၼႆႉ မၼ်းၸႂ်ႈပဵၼ်ၵွၼ်ႈပဵၼ်မၢမ်ႈၼႆႉ ဢၼ်ၸဵပ်းယူႇၼႆႉၼႆၼေႃႈ။ မိူဝ်ႈလဵဝ်ၼႆႉၵေႃႈ ၸဵပ်းထူၼ်ႈၼႃႇ ၶႃပူႇၼႆႉၵေႃႈ ဢမ်ႇတေႃႇၼႃႇ။ တင်းႁေႃး တင်းႁၼ်ယူႇၼႆႉဢႃႈ တြႃးတဵင်ၼႄႁဝ်း ႁဵတ်းဢီႈသင်ၵေႃႈ မၼ်းမီးၸွမ်းတႃႇသေႇၼႆၼၼ်ႉၼႃႇ။ ၸိူဝ်းတီႈႁေႃးတြႃးၵေႃႈ မၼ်းၸဵပ်းထူၼ်ႈ။ တင်းႁေႃးတင်းႁဵတ်း မၼ်းၵေႃႈၼႄႁဝ်းႁဵတ်းၼႆ မၼ်းၵေႃႈပူၼ်ႉၵႂႃႇၵူၺ်းၼႆ ပေႃးဢမ်ႇၽိုၼ်ႉပၼ်မၼ်းၵေႃႈ တၢင်းၼိုင်ႈပဵၼ်ယဝ်ႉလႃႈ လွင်ႈၶွင်မၼ်း မၼ်းႁၵ်းမၼ်းၶၢတ်ႇၵႂႃႇၵေႃႈယဝ်ႉ မႅင်းႁၢင်ႈၼႆၼၼ်ႉၼႆႉ ၼႃႈတီႈႁဝ်းလူဝ်ႇမီးၺၢၼ်ႇ တူၺ်းပၼ်တီႈတႄႉ မၼ်းၸႂ်ႈၵဝ်ႁေဢိတ်း ႁဝ်းၵေႃႈယိုတ်းဝႃႈမႃးပဵၼ်ၵဝ်ႁေၼႃႇ ၼႃႇဝႃႈႁဝ်းလူဝ်ႇႁၼ်ၸပ်းၸပ်းၵၼ် ပဵၼ်လူႉၼႆႉ ႁဝ်းလူဝ်ႇႁၼ်ၸပ်းၸပ်းၵၼ်။ ၼိူဝ်တုၵ်ႉၶဝေႇတၼႃႇ လွင်ႈၶၢၼ်ၸႂ်ၼႆႉ တူၺ်းႁႂ်ႈၸပ်းၸပ်း ဢၼ်ၵဝ်ႁၢႆၵႂႃႇ ဢၼ်မိူဝ်ႈတႅၼ်းႁႂ်ႈၼႆႉၼႆႉ မိူၼ်ၸိူင်ႉႁဝ်းပိုတ်ႇၵွၵ်းၼမ်ႉၼႆႉ ၵွၵ်းၼမ်ႉၼၼ်ႉ ၼမ်ႉပဵၼ်လိၼ်လူင်လူင် ပေႃးႁဝ်းဢမ်ႇႁူႉ ပေႃးၼႆ ၵိုတ်းထၢင်ႇဝႃႈ ၼမ်ႉလိၼ်လဵဝ်ဢႃႈ။ တီႈတႄႉ မဵတ်ႉပွင်းၼမ်ၼႃႇၼၼ်ႉ မၼ်းဝႆးမွၵ်ႈၵႃႈၼၼ်ႉၼႃႇ။ မဵတ်ႉဢၼ်ၵဝ်ႁၢႆၵႂႃႇ ဢၼ်မိူဝ်ႈတႅၼ်းႁႂ်ႈ ဢၼ်ၵဝ်ႁၢႆၵႂႃႇ ဢၼ်မိူဝ်ႈတႅၼ်းႁႂ်ႈ မဵတ်ႉပွင်းၼမ်ၼႃႇ မၼ်းၵေႃႈပဵၼ်ၼမ်ႉလိၼ်ႁေ လူင်းၵႂႃႇၼၼ်ႉ။ ၺၢၼ်ႇႁဝ်းတေလႆႈတူၺ်းႁွတ်ႈၵႃႈၼၼ်ႉ။ ဢေႃႈ မၼ်းၸႂ်ႈလိၼ်ၼမ်ႉဢၼ်လဵဝ်ၼႆႉ မဵတ်ႉပွင်းၼမ်ၼႃႇတႄႉလူင်ၼႆႉ ဢၼ်ၵဝ်ႁၢႆၵႂႃႇ ဢၼ်မိူဝ်ႈတႅၼ်းႁႂ်ႈလူင်ၼႆႉၼႆ ႁဝ်းတေလႆႈႁူႉ။ ဝေႇတၼႃႇႁဝ်းၵေႃႈ ပိူၼ်ႈၼၼ်ႉၼႃႇ ၼမ်ႉလႆၽႆးတိုင်ၼႆႉၼႃႇ မၼ်းၸႂ်ႈပဵၼ်ၵွၼ်ႈပဵၼ်မမ်ႇၵူၺ်း ယႃႉႁိုင်တႅၵ်ႇ ဢၼ်ၵဝ်ႁၢႆၵႂႃႇ ဢၼ်မိူဝ်ႈတႅၼ်းႁႂ်ႈၵူႈတႃႇသေႇ မၼ်းၸၢင်ႈတင်ႈ ပဵၼ်ၵွၼ်ႈပဵၼ်မမ်ႇဝႆႉၼႃႇ ယႃႉႁိုင်တႅၵ်ႇ။ မၼ်းၸိူင်ႉႁဝ်းတေယိုဝ်းၵွင်ႈယိုဝ်းၵၢင်ႇ ၼိမ်ႁဵတ်းတူၺ်းပၼ်မၼ်း ဝႃႈပေႃးၼိမ်ၼႆၵေႃႈ ၵၼ်ႈၸႂ်ၵွၼ်ႇၼႃႇ သူၼၼ်ႉ။ ပေႃးဝႃႈႁၼ်ဢဝ်ပေႃးၼႆ ဝႆႉတူဝ်ႁဝ်းလူမ်လူမ်ၶိုၼ်း ပေႃးဢမ်ႇဝႆႉလူမ်ပေႃးၼႆ ဢဝ်မိင်းပႅတ်ႈ လိုမ်းတူဝ်ပႅတ်ႈၵေႃႈမီးဢိူဝ်ႈ။ ဝႆႉတူဝ်ၶိုၼ်းလူမ်လူမ် မိူဝ်ႈႁၼ်ၼႃႇ မိူင်းတႅၵ်ႇဢႃႈ ပေႃးၼႆ ႁဝ်းဝႆႉတူဝ်ႁဝ်းၶိုၼ်းလူမ်လူမ် မႄႈတူဝ်ဢၼ်ႁဝ်းႁႂ်ႈယၵ်ႉမႂ်းၵေႃႈပဵၼ်လူႉ ယၵ်ႉမႂ်းၵေႃႈပဵၼ်လူႉၼႆ ပေႃးၶႂ်ႈၵၢၼ်ႉမႃးၼႆဝႃႈ မၢင်ပွၵ်ႈၵေႃႈလႆႈႁဵတ်းၼၼ်ပႅတ်ႈၼႃႇ။ ၵဝ်ယၵ်ႉမႂ်းၵေႃႈပဵၼ်လူႉ ယၵ်ႉမႂ်းၵေႃႈပဵၼ်လူႉ လွင်ႈၶွင်မႂ်းလႄႈ ဢၼတ်ႉတ တုၵ်ႉၶ သဵတ်ႈၸႃႇၼႆ ႁဝ်းၵေႃႈပွႆႇမႅတ်ႈႁႂ်ႈၵမ်း ဢဝ်လူမ်းၶဝ်ႈလူမ်းဢွၵ်ႇ တီႈၶူႈလင်ႁဝ်းၼႆႉ ယႃႇပေၵႂႃႇသူၼ်တီႈၸဵပ်းမႃးၵမ်းၼႃႇ။ ႁဝ်းမႃးမႄးလပ်းၽႃႈလပ်းမိတ်ႈႁဝ်းၶိုၼ်းၼႃႇၼေႃႈ။ ဢၼ်ၼႆႉပွင်ႇဝႃႈ လပ်းမိတ်ႈမႃးၵႃႈ ထူၺ်ႈၸႂ်ၶဝ်ႈၵေႃႈၶဝ်ႈဢႃႈ ထူၺ်ႈၸႂ်ဢွၵ်ႇၵေႃႈဢွၵ်ႇဢႃႈ မႃးတူၺ်းလူမ်းၶဝ်ႈလူမ်းဢွၵ်ႇႁႃႉ ပေႃးယူႇလႆႈမႃးထႅင်ႈဢိတ်း လူင်းၵႂႃႇတူၺ်းၶိုၼ်းထႅင်ႈၼႆႉ တီႈႁဝ်းၵၢၼ်ႉမိူဝ်ႈၵႆႈၼႆႉ ၵမ်းမၼ်းၵမ်းလီ ႁဝ်းတေႁၼ်ၸပ်းၵၼ်မႃးၵမ်းၼၼ်ႉၼႃႇ။ ဢၼ်ႁဝ်းမႃးလိုဝ်ႈႁဵတ်းၵႂႃႇတူၺ်းၶိုၼ်းၼႆႉ ပူႇႁႃႈပႃးႁဝ်းၽဵင်ႇ ပူႇႁႃႈပႃးႁဝ်းၽဵင်ႇဢႃႈ ဝီႇရိယလိူဝ်ၼႆႉၵေႃႈ မၼ်းၸၢင်ႈလူင်းၶိုၼ်းၼႆၵႂႃႇ မႅၼ်ႈဢၼ်တၢင်းသမႃႇထိပႅတ်ႈၼႆၼၼ်ႉၼေႃႈ။ ပိၺ်ႇၺႃႇလိူဝ်ၼႆႉၵေႃႈ မၼ်းၸၢင်ႈလူင်းႁႂ်ႈၵႂႃႇပဵင်းၵၼ်တင်းသတ်ႉထႃႇထႅင်ႈၼႆၼၼ်ႉၼႃႇ။ ၼႆဝႃႈ ႁိုဝ်ပဵင်းၵၼ် ပိၺ်ႇၺႃႇလႄႈသတ်ႉထႃႇ ႁိုဝ်ပဵင်းၵၼ် ဝီႇရိယသမႃႇထိ ႁိုဝ်ပဵင်းၵၼ် ဢၼ်ဝႃႈၼၼ်ႉၼႃႇ။ သတိႁဝ်းၼႆႉတႄႉ ဢမ်ႇမီးဢၼ်လိူဝ် လူဝ်ႇၵူႈတႃႇသေႇ ယူႇၸွမ်းသတိ ၶုၵ်းထူပ်းၵူႈတႃႇသေႇ ၼိူဝ်ၼႃႈၵၢၼ်ႁဝ်း ဢမ်ႇလူင်ဢမ်ႇလိုမ်းႁဵတ်းၼၼ်ႉၼႆႉ ပဵၼ်ထီႉၼိုင်ႈၼႆၼၼ်ႉၼႃႇ။ ဢၼ်ၼၼ်ႉ ဢၼ်ၽိုၵ်းပၼ်ၼႂ်းၸႂ်ၼႆႉဝႃႈ ပေႃးမႄးသွၼ်ႉႁႂ်ႈ သွၼ်ႉႁႂ်ႈပၼ်မၼ်း ပေႃးၼႆ မီးၽွၼ်းလီတႄႉတႄႉဝႃႈဝႃႈၼႆၼႃႇ ၽြႃးပဵၼ်ၸဝ်ႈ။ ဢၼ်ၽိုၵ်းၵၢၼ်ႁဝ်းလႄႈၸႂ်ၼႆႉ ပေႃးမႄးသွၼ်ႉႁႂ်ႈ သွၼ်ႉႁႂ်ႈပၼ်တႄႉ မီးၽွၼ်းလီတႄႉတႄႉဝႃႈဝႃႈဝႃႈ။ ၸႂ်ဢၼ်ၽိုၵ်းၵၢၼ်ႁႄႉ ႁႂ်ႈမႄးသွၼ်ႉႁႂ်ႈ ပေႃးၼႆတႄႉ ႁၢမ်းၽွၼ်းလီၼႃႇဝႃႈၼေႃႈ။ ၼႆႉဢႃႈ ဝႃႈလူဝ်ႇႁဵတ်းသွၼ်ႉႁႂ်ႈတိၵ်းတိၵ်း။ ႁဝ်းၽိုၵ်းဢဝ်ၸႂ်ႁဝ်း ႁဝ်းဝႆႉပေႃးဝၢင်းႁႂ်ႈထွႆ ပေႃးၼႆၵေႃႈ ပဵၼ်ယေႃးၵီႇမေႃမႄႈထမ်းၽုတ်းၼႆႉ ၵူဝ်ႁဵတ်းသွတ်ႇသႅတ်ႇထၢၵ်ႈပႅတ်ႈၼၼ်ႉ။ ၼႆဝႃႈ တေလႆႈပႃးၸႂ်ႁဵတ်းတိၵ်းတိၵ်း။ ႁဝ်းယူႇၵျွင်း ႁဝ်းၶဝ်ႈၵႂႃႇမိူဝ်ႈ 10 ဝၼ်း ႁဝ်းမေႃၵၢၼ်ဢဝ် မိူဝ်ႈႁဵၼ်း ႁဝ်းၵေႃႈဝၢင်းႁႂ်ႈတိၵ်း။ မေႃၵေႃႈယဝ်ႉ ဝၢင်းႁႂ်ႈတိၵ်း မၼ်းတေမေႃမႃးၵူၺ်းၼႆ။ ႁဝ်းၵေႃႈ ႁႃၶႅပ်းထဵပ်ႈၶႅပ်းၽင် သဵတ်ႈၸႃႇတြႃးထွမ်ႇ။ ႁဝ်းမေႃတၢင်းထႆးၵေႃႈ ထွမ်ႇတၢင်းထႆး၊ မေႃတၢင်းမၢၼ်ႈၵေႃႈ ထွမ်ႇတၢင်းမၢၼ်ႈ၊ မေႃတၢင်းတႆးၵေႃႈ ထွမ်ႇတၢင်းတႆး။ သမုတ်ႉၼႆႉၵေႃႈ ႁိုဝ်ပဵၼ်သမုတ်ႉသဵတ်ႈၸႃႇၵူၺ်းၵူၺ်း၊ ယႃႇပေၵႂႃႇဢဝ်တၢင်ႇမဵဝ်း။ ဢဝ်ၼႂ်းၶွင်လူၵ်ႈလေႃးၵႃႉ ပေႃးၼႆ ႁဝ်းပႆႇပေႉၽိင်ႈ ပေႃးၼႆ ႁဝ်းၵႂၢင်ၸွမ်းႁဝ်းၼႃႇ။ မၼ်းပဵၼ်ဢၼ်ၵဝ်းဢၼ်လွၵ်ႇလူင်းလၢႆလၢႆဢႃႈ ၶွင်ၼႂ်းလေႃးၵႃႉၼၼ်ႉလႄႈ။ ၵႂၢမ်းလၢတ်ႈၼႂ်းလေႃးၵႃႉၼႆႉ ၵႂႃႇဢပႄႇၵူၺ်းၵူၺ်းၼႆ ၽြႃးပဵၼ်ၸဝ်ႈတိုင်ႇဝႃႈဝႆႉဝႃႈ ၼႆႉ ႁဝ်းတေလႆႈဢဝ်သဵတ်ႈၸႃႇတြႃးႁႂ်ႈလွမ် လႆႈထွမ်ႇၼႆၼေႃႈ။ ယူႇၵႃႈလႂ်ၵေႃႈယဝ်ႉ ႁဝ်းလူဝ်ႇပေႉၸႂ်ႁဝ်းၵူႈတႃႇသေႇ။ ႁဝ်းၽိုၵ်းၵၢၼ်ၼၼ်ႉၼႃႇ ႁဝ်းၽိုၵ်း ႁဝ်းတေသွၼ်ႉႁႂ်ႈသွၼ်ႉၸႂ်ပၼ်ၵၢၼ်ၼေႃႈ။ ပေႃးသွၼ်ႉႁႂ်ႈသွၼ်ႉၸႂ် ပေႃးၼႆ မီးၽွၼ်းလီတႄႉတႄႉဝႃႈဝႃႈၼႆဝႃႈ။ ႁဝ်းတေပေႉၸႂ်ႁႂ်ႈတေဢူၼ်ႈဢွၼ်ႇမႃးဝႃႈ ၸႂ်ႁဝ်းၼႆႉ။ ပေႃးပေႉၸႂ်ႁႂ်ႈဢူၼ်ႈဢွၼ်ႇမႃး ပေႃးၼႆ ဢဝိၸ်ႉၸႃႇတေပဵၼ်ဝိၸ်ႉၸႃႇၺၢၼ်ႇၵႂႃႇပႅတ်ႈလႃႈၼေႃႈ။ ပဵၼ်ဝိၸ်ႉၸႃႇၺၢၼ်ႇၼမ်မႃး ပေႃးၼႆၵေႃႈ တေထူပ်းတြႃး သိၼတတႃႇ ၼႆၼၼ်ႉၼေႃႈ။ ၼႆႉ ၵၢၼ်ပေႉၸႂ် ၵၢၼ်သွၼ်ၸႂ်ႁဝ်း ဢုၵဝိၼႆႉၵေႃႈ ဝၢင်း 1 လိူၼ်ၼႆႉၼေႃႈ ဢမ်ႇႁူႉလိၶိတ်ႉတူဝ် ပဵၼ်လူႉသုတ်းပႅတ်ႈပွၵ်ႈၼၼ်ႉ။ ပေႃးပဵၼ်လူႉသုတ်းယဝ်ႉ ပေႃးၼႆ မႄးငၢႆႈၼႃႇၵေႃႈ မႃးလႆႈမေႃၵၢၼ်ပႅတ်ႈယဝ်ႉဢႃႈ။ ႁဝ်းႁႃးၵေႃႈ ပိူၼ်ႈၼၼ်ႉၼႃႇ ပေႃးပဵၼ်လူႉသုတ်းပွၵ်ႈယဝ်ႉ လႆႈယူႇၵႃႈလႂ် ႁဵတ်းၵေႃႈလႆႈဢႃႈ။ ဢမ်ႇလူင်ႈလိုမ်းႁဵတ်း ပွၵ်ႈၵေႃႈဝႃႈ ၵၢၼ်ႁဝ်းၵေႃႈမႃး ဢမ်ႇလူင်ႈလိုမ်းမႃးၼေႃႈ။ လၢႆဝႃႈ ႁဵတ်းၵၢၼ်မဵဝ်းယဝ်ႉ သွင်မဵဝ်းၼၼ်ႉၼႃႇ ဢုၵဝိ ၶွင်ပေႃးပဵၼ်လူႉသုတ်းပႅတ်ႈပွၵ်ႈၼၼ်ႉလႃႈ။ ၽၵ်းၽိူင်းဝူင်းဝႃႈ ဢွႆႇယိူဝ်ႈဝူင်းဝႃႈ ဢွႆႇၼမ်ႉဝူင်းဝႃႈ ထႆသူၼ်ဝႃႈၼႃႇ ၵျေႃႇၼႃႇ ႁႄႉ ႁိုဝ်ၵေႃႈဢမ်ႇႁိုဝ်ၼႆၼေႃႈ။ ႁဵတ်းၵၢၼ်မဵဝ်းယဝ်ႉ သွင်မဵဝ်းဝႃႈ တူၺ်းလူး ၶွင်ယၵ်ႉတြႃးၵူႈတီႈတီႈၼႃႇ ၵမ်းၼၼ်ႉ ႁဝ်းႁႃးၼႆႉၵေႃႈ တေလႆႈၽိုၵ်းႁဵတ်းၼၼ်ႉၼႃႇ ပဵၼ်လူႉသုတ်းသုတ်းၵေႃႈယဝ်ႉ ႁဵတ်းၵၢၼ်ႁၢင်ႈၵေႃႈ ၽိုၵ်းယၵ်ႉတြႃးတိၵ်းတိၵ်း ဢၼ်ဝႃႈၼၼ်ႉ ႁိုဝ် မိူၼ်ၵူၼ်းသွင်ၵေႃႉ ဢုပ်ႇၵၼ် ဢုပ်ႇၵၼ်ႁဵတ်းၼၼ်ၼၼ်ႉၼႃႇ။ မိူဝ်ႈႁဝ်းလႆႈမႃးၼင်ႈၼႂ်းၵူတ်ႉ မႃးၽိုၵ်းၵၢၼ်ၵႂႃႇ မိူဝ်ႈ 10 ဝၼ်းၼႆႉၵေႃႈ သူႈ ပေႃးသူႈ ပေႃးၼႆ ၵႄႈပၼ်ၵႂၢမ်းႁႂ်ႈႁဝ်းပူၼ်ႉလႄႈ တုၵ်ႉၶၸိူဝ်းၼႆႉ ႁဝ်းတေႁၼ် ၺၢၼ်ႇတူဝ်ထူပ်း ၸႅင်ႈၸႅင်ႈလႅင်းလႅင်း တိၵ်းတိၵ်းၶႃႈ။ ယိင်ႈႁၼ်တုၵ်ႉၶၼမ်ၵႃႈႁိုဝ်ၵေႃႈ ၺၢၼ်ႇႁဝ်းလႅင်းမႃးၵႃႈၼၼ်ႉ ဢွင်ႈတုၵ်ႉၶသဵတ်ႈၸႃႇ။ ပေႃးႁၼ်တုၵ်ႉၶတိၵ်းတိၵ်း ႁဝ်းၵေႃႈ မေႃဢိမ်ႇမေႃၸၢၼ်မႃးတိၵ်းတိၵ်းလူးၼေႃႈ။ ႁဝ်းဢမ်ႇႁၼ်တုၵ်ႉၶလႃႇၼႆ ႁဝ်းဢမ်ႇဢိမ်ႇၸၢၼ်။ ႁဝ်းႁၼ်တုၵ်ႉၶၼႂ်းလေႃးၵႃႉ ဢမ်ႇၸႂ်ႈတုၵ်ႉၶၺၢၼ်ႇတူဝ်ထူပ်းပိူၼ်ႈႁဝ်း ၽြႃးပဵၼ်ၸဝ်ႈသွၼ်ႁဝ်းလူင်။ ဢၼ်တုၵ်ႉၶၼႂ်းလေႃးၵႃႉ ၸႂ်လမ်သႂ်ႇၵမ်ႇ ႁႂ်ႈပဵၼ်တုၵ်ႉၶမဵဝ်းၼၼ်ႉပႅတ်ႈ။ ၼႃႈၵၢၼ်ပဵင်းပေႃးၸႂ်ႁိုဝ် လၢတ်ႈတေႃႇၵၼ်ၶဝ်ႈၸႂ်ႁိုဝ်ၼႆ မၼ်းတေပဵၼ်တုၵ်ႉၶမဵဝ်းၼၼ်ႉပႅတ်ႈၼေႃႈ။ ဢၼ်ၼႆႉ တုၵ်ႉၶၺၢၼ်ႇတူဝ်ထူပ်း တုၵ်ႉၶႁၼ်ဢၼိၸ်ႉၸ တုၵ်ႉၶဢၼတ်ႉတ တုၵ်ႉၶႁၼ်ပဵၼ်လူႉပဵၼ်လူႉ တုၵ်ႉၶႁၼ်တုၵ်ႉၶသဵတ်ႈၸႃႇတႄႉၼေႃႈ။ လၢႆဝႃႈ လွၼ်ႉၵႅၼ်ႇ တေမႃးလူင်းတီႈတုၵ်ႉၶသဵတ်ႈၸႃႇတိၵ်းတိၵ်းၵူၺ်း။ လူင်းတိၵ်းတိၵ်း တီႈတုၵ်ႉၶသဵတ်ႈၸႃႇတိၵ်းတိၵ်းၵူၺ်းၼေႃႈ။ ဢုၵဝိၼႆႉၵေႃႈ 3 လိူၼ် ပဵၼ်လုၵ်ႈသုတ်းသၢမ်ပွၵ်ႈၶႃႈ ဝႃႈၼႆ ယွၼ်းၼုင်ႈသၢင်ႇ မေးဢမ်ႇပၼ်ၼုင်ႈ ထၢၼ်ႇၵူၼ်းယွင်ႇဢႃႈႁႄႉ ပုတ်ႈၶူဝ်းပုတ်ႈလဵင်းႁင် ယူႇပႅတ်ႈႁႂ်ႈၼၼ်ႉၼႃႇ ၶႂ်ႈၼုင်ႈၼႃႇ ထၢၼ်ႇၼၼ်ႉၼႃႇ ပီႈၼွင်ႉတင်းၼမ် လႆႈမႃးယွၼ်း ဢၶႂၢင်ႉၸွႆႈ ပၼ်ၼုင်ႈႁႄႉ ဢႄႇလူႇ ပဵၼ်ႁႃႉ ပေႃးၼုင်ႈဢႃႈ ပေႃးပဵၼ်ရႁၢၼ်းဢႃႈ ပေႃးၼႆ တေလႆႈမႃးၼင်ႈၵျွင်းႁဝ်းတီႈၼႆႈ ပေႃးၼင်ႈၵျွင်းႁဝ်းတႄႉ ပဵၼ်ႁႃႉ ပၼ်ၼုင်ႈ ၼႆၵေႃႈ မေးၵေႃႈၼေႃႈ မၼ်းၵေႃႈဝႃႈ ပဵၼ်ႁႃႉ ၵေႃႈလႆႈမႃးၼင်ႈၵျွင်းၶိုၼ်းၼႆၼႆႉ လႄႈ ဢၶႂၢင်ႉမေးၵေႃႈ ၼုင်ႈသၢင်ႇ ၼုင်ႈသၢင်ႇၵေႃႈ ယူႇတင်းလိူၼ်ၵေႃႈ ဢဝ်သုတ်းသီႇပွၵ်ႈပႅတ်ႈ ပဵၼ်ရႁၢၼ်းတႃႇ မိူဝ်ႈၸဝ်ႈတေသုတ်းၼႆႉ ၶႅၼ်းထူၼ်ႈၼႃႇၼေႃႈ ယၵ်ႉပဵၼ်လု ပဵၼ်လုႁဵတ်းၼႆ မီးၶုၼ်ၽီဢူင်သီႇပႃး မိူၼ်ၸိူင်ႉၼင်ႇၼိူဝ် ၵူႇႁေႃးတြႃးၼႆႉႁႃႉ ယိပ်းၶႃၵူႇၵေႃႈ ၽၢႆႇၽၢႆႇဝႃႈၼၼ်ၼေႃႈ တင်းသီႇၶႃဝႃႈ မၼ်းမိုၼ်းတႃတူၺ်းၵေႃႈ ႁၼ်တႄႉဝႃႈ ၼင်ႇၼိူဝ်ၵူႇတႄႉ ၽီၵေႃႈယိပ်းပၼ်တႄႉဝႃႈၼၼ်ၼႃႇ မၼ်းၵေႃႈဝႃႈ ဢမ်ႇၸႂ်ႈၵၢၼ်ၵဝ်ၼႆ မၼ်းၵေႃႈၶိုၼ်းယၵ်ႉပဵၼ်လုပဵၼ်လုၶိုၼ်း ဢၼ်ဝႃႈၼၼ်ၼႃႇ။ ပေႃးယၵ်ႉပဵၼ်လုပဵၼ်လုၶိုၼ်းၵေႃႈ ယူႇပလူင်းၵႂႃႇၵေႃႈ ဢဝ်ႁႃလၢႆပႅတ်ႈမူတ်းၵေႃႈ ပဵၼ်လုသုတ်းသီႇပွၵ်ႈ ပဵၼ်ရႁၢၼ်းတႃၵႂႃႇၼၼ်ႉ။ ဢမ်ႇႁူႉလိၵ်ႈႁဵတ်းတူဝ် ႁႂ်ႈပဵၼ်ဢထူးရႁၢၼ်းတႃၼေႃႈ ပုတိဢၢၼ်ႇဝႃႈၼၼ်ႉၼႃႇ။ ပုပ်ႉပေႇၼိဝႃႇတႃႇၼုတတိၺၢၼ်ႇၼႆႉ ႁၼ်ၶိုၼ်းၸၢတ်ႈၵွၼ်ႇဝၼ်းတင်းမူတ်း ဢၼ်ဝႃႈၼႆႉ ငၢႆႈၼႆႉ ၸဝ်ႈႁၼ်ၶိုၼ်းၼႃႇ။ ပု ဢၼ်ဝႃႈၼႃႇ ပုပ်ႉပေႇၼိဝႃႇတႃႇၼုတတိၺၢၼ်ႇဝႃႈၼႃႇ တဵၵ်းၼႆႉ တဵၵ်းပႃးၸၵ်ႉၶုၺၢၼ်ႇ တၢင်းၸဝ်ႈမုင်ႈႁၼ်ၵႆ ဝိၼ်တႃပီတႃသၢင်ၼၼ်ႉၼေႃႈ။ ဢႃႇသဝၵ်ႉၶယၺၢၼ်ႇၼႆႉ ႁၼ်တီႈဢႃႇသဝမူၺ်ႉမူတ်းၼၼ်ႉၼႃႇ လႄႈ ၺၢၼ်ႇသၢမ်ၺၢၼ်ႇၼေႃႈ ပဵၼ်ဢထူးရႁၢၼ်းတႃၵွၼ်ႇၼႃႇ ၸဝ်ႈဢုၵဝိ ဢၼ်ဝႃႈၼႃႇ။ 4 လိူၼ်ပဵၼ်ရႁၢၼ်းတႃၼေႃႈ ၼႆႉ ၶႅမ်ႉမၵ်ႉၵၼႃႇၼႃႇ ပေႃးပဵၼ်ၸိူင်ႉပဵၼ်လႆႈၵူႈၵေႃႉ ႁဝ်းၵေႃႈပဵၼ်လႆႈၼေႃႈ။ ႁဝ်းၵေႃႈတိုၵ်ႉပဵၼ်လႆႈ ပေႃးပဵၼ်ၸိူင်ႉႁဝ်း ၼၢင်းယိင်းၼႆႉ ဢၼ်ပႆႁတ်းႁၢၼ်ၵေႃႈ ပလိၵ်ႈပထိုဝ်ႁင် မီးမႄႈၶၢဝ်ၵေႃႉယူႇတၢင်းမိူင်းထႆးႁဝ်းၼႆႉ ၵႂႃႇလိူၼ်းတူႉလူင်းၼႆႉ ရႁၢၼ်းပႅတ်ႇပႃးၼႆႉ ၵႃႈၼၼ်ႉဝႃႈၼၼ် ရႁၢၼ်းပႅတ်ႇပႃး တင်းမၼ်းၼႆႉပဵၼ်ၵဝ်ႈပႃး လိူၼ်းတူႉလူင်းပၢၼ်ၵူႈပွၵ်ႈၵေႃႈ ဢမ်ႇတေႃႇတေႃႇလေႃႇ တုၵ်ႉၶၼႃႇ ၵႂႃႇလိူၼ်းတၢင်းမိူင်းလၢဝ်းႁႂ်ႈ မိူင်းၶမဵၼ်ႁႂ်ႈ မိူင်းထႆး ဢၼ်ဝႃႈၼႆႉ တၢႆလိုမ်းသၢမ်ပွၵ်ႈဢႃႈ မႄႈၶၢဝ်ၵေႃႉၼႆႉ ထၢၼ်ႇၼႃႈၼႃႇ သူၼႆႉၼႃႇ ႁဝ်းတေၵူဝ်မၼ်းႁႅင်း တုၵ်ႉၶသဵတ်ႈၸႃႇ တၢႆၵေႃႈလႆႈ ၵေႃႈယဝ်ႉမႅင်း ဢၼ်ဝႃႈၼႆႉ ပိူၼ်ႈႁတ်းႁၢၼ်မွၵ်ႈၵႃႈၼၼ်ႉၼႃႇၼႃႇ ႁဝ်းယႃႇပေထၢင်ႇၵႃႈၶၼ်ၵေႇႁေၵမ်းဢႃႈ မၼ်းမျၢတ်ႈတႄႉမျၢတ်ႈဝႃႈ ဢၼ်ႁဝ်းလႆႈႁဵတ်းၼႆႉ ၼႆႉ ၽၢၼ်ၶီမီးဢမ်ႇသိူဝ်း ၽၢၼ်ၵေႃႈ ႁဝ်းပျေႃႇၼႂ်းတြႃး ဢၼ်ဝႃႈၼႆႉ ဢၼ်ၼႆႉဢႃႈ တြႃးမျၢတ်ႈဝႃႈၼႆႉ ဢဝ်ငိုၼ်းၶမ်းသိုဝ်ႉဢဝ်ၵေႃႈဢမ်ႇလႆႈ ဢဝ်ဢႃႇၼႃႇမႃးၵိၼ် ၼဵၵ်းတဵၵ်းတဵင်ဢဝ်ၵေႃႈဢမ်ႇလႆႈ တိုၼ်းတေလႆႈႁဵတ်းဢဝ်ၵူၺ်းၽႂ်ၵူၺ်းမၼ်းၼႃႇ ပေႃးသိုဝ်ႉဢဝ်လႆႈတႄႉ သထေးႁဝ်းသိုဝ်ႉဢဝ်မူတ်းယဝ်ႉလူး ပေႃးဢႃႇၼႃႇၵိၼ် ၼဵၵ်းတဵၵ်းတဵင်လႆႈ ၸဝ်ႈၶုၼ်ႁဝ်းဢဝ်မူတ်းဢႃႈ ၼႆႉ ၶွင်ႁဝ်းၵူၼ်း ၶႃႈဝၢၼ်ႈၵူၼ်းမိူင်း ၵူၼ်းတုၵ်ႉၵူၼ်းယၢၵ်ႈ တီႈၸူမ်းသိူဝ်းႁဵတ်း ပေႃးၵႃႈႁိုဝ်ၼႆ မၼ်းၶႅမ်ႉသုတ်းဢႃႈၼႃႇ လိူင်ႈမီးလိူင်ႈၽၢၼ် ၶွင်လေႃးၵ သဵၼ်ႈတၢင်းၵၢမ်ႇ သဵၼ်ႈတၢင်းၺၢၼ်ႇၼႆႉ ႁဝ်းဢမ်ႇတွၼ်ႉလႆႈပႆႁေပွၵ်ႈ ၸူမ်းသိူဝ်းသိူဝ်း ႁဝ်းပႆတိၵ်းတိၵ်း ၺၢၼ်ႇသွၼ်ၺၢၼ်ႇ ဢမ်ႇလူဝ်ႇၸႂ်လဵၵ်ႉႁင် ႁဝ်းမႃးမႂ်ႇၵေႃႈယဝ်ႉ ႁဝ်းတေလႆႈပွင်ႇမႃးၵူၺ်းႁဝ်းဢႃႈ မၼ်းတိုၼ်းလွတ်ႈၵႂႃႇမိူဝ်ႈလႂ် ယုၵ်ႉလႆႈၼၢမ်ႇတူဝ်လႆႈၸႂ် ၶွင်ႁဝ်းပဵၼ်တူဝ်တြႃးမျၢတ်ႈၼႆႁဝ်း တိၵ်းတိၵ်းဢႃႈ ဢဝ်ႁူဝ်တေႃႇတိၼ် တိၼ်တေႃႇႁူဝ်ၼႆႁဝ်း ဢဝ်ဝႃႈ မႆႈမႃးၼႆၵေႃႈ တူၺ်းတီႈမႆႈ တေႃႇပေႃးသုတ်းပႅတ်ႈႁေ မၼ်းၵတ်းမႃးၼႆၵေႃႈ တူၺ်းတီႈၵတ်း တေႃႇပေႃးသုတ်းပႅတ်ႈႁေၼႆဢႃႈ ယႃႇၽင် မၼ်းတူင်ႉမႃး တိုၵ်ႉတိုၵ်ႉတၵ်ႉတၵ်ႉၼႆၵေႃႈ တူၺ်းတီႈတူင်ႉ မၼ်းသၼ်ႇ တေႃႇပေႃးသုတ်း တင်ႈသတိႁဝ်းထႅင်ႈ ဝၢင်းၵေႃႉၼႆႉ ၶႃပေႃးယုပ်ႉ ပပ်ႉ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  ပိူၼ်ႈၼေႃႈ ပေႃးတင်ႈသတိပႄႉ မၼ်းၵေႃႈပႄႉၵႂႃႇ ထၢတ်ႈလူမ်းၼမ်ၼႆႉ မၢင်ပွၵ်ႈၵေႃႈ ၸိင်ႉ ၼင်ႈၸိင်ႉ ၼိမ်ၸိင်ႉၼေႃႈ ဢၼ်ၼၼ်ႉၵေႃႈ တူၺ်း တေႃႇပေႃးသုတ်းၼႆႉၼေႃႈ။ ဢၼ်ၵဝ်ႁၢႆၵႂႃႇ ဢၼ်မိူဝ်ႈတႅၼ်းႁႃႉၼၼ်ႉၼႃႇ၊ ဢၼ်ၸဵပ်းၼၼ်ႉၵေႃႈ မၼ်းဢမ်ႇၸႂ်ႈၸဵပ်းၵွၼ်ႈလဵဝ်၊ ဢၼ်ၵဝ်ႁၢႆၵႂႃႇ ဢၼ်မိူဝ်ႈတႅၼ်းႁႃႉ၊ ဢၼ်ၵႅၼ်ႇၵႂႃႇၵေႃႈ မၼ်းဢမ်ႇၸႂ်ႈဢၼ်လဵဝ်၊ ဢၼ်မႆႈဝတ်းဝၢၼ်းၵေႃႈ မၼ်းဢမ်ႇၸႂ်ႈဢၼ်လဵဝ်ၼႆ ႁဝ်းလူဝ်ႇႁူႉ။ မၼ်းပွၵ်ႈပွၵ်ႈၼမ်ၼႃႇၼၼ်ႉ မၼ်းဢမ်ႇၸႂ်ႈၵွၼ်ႈလဵဝ်၊ မၼ်းဝႆးၼႃႇ မွၵ်ႈၵႃႈၼၼ်ႉၼႃႇ။ ၺၢၼ်ႇႁဝ်းပႆႇၶိုပ်ႈလႆႈလႄႈ ႁဝ်းၵေႃႈထၢင်ႇပဵၼ်ၵွၼ်ႈပဵၼ်မႃးမႃး၊ ႁဝ်းလူဝ်ႇယႃႉႁႂ်ႈတႅၵ်ႇ လူဝ်ႇယႃႉႁႂ်ႈတႅၵ်ႇ။ ယႃႇပေၵႂႃႇတူၺ်းပဵၼ်ၵွၼ်ႈပဵၼ်မႃး မွၵ်ႈၼၼ်ႉႁႅဝ်း၊ သူပ်းလႆႈဝႃႈပဵၼ်လူႉ မၼ်းလူႉ ယႃႇပေႁႂ်ႈပဵၼ်။ မၼ်းပဵၼ်လူႉ ပဵၼ်လူႉၼႆႉဢႃႈ တူဝ်တြႃးတႄႉ သူပ်းႁဝ်းလႆႈဝႃႈပဵၼ်လူႉဢႃႈ၊ ၺၢၼ်ႇႁဝ်းၵေႃႈႁၼ်ပဵၼ်လူႉၵေႃႈ မၼ်းထူးႁင်၊ ၺၢၼ်ႇႁဝ်းၵေႃႈႁၼ်ပဵၼ်ၵွၼ်ႈပဵၼ်မႃး တိၵ်းတိၵ်း မၼ်းၵေႃႈႁိုဝ်ၶၢမ်ႇလႆႈလႃႈ။ ၶဝ်မႃးတႄႉ ဢဝ်ႁိုင်တႅၵ်ႇ တၢႆၵႂႃႇယဝ်ႉ မႄႈၼႆႉၼၼ်ႉၼႃႇ။ ယိူင်ႈၵူႈၶမ်ႈၵူႈၶမ်ႈ တိၵ်းတိၵ်း မၼ်းၸႂ်လၢႆးၼေႃႈၼေႃႈ၊ ဢမ်ႇပေႃးလႆႈလၢႆဝၼ်းယဝ်ႉၼႆႉ တၼ်းလၵ်းလႅမ်မႃးၵေႃႈမႃးတႄႉ ယေႃးၵီႇၵဝ်ႇႁဝ်းၵမ်ႈၼမ် ယေႃးၵီႇမႂ်ႇႁဝ်းၵေႃႈ ဢမ်ႇလူဝ်ႇၸႂ်လဵၵ်ႉ မႃးၵမ်းလိုၼ်းၼႃႇ မႃးလိုၼ်းၵႂၢင်တၢင်းၼႆႉၵေႃႈ ပဵၼ်လႆႈၼေႃႈ။ ပေႃးႁတ်းသူတႄႉ မႃးလိုၼ်းၵႂၢင်တၢင်းဢႃႈ။ တပႄးဢုၵ်ႉၵဝိၼႆႉ 7 ဝၼ်းပဵၼ်ရႁၢၼ်းတႃႇဝႃႈၼႃႇ ဢူးမျႃႉမွင်ႇဢၼ်ဝႃႈၼႃႇ ၸိုဝ်ႈရႁၢၼ်းဢုတမၼိ ဝႃႈၼႃႇ ဝႃႈၼႆလႃႈ။ ၼႆႉမၼ်းမိူၵ်ႈၼႃႇ မၼ်းပဵၼ်လုၵ်ႈပူႇႁဵင် မေးမီးၸဵတ်းၵေႃႉ ဝႃႈၼႃႇ ပူႇႁဵင်ၵူႈပွၵ်ႈ ဢႃႇၼႃႇယႂ်ႇၼႃႇ။ ပေႃးၽႂ်မႃးဢုပ်ႇမႃးၵဝ်းမေးၵေႃႈ ႁႅၼ်းၶၼ်ဝႆႉလႃႈ ထုပ်ႉထုပ်ႉပေႃႉပေႃႉ ႁႅမ်ပိူၼ်ႈ ဝႃႈၼၼ်ႉ ထၢၼ်ႇၼႃႇၼႃႇ။ ဝူဝ်းသႂ်ႇလေႃႉႁႂ်ႈၼႆ ဝူဝ်းတၢင်ႇၶွင်ပႄႉၼႆ ဝူဝ်းၶုပ်ႉၼႆ ဢဝ်ၽိူင်းသုမ်ႇၾႆးတုတ်ႇမႃးၼႃႇ တင်းမိူၵ်ႈၼႃႇ ထၢၼ်ႇၼႃႇၼႃႇ။ ၵမ်းၼႆႉ မၼ်း ႁၼ်ၶိုၼ်းဢပျတ်ႈ လႆႈႁဵတ်းၵၢၼ်ဢၵုသူဝ်ႇၼမ်ၼႃႇ မၼ်းၵူဝ်ၼႃႇ ႁႄႉၵေႃႈ မႃးယွၼ်းႁဵတ်း ရႁၢၼ်း ႁဵတ်းတပႄး ဢုၵဝိ 7 ဝၼ်းၼႆႉ ပဵၼ်ထိုင်ရႁၢၼ်းတႃႇပႅတ်ႈယဝ်ႉၼႃႇ။ ပေႃးပဵၼ်ရႁၢၼ်းတႃႇ ပေႃးၼႆၵေႃႈ ဢူဝ်း ပိူၼ်ႈဢဝ်ၾႆးသုမ်မၼ်း မၼ်းၼႆႉ မုၵ်ႉလၢႆပွၵ်ႈဢႃႈၼေႃႈ ၽဝ်ပၼ်ၵျွင်းၼႆႉၼႃႇ ၶဝ်ဢဝ်ၸႂ်သူင်ႇပၼ်ၵၼ် ႁႂ်ႈဢုၵဝိတွႆႇႁွၵ်ႈ ႁႂ်ႈမွတ်ႇပၼ်ၾႆး ႁႂ်ႈၼႆၼေႃႈ ႁူတ်းပၼ်ၾႆးဝႆႉ ႁႂ်ႈၼႆ မုၵ်ႉလၢႆပွၵ်ႈမၼ်းၼႃႇ ၼႆႉမႃးပျႃးတြႃးၽႅဝ် မိူင်းတွင်ႇၵျီး မိူင်းတႆးႁဝ်းၼႆႉၼႃႇ ဢူးမျႃႉမွင်ႇၼွၼ်းၼႆႉၼႃႇ ၼႆႉ 7 ဝၼ်းၼႆႉ ပဵၼ်ထိုင်ရႁၢၼ်းတႃႇၼႆႉ တပႄး ၼီႈၸုၼ်ႇလုၼ်းႁဝ်းၼႆႉ ၵျၢင်ႉၶဵင်ႇၼႃႇ ၵူၼ်းၼင်ႈဢႃႈ မႃးမႂ်ႇ ယွၵ်ႇၵီႇမႂ်ႇမႂ်ႇၼႆႉ ၼင်ႈႁႂ်ႈၼႆ ႁႂ်ႈမိူင်းလႅင်း ဢဝ်ၸုၵ်းပႂ်ႉတၢင်းလင်ၵွၼ်ႇၼႃႇ တူင်ႉလႆႈ ၸႂ်ႉသူႇသႃႇ သူႇသႃႇၼႆႉ ၵူဝ်ၸႂ်ၽူင်ႉၼႃႇ ထူဝ်းသဝ်ႇဢၼ်ဝႃႈၼႃႇ ထူဝ်းၸႂ်ၼႆႉ သူႇသႃႇ သူႇသႃႇ သူႇသႃႇၼႆႉ ဢဝ်ဝႆႉတီႈလူမ်းၶဝ်ႈလူမ်းဢွၵ်ႇၼႆႉ ထူဝ်းၶဝ်ႈၵေႃႈ ၶဝ်ႈဢွၵ်ႇ ၶဝ်ႈဢွၵ်ႇၼႆႉ သူႇသႃႇ သူႇသႃႇ သူႇသႃႇၼႆႉ ပေႃးသမႃႇထိလႆႈမႃး ပူႇႁႃႈပၢင်းၽဵင်ႇမႃး ၵူၼ်းၶႂ်ႈၵၼ်ႈပေႃးၼႆ ႁဝ်းယူႇတၢင်းလင်ႁႂ်ႈလၢတ်ႈ ပွႆႇလူမ်လူမ်ဝႆႉၵမ်းၼႆႉ ဝႆႉတူဝ်တင်ႈတင်ႈဢႆႈၼႆ ယူႇတၢင်းလင်ႁႂ်ႈပႂ်ႉပၼ်သတိ ႁဵတ်းၼႆၼေႃႈ။ ၵူၼ်းမႂ်ႇတႄႉတႄႉ ဢထမ်ႇမၼင်ႈလႆႈမိူင်းလႅင်းၼႆႉ ဢမ်ႇတူဝ်ႈလူး ၼႂ်းၵိူင်းႁဝ်းၼႆႉ တီႈပၢင်လူင်ၼႆႉ ႁွတ်ႈမႃး ၵူၺ်းၼႃႇ ၵူၼ်းဢမ်ႇၶႂ်ႈၶဝ်ႈ ၶဵင်ႈၼႃႇ ပူၼ်ႉႁူႉ ၵူၼ်းၶႂ်ႈၵူဝ် ၸုမ်းယေႃးၵီႇႁဝ်းၼႆႉ လႆႈၵႂႃႇၼင်ႈၸွမ်းႁဝ်းဢႃႈ ယူႇၵလႃး ယူႇမိူင်းပၼ်ႇႁႃႉ မၼ်းၸႂ်ႈၵူၼ်းမိူင်းပၼ်ႇ မိူင်းပၼ်ႇဢမ်ႇႁဵတ်းမိူဝ်ႈႁဝ်းၼႆႉ ဝႃႈၼႆၼေႃႈ ၽူႈထၼႃႇၼႃႇ သြႃႇၵေႃႈ ပဵၼ်ၵူၼ်းလမ် မၼ်းၵေႃႈတွင်းဝႃႈ ႁဝ်းၶႃႈမိူဝ်းႁဵတ်းမိူင်းထႆးၼေႃႈ ႁဵတ်းပဵင်းလူင်ဢေႃႈၼႆ။ မိူၼ်ၵၼ်ၼႃႇ ႁဝ်းၼႆႉ ဢၼ်ၶွင်ႉၶမ်ၸဝ်ႈမီးၵႃႈလႂ် လၢတ်ႈမႃးလႄႈ ၶႂ်ႈထၢမ်ႁႃႉၼႃႇ။ မၼ်းၵေႃႈဝႃႈ ဢမ်ႇၶႂ်ႈထၢမ်ႁႃႉၼႆၼေႃႈ။ မၼ်းၵေႃႈထွမ်ႇတြႃးတၢင်းႁဝ်းၵႂႃႇၵႂႃႇလူး။ ၼၼ်ႉၼႃႇ မိူၼ်ၵၼ်ၼႃႇ ႁဝ်းၼႆႉၼႆၼေႃႈ။ ၼၼ်ႉၼႃႇ တၢင်းယေႃးၵီႇလွႆသႅင်ႁဝ်း မိူဝ်းၼင်ႈၽႅဝ်ပၢင်လူင်ၵေႃႈ မိူၼ်ၵၼ်ပႅတ်ႈၼၼ်ႉ။ ၼႆႉၵေႃႈ ၼႆႉဢႃႈ ၵၢၼ်တြႃးၼႆႉ ပေႃးဢမ်ႇထိုင်တီႈ ပေႃးၼႆ ဢူဝ်း ဢႄႇလူႇၼႃႇ ၵိလေႇသႃႇၼိၸ်ႉၸႃႇၶဝ်ၼႆႉၼႃႇ မၢင်ၵေႃႉၵေႃႈၼႆႉ ပူႇၵၢၼ်ႉ ၸူမ်းၸွမ်းတႄႉတႄႉဝႃႈဝႃႈ ပူႇၵေႃႈဢမ်ႇႁူႉႁၢင်ႈၼၼ်ႉၼႃႇ ၵဵပ်းမူႇၵဵပ်းပႄးဢႃႈ တၵႃႇၵေႃႈ လုၵ်ႈၼွင်ႉတပႄးၵေႃႈ ပဵၼ်ႁႅင်းပူႇ ပူႇၵေႃႈလႆႈလၵ်းလႅမ်ၸွမ်းလုၵ်ႈၼွင်ႉတပႄးၼၼ်ႉၼႃႇ ပူႇလၢတ်ႈသိူဝ်ႈ ၸဝ်ႈပူႇႁူႉဢွၵ်ႇမႃး ပဵၼ်လမ်ပဵၼ်လိူဝ်ႁင်း ဢထမ်ႇမႁဵတ်း ၵွပ်ႈပိူဝ်ႈလႆႈၵႂႃႇၵျၢင်ႉသိုၵ်းသႃႇႁႃတြႃးမႃးၼႆႉ ပဵၼ်ပီႈပဵၼ်ၼွင်ႉ ပဵၼ်ပေႃႈပဵၼ်မႄႈ ပဵၼ်ၼႃႉပဵၼ်ဢႃ ပူႇတိုၵ်းသူၼ်းႁႂ်ႈ ဢွၼ်ႁဝ်းႁဵတ်းလႄႈ ဢွၼ်ႁဝ်းႁဵတ်းလႄႈၼႆ ပႅတ်ႈတၢင်းဢုၼ်ႇတၢင်းႁၢႆ ဢွၼ်ႁဵတ်းၼၼ်ႉၼႃႇ ဢၼ်တေႁူႉယၢင်ႇလႃႇ ပႃးၵၼ်ႁဵတ်းႁႂ်ႈၼႆၼေႃႈ။ မၢင်ၵေႃႉၵေႃႈၼႆ ပူႇထၢင်ႇ ဢူဝ်း ဢသၢင်ႈတြႃးၵႅၼ်ႇၼႃႇ သမႃႇထိႁႅင်းၼႃႇၼႃႇ ထၢင်ႇတေဢမ်ႇလူႉလႅဝ် ဢဝ်လူႉလႅဝ်ပႅတ်ႈၸိူင်ႉၼႆ လီၸႂ်လႄႈ ၶူပ်းၶူမ်ၸွမ်းမႃးၸႃႉၼႃႇ ၼႆႉ ၵႂႃႇၺႃး ၼိပ်ႉပၢၼ်ႇတူႉ ၼိပ်ႉပၢၼ်ႇတႃႉဢႃႈ ဢဝ်ဢထၢင်ႇယႂ်ႇတူဝ်သၵွႆ ထူတ်ႉထွႆပႅတ်ႈႁေ ၸိူင်ႉၼႆ ပေႃးလုၵ်ႉပေႃးထိုင်ၼၼ်ႉၼႃႇ ၼမ်တႄႉၼမ်ဝႃႈလူး မိူဝ်ႈၽွင်းႁိုင်မိူၼ်လွႆသႅင်ၼႆႉၼႃႇ တီႈၼွၼ်းၵေႃႈဢမ်ႇမီး ၼၼ်ႉၼႃႇ လၢႆဝႃႈ ဢူဝ်း ပေႃးမႃးသႂ်ႇတူၺ်းတႄႉတႄႉၼႆႉ ဢေႃႈ ၵူၼ်းၼမ်ၼႆႉၵေႃႈ လူႉလႅဝ်ဝႆႉလူင်ၼႆၼႆႉ ပေႃးမႃးသႂ်ႇတူၺ်း ပဵၼ်ဢၼ်ပွမ်ပႅတ်ႈမူတ်းဢႃႈၼေႃႈ။ ဢၼ်ပွမ်ၼၼ်ႉ ၵူၼ်းၵိုၼ်းၼႃႇ ပေႃးဢၼ်တႄႉၼႆႉ ႁႃယၢပ်ႇၼႃႇၵူၺ်း။ ငၢႆႈငၢႆႈၼႃႇ။ ႁဝ်းယႃႇပေၸႂ်လဵၵ်ႉ မီးၵေႃႉသွင်ၵေႃႉၵေႃႈယဝ်ႉဢႃႈ ၼိပ်ႉပၢၼ်ႇ မၼ်းတေလႆႈၵႂႃႇၸွမ်းပဵၼ်ၽုင်ၵႂႃႇၼႆ ၼၼ်ႉၼႆႉၼႃႇ။ ႁဝ်းလူဝ်ႇၸူမ်းသိူဝ်း ၵၢၼ်သုၼ်ႇတူဝ်ႁဝ်းၼႆႉ ၸူမ်းသိူဝ်း ယူႇၵႃႈလႂ်ၵေႃႈ ၶိုဝ်းပဵၼ်ထိူၼ်ႇၼႆႉ ၽြႃးပဵၼ်ၸဝ်ႈဝႃႈ မိူဝ်ႈႁဝ်းမေႃၵၢၼ် ႁဝ်းယူႇၵႃႈႁိူၼ်းႁဝ်းၼႆႉၵေႃႈ ပဵၼ်ထိူၼ်ႇၵူၺ်းႁဝ်းၼၼ်ႉၼႆႉ။ ၶိင်ႇပိူၼ်ႈၼွၼ်းယဵၼ်သဵင်ႈ ႁဝ်းလုၵ်ႉမႃးၼင်ႈတြႃးၵူၺ်း ႁဝ်းၼႃႈၶိင်ႇၽြႃး ၵဵဝ်ႇပေႃးၵႃႈႁိုဝ် ၼင်ႈငုင်ႇၵူၺ်းၼႃႈတီႈၼွၼ်းႁဝ်းၵေႃႈလႆႈ။ ပေႃးၽွင်းပိူၼ်ႈသုၵ်ႉသၵ်ႉတူၺ်းထီႇဝီႇ ႁဝ်းၵေႃႈ ၶႂ်ႈၼွၼ်းၵေႃႈၼွၼ်းပႅတ်ႈႁေ ပေႃးပိူၼ်ႈလပ်းသဵင် ႁဝ်းၵေႃႈလုၵ်ႉမႃးၼႆ လူဝ်ႇႁဵတ်းထိူၼ်ႇၵူၺ်းႁဝ်းလႆႈလႆႈ လၵ်းလႅမ် ယူႇၸွမ်းတြႃးမျၢတ်ႈၶွင်ႁဝ်းၼႆဢႃႈ။ ၼၼ်ႉၼႃႇ ၵွၼ်ႇၵႅၼ်ႇၵူၼ်းႁဵတ်းၵၢၼ်တြႃး ၶႂ်ႈဢွၵ်ႇလွတ်ႈတႄႉၼၼ်ႉၼႃႇ သွင်ၵေႃႉသွင်ၵေႃႉ ဢုပ်ႇၵၼ်ၵူႈတႃႇသေႇ ၼႂ်းမူႇႁူဝ်ၸႂ်ႁဝ်းၼႃႇ ႁဵတ်းၼႆမႅၼ်ႈၼေႃႈ ႁဵတ်းၼႆမႅၼ်ႈၼေႃႈ ႁဵတ်းၼႆတႃႇသေႇၼႃႇ ပၼ်ႁႅင်းၸႂ်ႁဝ်း ပၢင်ၵူၺ်းႁဝ်းတိၵ်းတိၵ်းၼႆႉ မိူဝ်ႈၽွင်းႁဝ်းလႆႈမႃးယူႇၸွမ်းၵၼ် ဢဝ် 9 မိုဝ်ႉ 10 ဝၼ်းၼႆႉၵေႃႈ ဝၢင်းတႄႉတႄႉ ၸိူဝ်းမၢၵ်ႈၸိူဝ်းၽူဝ်ႁဝ်း တိုၼ်းလႆႈၵူႈၵေႃႉဝႃႈ ၵုသူဝ်ႇၵျႃႉလိူဝ် ႁဵတ်းၵၢၼ်တႃႇၼ သီႇလ သမထ ဢၼ်ႁူႉၸၵ်းသဵတ်ႈၸၢင်ႇတႄႉတႄႉဝႃႈဝႃႈ ဢၼ်ႁဝ်းမႃးႁဵတ်းယူႇၼႆႉ ၼေႃႈ ငိုၼ်းၵေႃႈဢမ်ႇသဵင်ႈ ၶမ်းၵေႃႈဢမ်ႇသဵင်ႈ ၵုသူဝ်ႇ လႆႈၼမ်တႄႉၼမ်ဝႃႈ ၵုသူဝ်ႇၼႆႉ ၵုသူဝ်ႇပဵၼ်တၢင်းၺၢၼ်ႇၵႂႃႇပႅတ်ႈထႅင်ႈၵွၼ်ႇၼႃႇ ယွၼ်းၵေႃႈမၼ်းလႆႈဝႃႈၼႃႇ လွင်ႈတႃႇၼႁဝ်းႁဵတ်းၵေႃႈ မၼ်းတိုၼ်းလႆႈဝႃႈ လႆႈၽႅဝ်လေႃးၵုတ်ႉတရႃႇ ဢုၵ်ႉၸႃႇပုၼ်ႉၼႃႇ ပႆႇဝႃႈလေႃးၵီႇဢုၵ်ႉၸႃႇ တူၺ်းလူး သိၼ်သီႇလႁဝ်းၵေႃႈ ၸဵတ်းသီႇမိူင်းၽီ တိုၼ်းလႆႈဝႃႈ မိူင်းၽီမိူင်းၵူၼ်း သမ်ႉပဵၼ်ၸိူဝ်းမၢၵ်ႈၸိူဝ်းၽူဝ်ထႅင်ႈ ၸႃႉႁေ ဢၼ်မိူဝ်ႈႁဝ်းဢမ်ႇႁူႉၸၵ်းသဵတ်ႈၸၢင်ႇ ပေႃးလိုဝ်ႈပေႃးထိုဝ်ႁၢင်ႈၼႆႉ ၼႆႉ သဵၼ်ႈတၢင်းဝိပသ်သၼႃႇ သဵၼ်ႈတၢင်းသဵတ်ႈၸၢင်ႇဝႃႈၼႆႉ မၼ်းထွမ်ႇမျၢတ်ႈၼေႃႈ ထွမ်ႇမျၢတ်ႈတႄႉ ထွမ်ႇမျၢတ်ႈဝႃႈ သင်ဝႃႈႁဝ်းလူဝ်ႇပေႉၸႂ်ႁဝ်း မၼ်းပဵၼ်လၢႆဢႃႈ ၸိူဝ်းမၢၵ်ႈၸိူဝ်းၽူဝ်ႁဝ်းလႆႈၵူႈၵေႃႉဢႃႈ လူဝ်ႇၸႂ်လဵၵ်ႉႁႃႉ ၵေႃႉၸၢႆးမျၢတ်ႈ ၵေႃႉယိင်းမျၢတ်ႈ ပိူၼ်ႈႁတ်းႁၢၼ်တႄႉၼေႃႈ တႆႇၸွမ်းသဵၼ်ႈတၢင်းဢၼ်ၼႆႉ မၼ်းၸႂ်တေလႆႈထွတ်ႈထွႆ မၼ်းၸႂ်လႆႈတေ ႁႂ်ႈႁဵတ်းလဵၼ်ႈႁဵတ်းလေႃႈ ႁႂ်ႈၶႂ်ႈႁႂ်ႈလႆႈ ဢမ်ႇလႆႈလေႃႈ။ ၽြႃးပဵၼ်ၸဝ်ႈဝႃႈ တြႃးတႄႉၼႆႉ ၵူၼ်းႁဵတ်းတႄႉၼႆႉ ဢမ်ႇယၢပ်ႇႁႂ်ႈဢိတ်းဝႃႈ။ ပေႃးၵူၼ်းႁဵတ်းလဵၼ်ႈႁဵတ်းလေႃႈၼႆႉ တုၵ်ႉၶထူၼ်ႈၼေႃႈ။ ပေႃးတြႃးတႄႉၼႆႉ တြႃးတူႉၼႆႉ ၵူၼ်းႁဵတ်းတႄႉၼႆႉ တုၵ်ႉၶၼႃႇဝႃႈ၊ ၵူၼ်းႁဵတ်းလဵၼ်ႈႁဵတ်းလေႃႈ ဢမ်ႇသႃႇဝႃႈၼေႃႈ။ ၼၼ်ႉၼႃႇ မွၵ်ႈၵႃႈၼၼ်ႉၼႃႇၼေႃႈ။ ပေႃးတြႃးတူႉၼႆႉ ၵူၼ်းႁဵတ်းလဵၼ်ႈႁဵတ်းလေႃႈၼႆႉ သႃႇၼႃႇ။ ၵူၺ်းၼႃႇ ၵူၼ်းႁဵတ်းတႄႉ ၶႂ်ႈၼိပ်ႉပၢၼ်ႇတႄႉတႄႉ မၼ်းၶၢၼ်ၸႂ် မၼ်းဢမ်ႇလႆႈ။ ၼႃႇ။ ပေႃးတြႃးတႄႉၼႆႉ ပေႃးၵူၼ်းၶႂ်ႈလႆႈတႄႉ ႁဵတ်းတႄႉၼႆႉ ငၢႆႈၼႃႇ။ မၼ်းၶၢမ်ႈပူၼ်ႉၵႂႃႇ ပူၼ်ႉၵႂႃႇႁဵတ်းၼႆၼေႃႈ။ ပိူၼ်ႈဢုၵဝိဝႃႈၼၼ်ႉၼႃႇ ႁဵတ်းၵၢၼ်မဵဝ်းလဵဝ် သွင်မဵဝ်းၵႂႃႇႁဵတ်းၼၼ်ၼႆႉ။ တြႃးၶွင်ၵႂႃႇၸုၵ်းၼင်ႈၼွၼ်း မီးယူႇၵူႈတီႈလႃႈ။ ၽိုၵ်းသတိႁဝ်းတိၵ်းတိၵ်းဢႃႈ။ ၸွင်ႇယၵ်ႉၼႆ ပဵၼ်လူႉယၵ်ႉဢေႃႈ။ တီႈတႄႉတႄႉ ပဵၼ်လူႉပဵၼ်ပၢၵ်ႇ ပွၵ်ႈၶဵင်ႇပွၵ်ႈဢႃႈ ၵုၵ်းၸႂ်လႆႈယၵ်ႉမွၵ်ႈၼိုင်ႈၵမ်းၵႂႃႇ။ သိပ်းၵၼ်ၼႃႇ လူဝ်ႇဢဝ်သိပ်းၶဝ်ႈတိၵ်းတိၵ်းဢေႈ။ ပေႃးသိပ်းၵၼ် ပေႃးၼၼ် မၼ်းၶၢမ်ႇလႆႈလူး။ ၵိလေႇသႃႇမၼ်းတႅၵ်ႇၵႂႃႇ မၼ်းလဵဝ်ဢႃႈ။ တိုၵ်ႉၺွပ်းၶွင်ၽတ်ႉလႆႈၵမ်းလဵဝ် တိတ်ႉထိဝိၸိၵိတ်ႉသႃႇၼႆႉ။ ပေႃးသတိႁဝ်းၸပ်းၵၼ်လီလီဢႃႈ ႁွင်ႉဝႃႈသတိပထၢၼ်ႇဝႃႈၼၼ်ၼႃႇ။ ပေႃးယၵ်ႉၼိူဝ်ယုၵ်ႉၵေႃႈ ပိူၼ်ႈႁွင်ႉၵႃႇယႃႇၼုပတ်ႉသၼႃႇ သတိပထၢၼ်ႇဝႃႈၼၼ်။ ယၵ်ႉၸွမ်းတူၼ်တူဝ်ႁဝ်းၼႆႉ ၽြႃးပဵၼ်ၸဝ်ႈႁေႃးဝႆႉလူင် ၶၼ်ႇထႃႇႁႃႈပႃး ၽြႃးပဵၼ်ၸဝ်ႈဢဝ်မႃးႁဵတ်းသီႇၵွင် ပဵၼ်သတိပထၢၼ်ႇသီႇပႃး ယၵ်ႉၵွင်လႂ်ၵေႃႈလႆႈ ဢၼ်ဝႃႈၼၼ်ၼႃႇ။ တေလႆႈယၵ်ႉၵွင်လဵဝ်ဢႃႈ ၺၢၼ်ႇႁဝ်းၵေႃႈၸဵဝ်းၽၢႆ။ ပေႃးယၵ်ႉလေႃးလႄးၵၼ် ပေႃးၼႆ ၺၢၼ်ႇႁဝ်း မၼ်းၼၢၼ်းၽၢႆၼႆႉၼႃႇ မၼ်းသုၵ်ႉသၵ်ႉၼႃႇၼႃႇ။ ပေႃးႁဝ်းတူၺ်းဢၼ်လဵဝ်ငၢႆႈ ပေႃးႁဝ်းတူၺ်းလိၼ်ၼမ်ႉလူမ်းၾႆးၼႆႉ ပိူၼ်ႈႁွင်ႉၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ယၵ်ႉၼိူဝ်ယုၵ်ႉတူၼ်တူဝ် ယၵ်ႉၵႂႃႇၼၼ်ႉၼႆႉ ဝေႇတၼႃႇၵေႃႈမီးဢၼ်ၼၼ်ႉၼႆႉ ႁဝ်းဢမ်ႇတၢပ်ႈလူဝ်ႇၵႂႃႇယၵ်ႉ ၸႂ်ၵေႃႈမီးဢၼ်ၼၼ်ႉၼႆႉ ဢမ်ႇလူဝ်ႇယၵ်ႉၼႃႇ ယၵ်ႉၵႂႃႇယုၵ်ႉၼႆလႄႈ ဝေႇတၼႃႇၸႂ်ၵေႃႈပႃးဢၼ်ၼၼ်ႉၼႆႉ သၺ်ႇၺႃႇသင်ႇၶႃႇရၵေႃႈပႃးဢၼ်ၼၼ်ႉၼႆႉ ၵွပ်ႈပိူဝ်ႈၶၼ်ႇထႃႇႁႃႈပႃး မၼ်းၽၢတ်ႇၵၼ်လူး။ မေႃယၵ်ႉၼိူဝ်ဝေႇတၼႃႇသၢမ်မဵဝ်းၼႆႉၵေႃႈ ၸႂ်ၵေႃႈမီးဢၼ်ၼၼ်ႉၼႆႉ ယုၵ်ႉၵေႃႈမီးဢၼ်ၼၼ်ႉၼႆႉ သၺ်ႇၺႃႇသင်ႇၶႃႇရၵေႃႈမီးဢၼ်ၼၼ်ႉၼႆႉ မေႃယၵ်ႉၸႂ်ၼႆႉၵေႃႈ ဝေႇတၼႃႇၵေႃႈမီးဢၼ်ၼၼ်ႉၼႆႉ ယုၵ်ႉၵေႃႈမီးဢၼ်ၼၼ်ႉၼႆႉ သၺ်ႇၺႃႇသင်ႇၶႃႇရၵေႃႈမီးဢၼ်ၼၼ်ႉၼႆႉဝႃႈၼႃႇ။ ၸွမ်းၼင်ႇၶၼ်ႇထႃႇႁႃႈပႃး ၽြႃးပဵၼ်ၸဝ်ႈဢဝ်ႁဵတ်းသီႇၵွင် ပေႃးယၵ်ႉၼိူဝ်ယုၵ်ႉ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ၊ ပေႃးယၵ်ႉၼိူဝ်ဝေႇတၼႃႇ ႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ၊ ပေႃးယၵ်ႉၼိူဝ်ၸႂ် ႁွင်ႉဝႃႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ၊ ပေႃးယၵ်ႉၼိူဝ်သၺ်ႇၺႃႇသင်ႇၶႃႇရ ႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ၵမ်းလိုၼ်းၵေႃႈ လူင်းၵႂႃႇၸူးၵၼ်တီႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇမူတ်းၼၼ်ႉၼႃႇ။ မိူဝ်ႈႁဝ်းမေႃၵၢၼ်ၼၼ်ႉတႄႉ ယင်းၵေႃႈယဝ်ႉဢႃႈ ဢၼတ်ႉတၵူၺ်းၵူၺ်း ၼႂ်းလူၵ်ႈလေႃးၵႃႉၼႆႉၼႆႉ ၼၼ်ႉၼႆႉ ဢမ်ႇဢုပ်ႉပိူင်ႇလႆႈႁဵတ်းမဵဝ်းၼႆႉ ၵၢၼ်ငၢၼ်းၵၼ်ၼၼ်ႉတႄႉ ယင်းၵေႃႈယဝ်ႉ ဢမ်ႇဢုပ်ႉပိူင်ႇလႆႈႁဵတ်းမဵဝ်း။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼၼ်ႉၼႃႇ တြႃးတၢင်းလူင်ၼႆႉ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတတြႃးလႆႈ။ ဢၼိၵ်ႉၸ တုၵ်ႉၶ ဢၼတ်ႉတ တုၵ်ႉၶ သဵတ်ႈၸႃႇ ပိူၼ်ႈၵၼ်မူတ်းလႆႈလူး။ ယင်းၵေႃႈယဝ်ႉဢႃႈ ဢမ်ႇဝႃႈလဵၵ်ႉ ဢမ်ႇဝႃႈယႂ်ႇ ဢမ်ႇဝႃႈမီး ဢမ်ႇဝႃႈၽၢၼ် ဢမ်ႇဝႃႈထဝ်ႈ ဢမ်ႇဝႃႈၼုမ်ႇ ဢမ်ႇဝႃႈမႆႈ ဢမ်ႇဝႃႈၵတ်း ယင်းၵေႃႈယဝ်ႉဢႃႈ သိပ်းသၢမ်သႅၼ်ပိူင် ၼႂ်းလူၵ်ႈလေႃးၵႃႉလူင်ၼႆႉ ဢုပ်ႉပိူင်ႇလႆႈႁဵတ်းမဵဝ်း။ ၵမ်းလိုၼ်း ဢဝ်ၵႂႃႇၶဝ်ႈၼႂ်းၺၢၼ်ႇၸိူဝ်းၼၼ်ႉမူတ်းဢႃႈ။ ၵွပ်ႈပိူဝ်ႈဢုပ်ႉပိူင်ႇလႆႈလႃႈ ပဵၼ်တုၵ်ႉၶသဵတ်ႈၸႃႇ။ ၺၢၼ်ႇမၵ်ႉၵႃႇ ႁဝ်းၵႂႃႇႁၼ်တုၵ်ႉၶတိၵ်းတိၵ်း ပေႃးၼႆၵေႃႈ ဢိမ်ႇၸၢၼ်ႇၼေႃႈ ဢမ်ႇႁိုဝ်ၶႂ်ႈလႆႈဢႃႈ။ တၢႆၵိူတ်ႇ တၢႆၵိူတ်ႇမႃး ၼႂ်းၺၢၼ်ႇၸိူဝ်းၼႆႉ မၼ်းတွၼ်းၶဝ်ႈၼႂ်းဢူၵ်းၼႂ်းၸႂ်ႁဝ်းဢေႃႈ ပေႃး ဢၼ်ႁဝ်းၶႂ်ႈလႆႈ ႁဝ်းပျေႃႇႁဝ်းမူၼ်ႈၼၼ်ႉ ၸွမ်းတၼ်ႇႁႃႇၵိလေႇသႃႇ ပျေႃႇတႄႉယိင်ႈဢိတ်း ႁဵတ်းၽိတ်းႁဵတ်းလမ်ႁူဝ်လူင်း ဢပႄႇသီႇတီႈပုၼ်ႉ ၼမ်ႉတႃဝၢႆးလႅင် မႃးပဵၼ်ၵူၼ်းၼႆႉၵေႃႈ မိူဝ်ႈပျေႃႇၼိုင်ႈဢိတ်း ဢၼ်တုၵ်ႉၶၵမ်ႈၼမ် ပေႃးသႂ်ႇတူၺ်း ပေႃးၼႆၵေႃႈ ႁၼ်ႁူဝ် ဢဝ်မၢၵ်ႇတႃဢရိယႃႇ မၢၵ်ႇတႃၽြႃးပဵၼ်ၸဝ်ႈသွၼ်ၼႆႉ တိုဝ်းႁဵတ်းတူၺ်း ပေႃးၼႆႁၼ်ၼႃႇ။ ႁဝ်းယူႇၼႂ်းတွင်ႉမႄႈၼႆႉၵေႃႈ 9 လိူၼ်ပၢႆ 10 လိူၼ် တုၵ်ႉၶ တၵႃႉတုၵ်ႉၶ ႁဝ်းဢမ်ႇႁၼ်ၶိုၼ်းၼေႃႈၼႃႇ ႁဝ်းႁိုဝ်ႁူႉတုၵ်ႉၶ။ ပေႃးႁဝ်းဢဝ်တြႃးၽြႃးပဵၼ်ၸဝ်ႈမႃးသႂ်ႇတူၺ်း ပေႃးၼႆ ႁဝ်းတုၵ်ႉၶတႄႉ ယူႇၼႂ်းတုၵ်ႉၶသဵတ်ႈၸႃႇၼႃႇ။ ထဝ်ႈမႃးၵေႃႈ တုၵ်ႉၶတူၺ်းလူး။ ပေႃးထဝ်ႈမႃး ပေႃးၼႆၵေႃႈ တုၵ်ႉၶ လႆႈၶဝ်ႈပွႆးထဝ်ႈၵၼ်ၼေႃႈ။ ၵမ်ႈၽွင်ႈၵေႃႈ ပႆႇလႆႈထဝ်ႈ မၼ်းလွတ်ႈၵႂႃႇမူတ်းလႄႈ။ မၼ်းမီးတၢင်းၼႃႈႁဝ်းၼႆႉ ယွၼ်းမႃးၼႃႇ ပွႆးထဝ်ႈ ပွႆးပဵၼ် ပွႆးတၢႆ မၼ်းလွတ်ႈႁူဝ်ၽႂ် တုၵ်ႉၶသဵတ်ႈၸႃႇလၢႆလၢႆၸိူဝ်းၼၼ်ႉ။ ပေႃးထဝ်ႈမႃးၵေႃႈ ပဵၼ်ႁူဝ် ႁင်းၽႂ်မၼ်းၼႃႇ။ ဢၼႃႇယေႃးၵႃႇၼႆႉၵေႃႈ မီးၵူႈၵေႃႉဝႃႈၼေႃႈ။ ဢၼႃႇယေႃးၵႃႇ ၶႂ်ႈပဵၼ်ဢၼႃႇယေႃးၵႃႇ ယင်းပဵၼ်ၵေႃႈယဝ်ႉ ၼႂ်းလူၵ်ႈလေႃးၵႃႉ တၢင်ႇၸိုင်ႈ ပေႃးၸွတ်ႇပေႃးၸႄႈ ဢၼႃႇယေႃးၵႃႇ 96 ၵႂႃႇ မိူဝ်ႈလဵဝ်ၼႆႉ ဢမ်ႇၵႃးယူႇ။ တီႈတႄႉ ပဵၼ်ဝေႇတၼႃႇၼႄႇ ယေႃးၵႃႇယင်းၵေႃႈ ယဝ်ႉမႃးပဵၼ်ဝေႇတၼႃႇၼႄႇ။ ပွင်ၶၢၼ်ႇၸိူင်ႉၼႆၵေႃႈ ပဵၼ်တုၵ်ႉၶဝေႇတၼႃႇႁႄႉ၊ ဝၢင်းပွၵ်ႈၵွင် ပဵၼ်ပၢၼ်ၵၢင် ဢုပဵၵ်ႉၶႃႇဝေႇတၼႃႇ၊ ဝၢင်းပွၵ်ႈၵွင်လီဝႆႉၵေႃႈ ပဵၼ်သုၶဝေႇတၼႃႇႁႄႉၼႄႇ၊ ပေႃးဢဝ်ဝေႇတၼႃႇဝႃႈၼေႃႈ။ ယင်းၵေႃႈ ယဝ်ႉမႃးၶဝ်ႈၼႂ်းတြႃးၶိုၼ်းမူတ်းဢႃႈ။ ယေႃးၵႃႇယင်းၵေႃႈ ယဝ်ႉမႃးသႂ်ႇၼႂ်းယုၵ်ႉၵေႃႈ ပဵၼ်လိၼ်ၼမ်ႉလူမ်းၾႆးၼႄႇၼၼ်ႉၼႃႇ။ ယေႃးၵႃႇယင်းၵေႃႈ ယဝ်ႉပေႃးမႃးသႂ်ႇၼႂ်းၸႂ်ၵေႃႈ မႃးပဵၼ်လူႉပဵၼ်လူႉၼႃႇ ဢၼ်ၸႂ်မူတ်းမူတ်းႁႄႉၼၼ်ႉၼႆႉ။ ပေႃးၸၼ်ၶဝ်ႈမႃးၼႂ်းတြႃး ပေႃးၼႆၵေႃႈ မၼ်းသႅင်ႇၵၼ်ၼႃႇ မၼ်းမီးၵဝ်လူး။ ၶႂ်ႈပဵၼ်ယေႃးၵႃႇႁင်ပဵၼ်ဢႃႈ ပေႃးႁူင်ႁူင်ႁႂ်ႈၼၼ်ႉၼႆႉ လွင်ႈၶွင်မၼ်းၼႆႉၵေႃႈ မၼ်းတႄႉ ၼႆႉ ႁဝ်းႁႃးတေလႆႈၽိုၵ်းၼႆႉ မၼ်းပႄႉၸႂ်ၵႂႃႇမွၵ်ႈၵႃႈၼႃႈၼႃႇ ၵေႃႈမၼ်းတၢင်းလၵ်းႁဝ်း။ ၶႂ်ႈတၢႆၵေႃႈလႆႈတၢႆ ဢမ်ႇၵူဝ်လူး ယုမ်ႉယုမ်ႉႁႂ်ႈတၢႆလႆႈလူးၼေႃႈ။ တုၵ်ႉၶသဵတ်ႈၸႃႇ မိူဝ်ႈႁဝ်းၶဝ်ႈဢူၵ်းၶဝ်ႈၸႂ်မႃး ပေႃးၼႆ တေၵူဝ်ယင်ဢႃႈ။ ၽၢၼ်ၶီႈမိမ်ႉသိုဝ်ႈမႃးၼႃႇ မၼ်းၶွႆပိူၼ်ႈႁႂ်ႈပႄႉဝႃႈ မိူင်းလၵ်းလႅမ်ၼင်ႇၺၢၼ်ႇဢႃႈ။ မီးႁင်ၵေႃႈ မၼ်းၵျေႃႇၵူၺ်းၼၼ်ႉၼႃႇ။ ယူႇၼႂ်းထဵင်ႁႆႈထဵင်ၼႃး ၼႂ်းႁႆႈၼႂ်းသူၼ်ၼႆႉၵေႃႈ ယူႇမူႇၵူၺ်းဝႃႈ။ ၼႆႉ ၽြႃးပဵၼ်ၸဝ်ႈဝႃႈ သေႃးတႃႇပၼ်ႇၽူဝ်ႇၼႆႉ မျၢတ်ႈၼႃႇ၊ မျၢတ်ႈလူၺ်ႈၸၵျႃႇဝတေး၊ မျၢတ်ႈလူၺ်ႈၶုၼ်ၽီၼၢင်းၽီ၊ မျၢတ်ႈလူၺ်ႈၶုၼ်သၢင် ပုထုဇိၼ်ႇၸိူဝ်းၼၼ်ႉၼႃႇၼေႃႈ။ မျၢတ်ႈမွၵ်ႈၼၼ်ႉၼေႃႈ ႁၼ်ပဵၼ်လူၺ်ႈသုတ်းပွင်ၼႃႇ ၵွပ်ႈပိူဝ်ႈလူင်းၶိုၼ်းယဝ်ႉလႃႈ။ တြႃးၵတ်းယဵၼ်ၼေႃႈ ၼႂ်းၵႃႈၶၼ် ယႂ်ႇမွၵ်ႈၵႃႈၼႆႉၼႃႇ။ ႁဝ်းမျၢတ်ႈတႄႉမျၢတ်ႈဝႃႈလႃႈ ႁဝ်းလႆႈတႆႈၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈ ႁႃမႃး သီႇသင်ၶေႇပႃႇသႅၼ်ၵမ်ႇၽႃႇ။ တုၵ်ႉၶ မွၵ်ႈၵႃႈႁိုဝ် ၽြႃးပဵၼ်ၸဝ်ႈႁႃမႃးၼႆႉၼႃႇ ၵမ်းလိုၼ်းသုတ်း ပေႃးၼႆ ယင်းၶႅၼ်းတုၵ်ႉၶထႅင်ႈ။ မီးႁေႃၶိင်ႇမႆႉ ၶိင်ႇၵတ်း ၶိင်ႇၽူၼ်ၼႆၵွၼ်ႇ။ ၼၢင်းမေးၼႆႉၵေႃႈ ငဝ်းပေႃးဢွၵ်ႇ 7 သွၵ်ႇ ၵုမ်ႇႁၢင်ႈလီၵေႃႈ လုၵ်ႈၵေႃႈ တိုၵ်ႉၵိူတ်ႇမႂ်ႇ မိူဝ်ႈဝၼ်းၼၼ်ႉ တူၺ်း သၢင်ႈပႃႇရမီႇမႃးလႃႈၼေႃႈ။ တင်းဢၢႆႈသၢၼ်ၼႆႉ တင်းၵၼ်ႇတၵႃႇဢႃႈ ၸွၵ်းဢွၵ်ႇဝၢင်းႁေႃႁႂ်ႈၼႃႇ။ ပေႃႈၸဝ်ႈၶုၼ်ႁေႃၶမ်းၼႆႉ ႁဵတ်းဝႆႉႁူဝ်ႉႁႄႉမူတ်းဢႃႈ။ ၵမ်ႇမၵုင်ႇ ဢႃႇယုႁႃႈပႃး ဢဝ်မႃးဢုမ်ႇဝႆႉပၼ် ယၢင်ႇႁိုဝ်ပေႃးတေၽၢတ်ႇလႆႈၼႃႇ။ ၵွပ်ႈပိူဝ်ႈၸဝ်ႈသၢင်ႈပႃႇရမီႇၼႃႇ ၵေႃႈႁၼ်ၼမိၵ်ႈသီႇပိူင် ၵူၼ်းထဝ်ႈၵူၼ်းပဵၼ်ၵူၼ်းတၢႆ ယႃႇႁႃႉၼႆႉၵေႃႈ ၸႂ်ၶႂ်ႈတေႃးထွႃႇၵေႃႈ ဢွၵ်ႇမႃးၼေႃႈ။ တူၺ်း ၶီႇတင်းၵၼ်ႇတၵႃႇ ဢၢႆႈသၢၼ်ၼႆႉၵေႃႈ ဢွၵ်ႇၵႂႃႇ ၸွၵ်းၶၢမ်ႈဝၢင်းႁေႃ ႁူဝ်ႉဝၢင်းမိူင်းႁႂ်ႈဢွၵ်ႇၵႂႃႇပႅတ်ႈၼၼ်ႉ။ ၵႂႃႇႁွတ်ႈဢၼေႃးမႃႇၵေႃႈ ၵႂႃႇထွတ်ႇပႅတ်ႈ လေႃးပႄးၶမ်း သိူဝ်ၶမ်း ပၢၼ်းၵုမ်ၶမ်း သွၵ်ႉတိၼ်ၶမ်းၼႆႉ ဢၼ်မႃႉၶမ်းႁႂ်ႈၼႃႇ မႃႉၵေႃႈ ၸႂ်လႆႈၶူဝ်းၶူမ်ၼႃႇ ပဵၼ်ၶိုၼ်ႈသုင်သုင်ၼႆႉ ၶေႃးလူင်းပၵ်းတၢႆပႅတ်ႈႁႂ်ႈတူၺ်း မိူဝ်းပဵၼ်ၶုၼ်ၽီပႂ်ႉႁႅဝ်းမႃႉၵေႃႈ ထၢၼ်ႇၼႆႉၼႃႇ ဢၢႆႈသၢၼ်ၼႆႉၵေႃႈ ၵႃႈလႆႈႁႃဝႃႈ ဢၼ်ၶမ်း ၶူဝ်းလဵၵ်းၶူဝ်းၶမ်း ဢၼ်ၼႆႉၼႆႉ မႃႉႁႂ်ႈယုင်ႈမႃႉ ႁူႉ ၽြႃးလွင်းႁဝ်း ၶၢမ်ႇတုၵ်ႉၶမွၵ်ႈၵႃႈၼၼ်ႉ သွၵ်ႉတိၼ်ၵေႃႈ ဢမ်ႇလႆႈတိုဝ်း ႁွမ်သပိတ်ႈၼုင်ႈႁေ ၶတိၵႃႇလ ဢဝ်မႃးလူႇပၼ်ႁေၵေႃႈ တင်းသင်ႇၵၢၼ်းၼုင်ႈႁေၵေႃႈ ႁႃတုင်းၵိၼ်သွမ်း ၼၼ်ႉၼႃႇ။ ထႅင်ႈ 7 ဝၼ်းၼႆႉ တေပဵၼ်သၵျႃႇဝတေးၼႆႉ သမ်ႉၶၢမ်ႇဢဝ် ႁဝ်းၵေႃႈထၢင်ႇဝႃႈ ၵျေႃႇၼႃႇ မိူင်းၽီမိူင်းၵူၼ်းၼႆႉႁႅင်းဢႃႈ ပေႃးၽြႃးဢွၼ်တုၵ်ႉၶ ၼၼ်ႉၼႃႇ။ ၵမ်ႈၽွင်ႈ ပေႃးပိူၼ်ႈႁႃၵျၢင်ႉတြႃးၼႆႉ ပႆၶၢမ်ႇၶႃတူဝ်ၶႃၸႂ် ပဵၼ်ၼၼ်ႉ မေႃႁႂ်ႈၶႂ်ႈလႆႈၼိပ်ႉပၢၼ်ႇဝႃႈ ႁဝ်းတေဢမ်ႇပဵၼ်လႆႈမႂ်းႁေဝႃႈ ပဵၼ်လႆႈၵေႃႈယဝ်ႉ တၼ်ႇႁႃႇၵိလေႇသႃႇႁဝ်း ႁႄႉဝႆႉလီၼႃႇလႄႈ ဢမ်ႇပဵၼ်လႆႈလူး။ ပေႃးႁူႉၸၵ်းတၢႆၵိူတ်ႇ တၢႆၵိူတ်ႇၼႆ ၽႂ်ၵေႃႈၶႂ်ႈႁဵတ်းၵူႈၵေႃႉၼႆၸိူင်ႉၼႆ။ ႁဝ်းႁႃးၼႆႉၵေႃႈ ပိူဝ်ႈမီးၸိူဝ်ႉဝႆႉလႃႈ ႁဝ်းၵေႃႈၸိူၵ်ႈသဵၼ်ႈတၢင်းၼႆႉ။ ပေႃးမီးၸိူဝ်ႉဝႆႉ မၼ်းတိုၼ်းၸိူၵ်ႈႁဵတ်းၸၢတ်ႈဢႃႈၼႃႇ။ ၵူၼ်းတီႈၵူၼ်းတၢႆပဵၼ်ၵူၼ်းၼႆႉ မၼ်းမီးဢႃႈ။ ၽြႃးပဵၼ်ၸဝ်ႈဝႃႈ ၵူၼ်းတၢႆသႅၼ်ႁႃသုၵတိၵေႃႈ မီးဢၼ်ဝႃႈၼၼ်။ ၵူၼ်းတၢႆပဵၼ်ၵူၼ်းၼႆႉ မွၵ်ႈၽုၼ်ႇလိၼ်ဢမ်ႇမီးၼိူဝ်ၵၢပ်ႇၼႆႉမိုဝ်း ဢၼ်ဝႃႈၼၼ်။ ၵူၼ်းတၢႆၵႂႃႇတၢင်းတႂ်ႈၼႆႉ မၼ်းၸိူင်ႉၼင်လိၼ်မိူင်း ဢၼ်မီးတႂ်ႈတိၼ်ၽြႃးပဵၼ်ၸဝ်ႈႁဝ်းမူတ်းဢႃႈ။ တႅၵ်ႈဝႆႉမွၵ်ႈၵႃႈၼၼ်ႉ ၼႆႉၼႃႇ သဵၼ်ႈတၢင်းထွတ်ႈမျၢတ်ႈဢွၵ်ႇၼႃႇ။ ၽြႃးပဵၼ်ၸဝ်ႈၼႆႉ သၢင်ႈပႃႇရမီႇ သီႇသင်ႇၶေႇ ပၢႆသႅၼ်ၵမ်ႇၽႃႇဝႃႈ တူၺ်းလူး။ ပေႃးဝႃႈတေဢဝ်ၵူၺ်းၼႆႉ ပၢၼ်တီႈပႅင်ႇၵလႃႇၼႆႉ ပဵၼ်ယသေႉသုမေႇထႃႇတၢင်ႇၶူဝ်ၼႆႉ ပေႃးၵျၢင်ႉတြႃးၵေႃႈ ပဵၼ်ယၢၼ်းတႃႇဢဝ်ၼိပ်ႉပၢၼ်ႇလႆႈဢၼ်ၼႆႉ ဢမ်ႇၶၢမ်ႇဢဝ်။ ႁတ်းႁၢၼ်မွၵ်ႈၵႃႈၼၼ်ႉၼႃႇၼေႃႈ ၶိုၼ်းလႆႈပဵၼ်ၽြႃး ၶျွတ်ႈဝူၺ်ႇၼႆႉ သတ်ႉတဝႃႇပုၼ်ႇၸဝ်ႈႁေ ၵမ်းၶႃႈ။ ၽြႃးပဵၼ်ၸဝ်ႈ တီႈပႅင်ႇၵလႃႇၵေႃႈ သုၺၢၼ်ႇႁႂ်ႈတူၺ်း သီႇသင်ႇၶေႇ ပၢႆသႅၼ်ၵမ်ႇၽႃႇ တေလႆႈၽႄႉသၢင်ႈပႃႇရမီႇ ၵႂႃႇတေပဵၼ်ၵေႃးတမၽြႃး ဢၼ်ဝႃႈၼၼ်ႉ။ သႃႇထု ၼႂ်းတၢၼ်ႇမိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ ၸူမ်းၼႃႇၼေႃႈ ၵေႃႈၸၢႆးႁတ်းႁၢၼ်ၼၼ်ႉ ၽြႃးပဵၼ်ၸဝ်ႈ ၼႆႉ သၢင်ႈပႃႇရမီႇမႃးမွၵ်ႈၵႃႈၼႆႉ။ ဢၼ်ၼႆႉ ၽြႃးမျၢတ်ႈၶွင်ႁဝ်း ႁဝ်းဢမ်ႇၵိုတ်းထၢင်ႇဝႃႈ ၽြႃးမျၢတ်ႈၵႃႈလႂ်ထႅင်ႈၼႃႇ။ ၵုင်ႇၵျေးၸူးယႂ်ႇမွၵ်ႈၵႃႈၼႆႉ ႁဝ်းပေႃးၽြႃးၼႆႉ တြႃးၽြႃးပဵၼ်ၸဝ်ႈ ႁေႃးဝႆႉ မီးတီႈၽိတ်းဢေႃႈ။ ၽြႃးဢမ်ႇသွၼ်ႁႂ်ႈႁူႉမႃးၵူၺ်း သဵတ်ႈၸႃႇတြႃး ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈသၢင်ႈပႃႇရမီႇ ယွၼ်းပဵၼ်ၽြႃးၼႃႇ ယွၼ်းၶျွတ်ႈဝူၺ်ႇၼႆႉ သတ်ႉတဝႃႇ ဢွၵ်ႇလွတ်ႈၼႂ်းသင်ႇသႃႇရ ပေႃးတုၵ်ႉၶ ဢၼ်ဝႃႈၼၼ်ႉ။ ၵေႃႉၸၢႆးထွတ်ႈ ၵေႃႉၸၢႆးမျၢတ်ႈ ၵေႃႉၸၢႆးမၢၼ်ႇ ၵေႃႉၸၢႆးၽူႈတၢၼ်ႇ ပဵၼ်ၸဝ်ႈၵၢမ်ႇယႂ်ႇ မုၼ်ယႂ်ႇ ၽုင်းယႂ်ႇ တၶူဝ်းယႂ်ႇ ပိၺ်ႇၺႃႇယႂ်ႇ မဵတ်ႉတႃႇၵရုၼႃႇယႂ်ႇ ဢၼ်ဝႃႈၼၼ်ႉ ပဵၼ်သြႃႇၽီသၢင်သတ်းၵူၼ်း ဝႃႈၼၼ်။ ဢူဝ်ႈ မျၢတ်ႈတႄႉမျၢတ်ႈဝႃႈလူး။ ႁဝ်းႁႃးပဵၼ်ၸၢဝ်းပုတ်ႉ ၽြႃးမျၢတ်ႈပဵၼ်ဢီႈသင်ၵေႃႈဢမ်ႇႁူႉ ၵေႃႈထၢင်ႇဝႃႈ ပေႃးသူႇလူင်မျၢတ်ႈ ၵမ်ႈၽွင်ႈဝႃႈ ၽြႃးၶိုၵ်ႉၵေႃႈ ဢဝ်လူႇၵျွင်း ၸွင်ႇလၵ်း လၵ်းႁေဢိတ်းဢႃႈ ၽြႃးမျၢတ်ႈပဵၼ်ဢီႈသင်ၵေႃႈဢမ်ႇႁူႉ။ ႁဝ်းလူဝ်ႇႁူႉၵုင်ႇၵျေးၸူးၽြႃးပဵၼ်ၸဝ်ႈၼႆႉလူး၊ လူဝ်ႇႁူႉၺၢၼ်ႇတေႃႇၽြႃးပဵၼ်ၸဝ်ႈၼႆႉလူး။ ၼႆႉၵႂႃႇတူၺ်းဢွင်ႇပိူၵ်ႇၼွၵ်ႈမုၼ်း ၵႂႃႇတူၺ်းႁၼ်ယူႇတီႈၽြႃးတၢင်းၼွၵ်ႈၼၼ်ႉ ဢၼ်ၼၼ်ႉ ပုၼ်ႈတႃႇၵူၼ်းႁူႉႁၢင်ႈဝႆႉလႄႈ ၵုသူဝ်ႇဝႆႉ။ ဢၼ်ႁဝ်းႁႃးၼႆႉ ၵူၼ်းလၵ်းလႅမ်ၼႆႉ တေလႆႈႁူႉၵုင်ႇၵျေးၸူးၽြႃးပဵၼ်ၸဝ်ႈလူး။ ၼၼ်ႉၼႃႇ ဢၼ်ႁဝ်းၵျၢင်ႉတြႃးၼႆႉ ပုၼ်ႈတႃႇတွပ်ႇၵုင်ႇၵျေးၸူးၽြႃးပဵၼ်ၸဝ်ႈႁဝ်းၵမ်းလဵဝ်ၼႆႉ။ ႁဝ်းၵျၢင်ႉၼႆႉၵေႃႈ တွပ်ႇၵုင်ႇၵျေးၸူးၽြႃးပဵၼ်ၸဝ်ႈႁဝ်းဝႃႈ ပေႃးဢမ်ႇႁၼ်တြႃး ဢမ်ႇႁၼ်ၵဝ်ၽြႃးၼၼ်ႉၼႃႇ။ ဢလူဝ်ႇၽြႃးပဵၼ်ၸဝ်ႈ ၶိုဝ်းႁဝ်းႁၼ်တြႃးၼႆႉ ပီႈတဵင်ႈ တြႃးၼႆႉၵေႃႈ ပႃးလုၵ်ႈပႃးၼွင်ႉၼေႃႈ။ ၽြႃးပဵၼ်ၸဝ်ႈႁဝ်း ၸီႉၼႄၶိုၼ်း ယုၵ်ႉၼၢမ်ႇတူဝ်ၸႂ်ၶွင်ႁဝ်းၼႆႉ မၼ်းပဵၼ်တုမ်ႇ ဢၼိၸ်ႉၸ တုၵ်ႉၶ ဢၼတ်ႉတ တုၵ်ႉၶ သဵတ်ႈၸႃႇ တူၺ်းတိၵ်းတိၵ်းလႄႈ ႁိုင်ႁၼ်ၼႆႉ ၼႆႉ ၽြႃးပဵၼ်ၸဝ်ႈသွၼ်ႁဝ်းၼႆႉ။ ၽႂ်ႁဵတ်းၸွမ်းၵေႃႈ တွပ်ႇၵုင်ႇၵျေးၸူးၽြႃးပဵၼ်ၸဝ်ႈၵၼ်ၼႆဝႃႈ။ ၽြႃးပဵၼ်ၸဝ်ႈႁၵ်ႉတီႈသုတ်းဝႃႈ။ ပေႃးဢမ်ႇႁၼ်တြႃးၵေႃႈ ဢမ်ႇႁၼ်ၵဝ်ၽြႃး ထိုင်ဝၼ်းၼႆႉၼႃႇၼေႃႈ။ ၼႃႇ ၽႂ်ႁၼ်တြႃးၵေႃႈ ႁၼ်ၽြႃးပဵၼ်ၸဝ်ႈ မီးၼႂ်းဢူၵ်းၼႂ်းၸႂ်တႃႇသေႇလူး။ လုၵ်ႈႁၵ်ႉတပႄး ၽြႃးပဵၼ်ၸဝ်ႈ ယၢၼ်တႃႇၸဝ်ႈမျၢတ်ႈႁဝ်းၼႆႉၵေႃႈ မီးၼႂ်းဢူၵ်းၼႂ်းၸႂ်ၸွမ်းၵၼ်မူတ်းယဝ်ႉ။ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ မီးၸွမ်းၵၼ်ၼႃႇ။ သြႃႇသမႃးႁဝ်းၵေႃႈ တွပ်ႇၵုင်ႇၵျေးၸူး သြႃႇသမႃး ပေႃႈမႄႈႁဝ်း ယဝ်ႉၵႂႃႇၵၼ်ၼႆ မူတ်းယဝ်ႉၼၼ်ႉ။ ၵၢၼ်ဝိပသ်သၼႃႇႁဝ်းၼႆႉလူး တွပ်ႇၵုင်ႇၵျေးၸူး ၽြႃး တြႃး သင်ႇၶႃႇ သြႃႇသမႃး ပေႃႈမႄႈၼၼ်ႉၼႃႇ။ မၼ်းထွမ်ႇယၢပ်ႇမႃးၵႃႈၼႆႉၼႃႇ ၵၢၼ်ႁဝ်းႁဵတ်းယူႇၼႆႉ ႁဵတ်းႁႂ်ႈႁဝ်းလၵ်းလႅမ် သင်ႇသႃႇရပူတ်ႇတုၵ်ႉၶယၢဝ်းယၢဝ်းၼႆႉ ႁဝ်းလၵ်းလႅမ်ၼႆႉ ဢဝ်ပွတ်းလူင်းလႆႈဢၼ်ၼႆႉ ပေႃးႁဵတ်းတႄႉ ပွတ်းလႆႈၸၢတ်ႈၼႆႉၵမ်းလဵဝ်ဢၼ်ၼႆႉ ႁဝ်းတင်းယဝ်ႉလႆႈၸၢတ်ႈၼႆႉၵွၼ်ႇၼေႃႈ။ တႄႉဝႃႈ ႁဝ်းလူဝ်ႇပေႉၸႂ်ႁဝ်းၼၼ်ႉ ၼႃႈၵၢၼ်ႁဝ်းႁဵတ်းၼႆႉ တႃႇထူပ်း ထူပ်းတြႃး ထူးသိုဝ်ႈၼႃႈတႃတႃဝႃႈ တူၺ်းလူး တႃႇတေပိၵ်ႉၽၵ်းတူပႄႇဝႆႉလႆႈၵမ်းလဵဝ်လူး။ ႁဝ်းမႃးတႆႇၸွမ်းသဵၼ်ႈတၢင်းဢၼ်ၼၼ်ႉၼႃႇ မျၢတ်ႈတႄႉမျၢတ်ႈဝႃႈ။ ၶႂ်ႈႁဵတ်းသင်ႁဵတ်း ၼႂ်းလူၵ်ႈလေႃးၵႃႉၼႆႉ ပေႃးဢမ်ႇပၺ်ႇၺႃႇသေၸႃႇတြႃး ပေႃးၼႆ မၼ်းဢမ်ႇႁၼ်သဵၼ်ႈတၢင်းဢွၵ်ႇၵႂႃႇဢိတ်းလူး။ ၵႃႈတၢင်းၼိူဝ်ၵႂႃႇဝႆႈၵႂႃႇသႃလႃႈ သၢၼ်လႆႈၵိၼ်လႆႈၵေႃႈယဝ်ႉ ၵူၼ်းဢုမ်ႇၵႃႈႁိုဝ်ၵေႃႈယဝ်ႉ ပေႃးဢမ်ႇၶဝ်ႈၼႂ်းသဵတ်ႈၸႃႇလႄႈ မၼ်းထူးႁၢင်ႈၼေႃႈ။ မီးၽႂ်ႁဵတ်းၵေႃႉၵေႃႈယဝ်ႉ ပေႃးပွင်ႇသဵတ်ႈၸႃႇ ပေႃးၼႆ ၵတ်းႁူဝ်ငၢၼ်းငၢၼ်းၼႆႉ တူဝ်တြႃးမျၢတ်ႈ လုၵ်ႈပႃႈလုၵ်ႈပႃႈၼွၼ်းၼေႃႈ တၢပ်ႈလူဝ်ႇႁႃၵႂႃႇဝႆႈၸဝ်ႈထွတ်ႈၸဝ်ႈမျၢတ်ႈၵႃႈလႂ်ထႅင်ႈ။ ပေႃးပိူၼ်ႈမျၢတ်ႈဢဝ်ႁဝ်းသုမ်းဝႆႉလူး ပေႃးဢမ်ႇႁူႉၸၵ်းတုၵ်ႉၶသဵတ်ႈၸႃႇ။ ပေႃးႁူႉၸၵ်းတုၵ်ႉၶသဵတ်ႈၸႃႇ ပေႃးၼႆ မၼ်းသဵင်ႈႁၢင်ႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ႁဝ်းမီးၼႂ်းဢူၵ်းၼႂ်းၸႂ်ႁဝ်းၼႆႉဝႃႈ မီးၼႂ်းပဵၼ်လူႉ ပဵၼ်လူႉႁဝ်းၼႆႉ မီးၼႂ်းတြႃးမျၢတ်ႈႁဝ်းၼႆႉ မီးၼႂ်းယုၵ်ႉၼႂ်းၼၢမ်ႇၶွင်ႁဝ်းၼႆႉ ၽြႃးမျၢတ်ႈႁဝ်းမီးၸွမ်းၵၼ်ၼႆႉ ၼိပ်ႉပၢၼ်ႇၶျၢမ်းသႃႇၵေႃႈမီးၵၼ်ၼႆႉ။ မျၢတ်ႈမွၵ်ႈၵႃႈၼႆႉၶႃႈ ပေႃးႁဝ်းလၵ်းလႅမ်ၸွမ်းသဵၼ်ႈတၢင်းသဵတ်ႈၸႃႇတႄႉ ဢမ်ႇလူဝ်ႇၶွႆပိူၼ်ႈႁႃႉ။ ၶႂ်ႈမီးၵႃႈႁိုဝ် မီးလွင်ႈၶွင်ပိူၼ်ႈ သဵၼ်ႈတၢင်းၵၢမ်ႇမၼ်း သဵၼ်ႈတၢင်းၸၢၼ်ႇၼႆႉၵေႃႈ သၢၼ်လႆႈဝိၼ်လႆႈ ပဵၼ်သမထ ဢမ်ႇထူဝ်း။ ၽြႃးပဵၼ်ၸဝ်ႈဝႃႈ သုမ်းသုမ်းဝႃႈ သဵၼ်ႈတၢင်းၺၢၼ်ႇၼႆႉ ႁဝ်းဢမ်ႇတွၼ်ႈလႆႈပႆ။ သဵၼ်ႈတၢင်းသဵတ်ႈၸႃႇၼႆႉ သဵၼ်ႈတၢင်းၺၢၼ်ႇၼေႃႈ။ ပေႃးပႆၸွမ်းသဵၼ်ႈတၢင်းၺၢၼ်ႇၼေႃႈ ၵေႃႈမၼ်းထွႆဢႃႈလူး မၼ်းမီးတႃႇၶိုၼ်ႈ ႁႂ်ႈမၼ်းလူင်းၶိုၼ်းၼႆႉ ၵေႃႈမၼ်းတႄႉ ၼၼ်ႉၼႃႇ ထွမ်ႇၺၢၼ်ႇမွၵ်ႈၵႃႈၼႆႉ လူဝ်ႇသဵၼ်ႈတၢင်းႁဝ်းၼႆႉ ပေႃးႁဝ်းယုမ်ႇၵွင်ယမ်ႁူဝ် ႁဝ်းတူၺ်းၵေႃႈႁၼ်ၼေႃႈ တူဝ်တြႃးတႄႉ ၸိူဝ်းမၵ်ႉၸိူဝ်းၽူဝ်ႁဵတ်းသင်ႁဝ်းဢမ်ႇလႆႈ။ ၽႃႇမိုဝ်းတူပ်းလိၼ်မိူင်း ပိူင်ပဵၼ်ပိူင် ႁဝ်းတေႁဵတ်းပိူင်ဢႃႈ သဵၼ်ႈတၢင်းဢရိယႃႇၶဝ် ႁဝ်းပေႃးပႆၵၼ်ဝႃႈၼေႃႈ။ ၼႆႉ ၵႃႈၶၼ်ႁဝ်းမျႃး ၵႃႈၶၼ်ႁဝ်းမျႃး ပေႃးႁဝ်းထွမ်ႇလူၺ်ႈရူပ်ႉလၢပ်ႈ ပေႃးၼႆ ႁဝ်းဢမ်ႇႁူႉလူး ဢထိပ်ႉပႄႇ ဢၵျွင်းဝႃႈ ၵႃႈၶၼ်ႁဝ်းမျႃး မွၵ်ႈၵႃႈၼႆႉ။ ပေႃးႁဝ်းဢမ်ႇပွင်ႇသဵတ်ႈၸႃႇ ဢမ်ႇႁူႉၸၵ်းၵႃႈၶၼ်မျၢတ်ႈ ပေႃးၼႆၵေႃႈ ႁဝ်းသုမ်းတိၵ်းတိၵ်းၼႃႇ သုမ်းတင်းဝၼ်းတင်းဝၼ်းၼႃႇ ပိူၼ်ႈလၢတ်ႈသင်ၵေႃႈ ၵႂႃႇယုမ်ႇ ပိူၼ်ႈၸူၺ်းသင်ၵေႃႈႁဵတ်း မၢင်ၵေႃႉၵႂႃႇ ၵႃႈပွင်ၵႃႈပဵၼ် ပေႃးဝႃႈ ယူႇလီၵိၼ်ဝၢၼ် ႁဝ်းႁိပ်းၵႂႃႇလူႇၵႂႃႇတၢၼ်း၊ ပေႃးဝႃႈ မၢၵ်ႈမီးလီပဵၼ် ႁဝ်းႁိပ်းၵႂႃႇလူႇၵႂႃႇတၢၼ်း၊ ယင်းၵေႃႈ ဢမ်ႇၸႂ်ႈ။ မၢၵ်ႈမီးလီပဵၼ်မႃးၵေႃႈ တုၵ်ႉၶသဵတ်ႈၸႃႇ၊ ယူႇလီၵိၼ်ဝၢၼ်မႃးၵေႃႈ တုၵ်ႉၶသဵတ်ႈၸႃႇ၊ ၸမ်ႁၼ်တင်းသဵတ်ႈၸႃႇ၊ မၼ်းသုမ်းတိၵ်းတိၵ်းၼၼ်ႉၼႆႉ။ ႁဵတ်းႁႂ်ႈၶိုၼ်းဢဝ်ၺႃးပိူၼ်ႈၵဝ်းႁေယဝ်ႉ။ ယင်းမီးၼမ် ပိူၼ်ႈၶႅၼ်းၵဝ်းလႆႈၼမ်ၼေႃႈ ၼႆၶႂ်ႈၶူဝ်ၼႃႇ။ ႁဝ်းဢမ်ႇမီးၼႂ်းသၢၵ်ႈသႃႇၼႃႇ၊ ႁဝ်းဢမ်ႇမီးၼႂ်း ႁဝ်းလႆႈႁႃတွၼ်ႈၵႅၼ်ႇတြႃး ၼႆႉ ၶႂ်ႈၽၢၼ်ၵႃႈၽၢၼ် လူဝ်ႇၸႂ်လဵၵ်ႉႁင် ၽၢၼ်ၶီႈမီးသိူဝ်းၼႆၼၼ်ႉၼႆႉ တႃႇၵူၼ်းမီးႁဝ်းတေႁဵတ်းၵၢၼ်တုၵ်ႉၶသဵတ်ႈၸႃႇလႆႈၼႆႉ ဢမ်ႇငၢႆႈငၢႆႈလူး။ ၵၢၼ်ၵူၼ်းၽၢၼ်ၶေႉၶဵင်ႇ ဢၼ်ထွတ်ႈဢမျၢတ်ႈတီႈသုတ်းဢႃႈလူး။ ၽြႃးပဵၼ်ၸဝ်ႈသွၼ်ႁဝ်းဝႆႉၼႃႇ သုၽပုတ်ႉတ ဢၢႆႈတူႈလႆႈတူပ်းဢူၵ်း တီႈၶုၼ်သိၵျၢၼ်ႇမႃးၼႆႉ ပေႃးဢမ်ႇၺၢၼ်ႇတေယိုဝ်းႁတ်း ၼႆႉ လူဝ်ႇၸႂ်လဵၵ်ႉႁင် ပႆႇမႃးသီႇတၢင်းၵၢမ်ႇ ၶႂ်ႈၽၢၼ်ၵႃႈၽၢၼ် ႁဝ်းဢမ်ႇလူဝ်ႇၵူဝ် ႁဝ်းၵူဝ်ဢမ်ႇလႆႈၺၢၼ်ႇၼႆႉ သီႇတၢင်းၵၢမ်ႇ ႁႂ်ႈတၢႆၵိူတ်ႇ တၢႆၵိူတ်ႇမႃးၼမ်ၼႃႇ မဵဝ်းႁဝ်းပဵၼ် မီးႁဵတ်းမဵဝ်း ၶုၼ်ၽီၼၢင်းၽီ ၶုၼ်ၵူၼ်းၼၢင်းၵူၼ်း ႁဝ်းပဵၼ်မႃးသေ ၶုၼ်သၢင်ႁဝ်းတင်းပဵၼ်မႃး ဢၼ်ႁဝ်းပဵၼ်ၼေႃႈ ဢရိယႃႇသီႇၸဝ်ႈ ႁဝ်းပႆႇလႆႈၶဝ်ႈၵႂႃႇၼိပ်ႉပၢၼ်ႇၶျၢမ်းသႃႇ ႁဝ်းပႆယူႇၼႂ်းသဵၼ်ႈတၢင်းၼႆႉ ႁိုဝ်ပေႃးလႆႈတႄႉၼၼ်ႉၼႃႇ ၸၢတ်ႈၼႆႉ ႁဝ်းဢမ်ႇလူဝ်ႇၵူဝ်ယင် ၵေႃႈလႆႈပွင်ႇလႅင်းထၢမ် ႁိုဝ်ပေႃးၶဝ်ႈဢူၵ်းၶဝ်ႈၸႂ် ႁိုဝ်ပေႃးပွင်ႇ ႁိုဝ်ပေႃးမေႃႁူင်ႁူင် ႁိုဝ်ပေႃးႁၼ်တၢင်းၵႂၢင်ႈဝႆႉ ယႃႇႁႂ်ႈလုပ်ႈလၢပ်ႈ လုပ်ႈလၢပ်ႈပႃးတၢင်းၼွၵ်ႈၼႃႇ ပေႃးဢမ်ႇႁူႉၵေႃႈ လွင်ႈဢမ်ႇႁူႉ ဢမ်ႇလူဝ်ႇဢၢႆယင် မိူၼ်ပဵၼ်ပေႃႈပဵၼ်မႄႈ ပဵၼ်လုၵ်ႈယိင်းလုၵ်ႈၸၢႆး ပူႇၵူႈၵေႃႉလူး ပူႇဢမျၢတ်ႈတႃႇၼႆႉ သိုပ်ႇတၢင်းပုမ်လူဝ်ႇယင် ဢၼ်ႁေႃးတြႃးၼႆႉၵေႃႈ ၸွမ်းၼင်ႇပူႇႁူႉ ႁႂ်ႈပိူၼ်ႈလႆႈႁူႉၼၼ်ႉၼႆႉ ၸွမ်းၼင်ႇပူႇႁူႉ ႁႂ်ႈလႆႈႁူႉ၊ ၸွမ်းၼင်ႇႁူႉၼႆႉၵေႃႈ ႁႂ်ႈလႆႈၶတ်းၸႂ်ၵၼ်၊ ၸွမ်းၼင်ႇၶတ်းၸႂ်ၼႆႉၵေႃႈ ႁႂ်ႈထူပ်းတြႃး သိုဝ်ႈၼႃႈတႂ်ႈတႃၼႆႉ ဢလူဝ်ႇပူႇမီးၵႃႈၼႆႉ ဢၼ်ပူႇလူတြႃးၼႆႉၵေႃႈ ပူႇၸွႆႈသႃႇသၼႃႇၽြႃးပဵၼ်ၸဝ်ႈၼႆႉၵေႃႈ တႃႇပူႇၵေႃႈ ပူႇႁဵတ်းႁူႉတၢင်း ႁၢမ်းၸွႆႈသွၼ်ၵၼ် ပႃးၵၼ် ၵွပ်ႈပိူဝ်ႈႁဵတ်းမႃးၸွမ်းၵၼ် ၸၢင်ႈႁိုဝ်ၽၢတ်ႇယၢၼ်ၵၼ်လႆႈ ပူႇတီႈပႃးတွႆႇၵၼ်မႃး ၵွပ်ႈပိူဝ်ႈလုၵ်ႈၼွင်ႉတပႄးၼႆႉ ပူႇၵေႃႈလႆႈလၵ်းလႅမ်မႃး ပွၵ်ႈဢိတ်းပွၵ်ႈဢွတ်း ပေႃးဢမ်ႇမီးလုၵ်ႈၼွင်ႉတပႄး ပူႇၵေႃႈဢမ်ႇလၵ်းလႅမ်လႆႈ ဢမ်ႇႁတ်းလူတြႃး တေႃႇထိုင်ဝၼ်းမိူဝ်ႈၼႆႉလူးၼေႃႈ။ ၼႆႉ ၸွႆႈၵၼ် လုၵ်ႈၼွင်ႉတပႄးၵေႃႈ လႆႈလၵ်းလႅမ်ၸွမ်းပူႇ ၵွပ်ႈပိူဝ်ႈပူႇသိုဝ်ႉသႃႇလဵပ်ႈႁဵၼ်းႁႄႁႃမႃး ဢၼ်ၸႅတ်ႈဢၼ်မၢၼ်ၵူၺ်းၵူၺ်း ဢမ်ႇမီးဢၼ်ၵဝ်းၵၼ် ပူႇႁဵတ်းၼၼ်ႉလႄႈ ပိူၼ်ႈၶႂ်ႈမႃးဢုပ်ႇၵႃႈႁိုဝ်ဢုပ်ႇဢႃႈ ဝႆႉတင်ႈသတိ ပေႃးထွမ်ႇတူၺ်းလႃႈ ဢမ်ႇႁိုင်လူႉလႅဝ် တီႈၵႃႈၶိုၼ်းၼိုင်ႈၵျႃႉလႃႈ ပေႃးမၼ်းၶဝ်ႈလွၵ်းသဵတ်ႈၸႃႇလႆႈၼႃႇ ဝၢႆးမႃးပုင်လုၼ်ႈၵူၺ်း ၵဝ်ယုၵ်ႉမႂ်း မႂ်းယုၵ်ႉၵဝ် ၽႅဝ်ထိုင်ယၢၼ်တၢၼ်ႇ ဢဝ်ၶိုၼ်းၸႂ်ယင် လီဢၢႆပိူၼ်ႈၼႆႉ ပေႃးမေႃဢၢႆတႄႉ ၵေႃႈၸေးပေႃးငိုၼ်းပိူၼ်ႈလူႇပိူၼ်ႈတၢၼ်း မႃးႁဵတ်းပေႃးၸွတ်ႇပေႃးၸေး မၼ်းယူႇၼႂ်းသိၵ်ႉၶႃႇပုတ်ႉတေႃႇ 227 ႁႂ်ႈဢိတ်းၵေႃႈမီးလူး ပရိူဝ်ႇပထိုဝ်လူး သိုဝ်ႉၶိူင်ႈမိၼ် ၶၢတ်ႈၶိူင်ႈမိၼ် ၶီႇယူႇၸိူင်ႉၼၼ်တူၺ်းလူး သိုဝ်ႉလူတ်ႉသိုဝ်ႉၵႃး ပေႃးၶပ်းၵႂႃႇသဵင်ႈၼၼ်ႉလူး။ ၽြႃးပဵၼ်ၸဝ်ႈ ဢမ်ႇၸႂ်ႈႁႃ ၸူႉငိုၼ်းၸူႉၶမ်း ၸူႉလူတ်ႉၸူႉၵႃး ၸူႉၶိူင်ႈမိၼ်ၼေႃႈ ဢမ်ႇမေႃၸႂ်ႉၶိုၼ်း။ ၵမ်ႈၽွင်ႈၼႆႉ မိူဝ်ႈပဵၼ်ၽဝၵူၼ်းႁိူၼ်းၼႆႉ ဢမ်ႇမီးသင်ၼႃႇ ၵႂႃႇၼုင်ႈယႃႈႁႃႉၼႃႇ ပိူၼ်ႈလူႇပိူၼ်ႈတၢၼ်း ဢဝ်ၸွႆႈပႅတ်ႈလႄႈၼေႃႈ။ တူႈလူင်ၼႆႉ တႄႉငိုၼ်းၼႃႇ ၵႃးၵေႃႈဢမ်ႇမီးၶီႇမိူၼ်ၵဝ်ၼႆၵေႃႈဝႃႈၼႄႇ လႆႈယိၼ်းၼႆႉၼႃႇ ထၢၼ်ႈၼႆႉလူး ဢီႈၶူၼ်ၼႃႇ သမ်ႉၵႂႃႇႁဵတ်းယႃႈႁႃႉၼႆႉ ၸမ်တွၼ်ႈႁၼ်ယိပ်းငိုၼ်းႁႂ်ႈပွၵ်ႈယဝ်ႉ။ ဢၼ်ပိူၼ်ႈမႃးႁဵတ်းယႃႈႁႃႉၼႆႉ ပႆတိၼ်လၢႆၼၼ်ႉ ပိူၼ်ႈလုၵ်ႈၵူၼ်းမီးၵေႃႈမီးၵႂႃႇ ပိူၼ်ႈဢိမ်ႇပိူၼ်ႈၸၢၼ်ႁႂ်ႈပိူၼ်ႈဢွၵ်ႇမႃးႁႃ သဵၼ်ႈတၢင်းၺၢၼ်ႇ ၵႂႃႇထၢင်ႇလဵၵ်းပိူၼ်ႈ ၸိူဝ်းၼႆႉ ပရိူဝ်ႇပထိုဝ်ၼႃႇ။ ၼႆႉ ႁဝ်းႁႃးတေလႆႈလၵ်းလႅမ်ၼေႃႈ သဵတ်ႈၸႃႇၵူႈၵေႃႉၵူႈၵေႃႉၼေႃႈ။ ပေႃးပႆၸွမ်းသဵၼ်ႈတၢင်းသေၸၢၼ်ႇၼႆႉ မၼ်းမီးတီႈၸႂ်လဵၵ်ႉၶေႃးၶူမ်ႁႂ်ႈဢိတ်းၵူၺ်း။ ၽၢၼ်ၵေႃႈယဝ်ႉ ဢမ်ႇလူဝ်ႇၸႂ်လဵၵ်ႉၶေႃးၶူမ်ႁင်၊ မီးၵေႃႈယဝ်ႉ ဢမ်ႇလူဝ်ႇၸႂ်လဵၵ်ႉၶေႃးၶူမ်ႁင်၊ ၽၢၼ်ၵိၼ်မီးသိူဝ်းၼႆၼေႃႈ သဵၼ်ႈတၢင်းသေၸၢၼ်ႇၼႆႉတႄႉ။ မီးၵႃႈႁိုဝ်ၵေႃႈယဝ်ႉ ပေႃးဢမ်ႇပွင်ႇသေၸၢၼ်ႇ ပေႃးၼႆ မႆႈဝၢတ်ႈဝၢတ်ႈဢႃႈ။ ယိင်ႈၶႅၼ်းၽၢတ်ႇယၢပ်ႇၼႃႇဝႃႈ။ ႁၼ်ယူႇတင်းဝၼ်းတင်းဝၼ်းၼၼ်ႉၼႃႇ ၼႂ်းထီႇဝီႇဝႃႈ ၼႂ်းၼင်သိုဝ်ၽိမ်းဝႃႈ လၢတ်ႈၼႄႁဝ်းၼႃႇ ႁိမ်ၵၼ်ယူႇၼႂ်းလူၵ်ႈလေႃးၵႃႉၼၼ်ႉ ဢိတိသႃႇၵူၺ်းၵူၺ်းၼၼ်ႉ သင်ႇၵၢၼ်ၼၼ်ႉ တုၵ်ႉၶမွၵ်ႈၵႃႈႁိုဝ်။ ပေႃးႁဝ်းဢဝ်တြႃးၽြႃးပဵၼ်ၸဝ်ႈသွၼ်မႃးသႂ်ႇၸႂ် ပေႃးၼႆ ၵတ်းငၢၼ်းငၢၼ်း ၽၢၼ်ၶီႈမိမ်ႉသိူဝ်းၵႂၢမ်းတႆးႁဝ်းဝႃႈ မၢၼ်ႇတႄႉမၢၼ်ႇဝႃႈ လူၺ်ႈသဵၼ်ႈတၢင်းၽြႃးပဵၼ်ၸဝ်ႈသွၼ် သဵၼ်ႈတၢင်းတြႃးမျၢတ်ႈၼႆႉ မီးႁင် ဢၼ်ၵတ်းယဵၼ်ၼႆႉ မီးသဵၼ်ႈတၢင်းသေၸၢၼ်ႇၼႆႉ ၽႂ်ႁူႉသေၸၢၼ်ႇၼမ်ၵေႃႈ ၵတ်းယဵၼ်ၼမ်ၼၼ်ႉၼႆႉ ၽႂ်ႁူႉဢိတ်းဢိတ်းၵေႃႈ ၵတ်းယဵၼ်ဢိတ်းဢိတ်းၼၼ်ႉၼႃႇ မၼ်းၵတ်းယဵၼ်ၼေႃႈ ၸဝ်ႈမေႃလၢတ်ႈၼႆႉၵေႃႈ ၵတ်းယဵၼ်ၵူၺ်းၼၼ်ႉၼႃႇ။ ပေႃးႁဝ်းထွမ်ႇၶဝ်ႈၸႂ်ဝႆႉ ၵေႃႈပႄႉၸႂ် ပႄႉၸႂ်ၼႆႉၵေႃႈ ႁတ်းသူတြႃးၼၼ်ႉၼႃႇ။ တြႃးၼႆႉၵေႃႈ တုၵ်ႉၶသေၸၢၼ်ႇၼၼ်ႉၼႃႇ ႁႂ်ႈႁဝ်းႁၼ်ၼမ်ၼမ်။ ပေႃးႁၼ်ဢိတ်းဢွတ်းဢွတ်း ဢိမ်ႇၸၢၼ်းႁႂ်ႈပွၵ်ႈလေႃႈ။ ႁဝ်းလူဝ်ႇႁၼ်ၼမ်ၼမ် မၼ်းၵေႃႈဢိမ်ႇၸၢၼ်းလေႃႈ။ တုၵ်ႉၶတၵ တုၵ်ႉၶ တၢႆၵိူတ်ႇ တၢႆၵိူတ်ႇမႃးၵေႃႈ တုၵ်ႉၶဢႃႈ။ ဢၼ်မၼ်းတၢႆၵိူတ်ႇ တၢႆၵိူတ်ႇဝႆးဝႆးၼႆႉၵေႃႈ တုၵ်ႉၶတၵ တုၵ်ႉၶ။ မၼ်းပဵၼ်ဢၼိၵ်ႉၸၼႆႁဝ်းၼႆႉၵေႃႈ တုၵ်ႉၶတီႈသုတ်းဢႃႈ။ ပဵၼ်လု ပဵၼ်လုၼႆႁဝ်းၼႆႉၵေႃႈ တုၵ်ႉၶတီႈသုတ်းဢႃႈ။ မၼ်းမီးမိူဝ်ႈၶျၢမ်းသႃႇႁႂ်ႈပွၵ်ႈလွၵ်ႇၶၼ်ႇထႃႇၼႆႉ ႁဝ်းႁမ်ႉလူင် ႁႂ်ႈယွၼ်းၽိတ်းမႃး ၵွပ်ႈပိူဝ်ႈတၼ်ႇႁႃႇ ၽူႈမိူၵ်ႈမႂ်ႇၵဝ်ႇႁဝ်းလႃႈ။ ႁဵတ်းၵၢၼ်တႃႇၼ ပႂ်ႉပႃး သီႇသီႇတႃႇၵေႃႈ ယွၼ်းဢဝ်လႄႈ ပဵၼ်ၽီပဵၼ်ၵူၼ်း ၶုၼ်ၽီၶုၼ်ၵူၼ်း ၼၢင်းၽီၼၢင်းၵူၼ်း ၵဵဝ်ႇၼႃႇ။ ႁဝ်းၵေႃႈဢမ်ႇႁူႉၸၵ်းသေၸႃႇ ႁဝ်းၵေႃႈယွၼ်းၸွမ်းတႄႉ ၵွပ်ႈပိူဝ်ႈယွၼ်းဢႃႈ ႁဝ်းလႆႈမႃးပဵၼ်ၶုၼ်ၽီၶုၼ်ၵူၼ်းၼႃႇ မၼ်းၼႃႇ မိူဝ်ႈလဵဝ်ၼႆႉ မႃးပဵၼ်ၶုၼ်ၵူၼ်းၼၢင်းၵူၼ်းၼႃႇ သွင်ၵျေႃႇ သႂ်ႇတူၺ်း မီးတီႈၵျေႃႇဢိတ်း ထဝ်ႈမႃးၵေႃႈတုၵ်ႉၶ ႁၼ်တူဝ်ထူပ်းႁင်းၽႂ်မၼ်းၼႃႇ ပွႆးထဝ်ႈၼႃႇ ပဵၼ်မႃးၵေႃႈတုၵ်ႉၶ ပွႆးပဵၼ်လူင်ၼႆႉၵေႃႈ ၶဝ်ႈမႃးႁင်းၽႂ်မၼ်းၼႃႇ ပွႆးတၢႆၵေႃႈဢမ်ႇလွတ်ႈႁူဝ်ၽႂ်လူး တိုၼ်းတေတၢႆဢမၢတ်ႈ တၢင်းတၢႆမီးပႃႈၼႃႈၼႆဢႃႈ မရၼႃႇၼုသတိ လူဝ်ႇသွၼ်ၸႂ်ႁဝ်းၼေႃႈ။ ပေႃႈႁဝ်းၵေႃႈတၢႆ မႄႈႁဝ်းၵေႃႈတၢႆ ပီႈႁဝ်းၵေႃႈတၢႆ ၼွင်ႉႁဝ်းၵေႃႈတၢႆ ၽူဝ်ႁဝ်းၵေႃႈတၢႆ မေးႁဝ်းၵေႃႈတၢႆ လုၵ်ႈႁဝ်းၵေႃႈတၢႆ လၢၼ်ႁဝ်းၵေႃႈတၢႆ ၶဝ်ၵေႃႈတေလႆႈတၢႆမိူၼ်ႁဝ်းၵေႃႈၼႆ လူဝ်ႇသွၼ်ၸႂ်ႁဝ်းၵွၼ်ႇၼႃႇ တေလႆႈႁတ်းႁၢၼ် တေလႆႈၶတ်းၸႂ်ၵႅပ်ႈၼႃႈၵၢၼ်ႁဝ်း။ ပေႃးၵိူတ်ႇမႃးၵေႃႈမီးတၢႆလႄႈ ၶၼ်ႇထႃႇၼႆႉ ပႆၵႂႃႇၵေႃႈလႄႈ ပႆၵႂႃႇသုတ်းတၢႆဢႃႈ။ တင်းပီၵၢႆပီၼႆႉ ပီၼႆႉၸမ်တၢင်းတၢႆမႃး၊ တင်းလိူၼ်ပူၼ်ႉ တင်းလိူၼ်ၼႆႉ လိူၼ်ၼႆႉၵေႃႈၸမ်တၢင်းတၢႆမႃး၊ တင်းမိူဝ်ႈဝႃး မိူဝ်ႈၼႆႉ မိူဝ်ႈၼႆႉၵေႃႈၸမ်တၢင်းတၢႆမႃးတိၵ်းဢႃႈ၊ တင်းၵိၼ်ၶဝ်ႈၵမ်းတၢင်းလႄႈ ၵမ်းလိုၼ်း ၵမ်းလိုၼ်းၼႆႉၵေႃႈၸမ်တၢင်းတၢႆမႃးတိၵ်းဢႃႈ၊ ယၢင်ႈၵႂႃႇၵမ်းၵေႃႈ ယၢင်ႈၵမ်းလိုၼ်းၼႆႉ ၸမ်တၢင်းတၢႆတိၵ်းတိၵ်းၼႃႇ။ ၶၼ်ႇထႃႇႁဝ်းၼႆႉ ပႆၸူးတၢင်းတၢႆ ဢမ်ႇမီးသင်။ တုၵ်ႉၶသၸ်ႉၸႃႇ တၢင်းတႅၵ်ႈတၢင်းတူဝ် မၼ်းၼႄႁဝ်းၵူႈတီႈတီႈဢႃႈ။ ပေႃးႁဝ်းဢမ်ႇသႂ်ႇတူၺ်း ႁဝ်းၵေႃႈဢမ်ႇႁူႉလူး။ ဢေႃႈ တုၵ်ႉၶတၵႃႉ တုၵ်ႉၶၼႆႉ သုတ်းတီႈၼႆႈဢႃႈ။ ပွႆးပဵၼ်ၵေႃႈဢမ်ႇၵျေႃႇ ပွႆးတၢႆၵေႃႈဢမ်ႇၵျေႃႇ တၢႆဢႃႈ ပေႃးၼႆၵေႃႈ ႁႆႈၸွမ်းၵၼ် တုၵ်ႉၶ။ မဵဝ်းႁဝ်းၶႂ်ႈလႆႈၵေႃႈ ၽၢတ်ႇယၢၼ်ႁဝ်းၵႂႃႇတိၵ်းတိၵ်း၊ မဵဝ်းႁဝ်းဢမ်ႇၶႂ်ႈလႆႈ ႁဝ်းမႃးၸူးႁဝ်းတိၵ်းတိၵ်း တုၵ်ႉၶ။ ၶီၸႂ်မႆႈၸႂ်ၸွမ်းၵၼ် ႁွင်ႉႁႆႈၸွမ်းၵၼ် ပႆၼင်လိၼ်မိူင်း ပေႃးဢူၼ်ႈယုမ်ႇယုမ်ႇဢႃႈ တၢႆၽၢတ်ႇၵၼ်ဝႃႈၼႃႇ။ ၽူဝ်တၢႆၽၢတ်ႇမေး မေးတၢႆၽၢတ်ႇၽူဝ် ပေႃႈမႄႈတၢႆၽၢတ်ႇလုၵ်ႈလၢင်း လုၵ်ႈလၢင်းတၢႆၽၢတ်ႇပေႃႈမႄႈ တုၵ်ႉၶတၵႃႉတုၵ်ႉၶ။ ၸၢတ်ႈၼႆႉ ဢမ်ႇၵႃးလၢႆၸၢတ်ႈၼႆႉ ၼပ်ႉဢၢၼ်ႇပွင်ၸၢၼ်ႈ ပေႃးဢမ်ႇလႆႈၼႃႇ။ ပဵၼ်သတ်းၵေႃႈ ႁႆႈၸွမ်းၵၼ်၊ ပဵၼ်ၵူၼ်းၵေႃႈ ႁႆႈၸွမ်းၵၼ်၊ ပဵၼ်ၽိၼ်ႇၵေႃႈ ႁႆႈၽၢတ်ႇၵၼ်၊ ပဵၼ်သၢင်ၵေႃႈ တုၵ်ႉၶ ၼႆတႄႉ တုၵ်ႉၶသၸ်ႉၸႃႇၼႆႉ။ တီႈၶျၢမ်းသႃႇ မီးၵႃႈလႂ်ၼၼ်ႉ မီးဢိတ်း သဵၼ်ႈတၢင်းသၸ်ႉၸႃႇၼႆႉ ႁၼ်ၶျၢမ်းသႃႇ သိုဝ်ႈၼႃႈတႃတႃ မိူဝ်ႈႁဝ်းပွင်ႇတႄႉ ဢူဝ်း တုၵ်ႉၶသၸ်ႉၸႃႇၼႆႉ ပေႃးပေႉၸႂ်ပႅတ်ႈယဝ်ႉဝႃႈ ဢမ်ႇၶွႆႁႂ်ႈဢိတ်းယဝ်ႉဝႃႈ ၽၢၼ်ႇၶီႈမီးဢမ်ႇသိူဝ်းၵႂႃႇဝႃႈ။ ဢၼ်မႃးလႆႈတုၵ်ႉၶသၸ်ႉၸႃႇၼႆႉၵေႃႈ ဢေႃႈ သမုတယသၸ်ႉၸႃႇ တၼ်ႇႁႃႇ ၽူႈမိူၵ်ႈမႂ်ႇၵဝ်ႇႁဝ်းလႄႈ ႁဝ်းမႃးႁဵတ်းမႃးလႆႈမႃးၼႆႉ တီႈၵတိၼိပ်ႉပၢၼ်ႇၶျၢမ်းသႃႇၼႆႉ ၽြႃးပဵၼ်ၸဝ်ႈႁႃမႃး သီႇသင်ႇၶေႇပႃႇသႅၼ်ၵမ်ႇၽႃႇၼႆႉ ဢေႃႈ မီးတႄႉၵမ်းၼႆႉ တႃႇတေႁွတ်ႈၼိပ်ႉပၢၼ်ႇၼေႃႈ သဵၼ်ႈတၢင်းမၵ်ႉၵၢင်ႇ ၽြႃးပဵၼ်ၸဝ်ႈသွၼ်ႁဝ်းၼႆႉ ပေႃးႁဵတ်းတႄႉ ႁဝ်းလႆႈတႄႉၼႆႉ မျၢတ်ႈဢၼ်ၼႆႉၵေႃႈ မီးႁၢင်ႈၼေႃႈ။ သဵတ်ႈၸႃႇသီႇပႃးၼႆႉၵေႃႈ ၼႄႁဝ်းဢႃႈ မိူဝ်ႈႁဝ်းဢဝ်ၺၢၼ်ႇမၵ်ႉၵၢင်ႇဢၼ် တေႃးၵီႇမၵ်ႉၵၢင်ႇႁႃႈပႃး ဢၼ်ယၵ်ႉပၼ်ၼႆႉၵေႃႈ ႁၼ်တုၵ်ႉၶၵူႈတႃႇသေႇ။ မိူဝ်ႈၺၢၼ်ႇမၵ်ႉၵၢင်ႇႁဝ်း ႁၼ်တုၵ်ႉၶတိၵ်းတိၵ်းၵေႃႈ သမုတယသဵတ်ႈၸႃႇ တၼ်ႇႁႃႇ လေႃးၽ ၵိလေႇသႃႇ ၸိူဝ်းၼၼ်ႉ မၼ်းဢမ်ႇလႆႈမႃးႁဵတ်းၵၢၼ်ၼႃႇ။ ပေႃးၵိလေႇသႃႇၸိူဝ်းၼၼ်ႉ ဢမ်ႇလႆႈမႃးႁဵတ်းၵၢၼ်ၼႃႇၵေႃႈ လွင်ႈငြိမ်းယဵၼ် ပေႃးၵိူတ်ႇၶိုၼ်ႈၸွမ်းဢႃႈ။ ပဵၼ်လုမ်းပႆႇသုတ်းၵေႃႈ ပေႃးလႆႈဢရသႃႇဢႃႈ။ ဢၼ်ၼႆႉ ဢၼ်ႁဝ်းၵျိူၵ်ႈၼႃႇ ဢမ်ႇလိုမ်းႁႂ်ႈပွၵ်ႈမႃးၼႃႇ။ ႁဝ်းမေႃလၢတ်ႈလႆႈ ႁဝ်းမေႃလၢတ်ႈလႆႈ ဢရသႃႇငြိမ်းယဵၼ်ၼႆႉ ႁဝ်းလႆႈယူႇ ႁင်းၽႂ်မၼ်းၵူႈၵေႃႉဝႃႈ ဝႃႈႁဵတ်းမႃးလၢႆလၢႆပီ ဝႃႈႁဵတ်းပီၼႆႉ ၼႆႉ ၸိူဝ်းမၵ်ႉၸိူဝ်းၽူဝ်ႁဝ်းလႆႈဢႃႈ။ ၵေႃႈႁေႃးတြႃးၼႆႉ ၼႆႉၵေႃႈ ပိင်ႇလႄႈပိင်ႇ ၶိုၼ်ႈသၢင်ႈၶိုၼ်ႈသုင်မႃး မေႃမႃးတိၵ်းလႄႈ ၶွင်ၽိုၵ်းလႄႈလႃႇ သိုၵ်းသႃႇၼႃႇၼေႃႈ။ ၼႂ်းပပ်ႉလိၵ်ႈဝႃႈ ၼႂ်းၶႅပ်းထဵပ်ႈဝႃႈ ၼႂ်းတူဝ်ၸဝ်ႈၵဝ်ႇဝႃႈ ၵေႃႈသႂ်ႇဢွၵ်ႇမႃး တၢင်းႁဝ်းႁေႃး တၢင်းပိူၼ်ႈႁေႃးၵေႃႈ မိူၼ်ၵၼ်ၶိုၼ်းမူတ်းဢႃႈ။ ပေႃးဢမ်ႇၽၢတ်ႇဢၼိၵ်ႉၸတုၵ်ႉၶဢၼတ်ႉတ ဢမ်ႇၽၢတ်ႇတုၵ်ႉၶသဵတ်ႈၸႃႇၼႆတႄႉ ပဵၼ်သဵၼ်ႈတၢင်းဢွၵ်ႇလွတ်ႈ တီႈတိုၼ်းၽိၼ်ႇပိူင်ႈႁႂ်ႈဢိတ်းဢႃႈ။ တိုၼ်းမီးဢၼ်လွၵ်ႇလူင်းၵဝ်းလႅၼ်ၵၼ်ဢီႈသင် တိုၼ်းလူဝ်ႇႁင်း ၵူႈတိုၼ်းဝႃႈၼႆၼၼ်ႉၼႆႉ ၵေႃႈၶိုၼ်းလႆႈတြႃးဢႃႈ။ ယၢမ်ႈပဵၼ်ပေႃႈပဵၼ်မႄႈ လုၵ်ႈယိင်းလုၵ်ႈၸၢႆး ၵူႈၵူႈၵေႃႉ ၵူႈႁၵ်ႉဝႆႉမွၵ်ႈၵႃႈၼၼ်ႉၼႃႇ။ ပႆႇဝႃႈၵူၼ်းၼႆႉ တေႃႇႁႂ်ႈမူမႃမႅဝ်း မီးႁိမ်းပူ ပူတင်းႁၵ်ႉဢႃႈ။ ယၢမ်ႈပဵၼ်ပေႃႈပဵၼ်မႄႈပူၼႆႉ ပူဝႃႈဝူၼ်ႉႁွတ်ႈတႃႇသေႇၼႃႇ။ သတ်းလူၵ်ႈတင်းလၢႆ ဢမ်ႇယၢမ်ႈပဵၼ်ပေႃႈပဵၼ်မႄႈၵၼ် မီးၼႆၼၼ်ႉၼႃႇ။ ႁူဝ်မႅတ်ႉတႃႇသိုဝ်ႈတၢင်းဢႃႈ ၼႃႈၵၢၼ်ႁဝ်းၵေႃႈ ႁဵတ်းထိုင်တီႈႁင်းၽႂ်မၼ်းၼေႃႈ။ ၽႂ်တေႁဵတ်းပၼ်ႁဝ်းလႆႈ၊ ၽူဝ်ႁဝ်းႁၵ်ႉႁဝ်း ဢမ်ႇႁဵတ်းပၼ်ႁဝ်းလႆႈ၊ မေးႁဝ်းႁၵ်ႉႁဝ်း ဢမ်ႇႁဵတ်းပၼ်ႁဝ်းလႆႈ၊ ပေႃႈမႄႈႁၵ်ႉႁဝ်း ဢမ်ႇႁဵတ်းပၼ်ႁဝ်းလႆႈ၊ လုၵ်ႈလၢင်းႁၵ်ႉႁဝ်း ဢမ်ႇႁဵတ်းပၼ်ႁဝ်းလႆႈ။ တေလႆႈႁဵတ်းဢဝ်ၵူၺ်းဢႃႈ။ ၽြႃးပဵၼ်ၸဝ်ႈ မီးလုၵ်ႈၵေႃႉလဵဝ် ၸဝ်ႈယႃႇႁူႉလႃႇ လႆႈၵျၢင်ႉဢဝ်ၵူၺ်း၊ ၽြႃးပဵၼ်ၸဝ်ႈ ဢမ်ႇႁဵတ်းပၼ်လႆႈ။ ပေႃးၽြႃးပဵၼ်ၸဝ်ႈ ႁဵတ်းပၼ်လႆႈၼႆ သုၽပုတ်ႉတ ပေႃႈၼၢင်းယသေႃးတရႃႇ တေႇဝတတ်ႈ ပီႈဢၢႆႈၼၢင်းယသေႃးတရႃႇ ႁႂ်ႈၵႂႃႇတူၵ်းဢဝီႇၸီႇယဝ်ႉလႃႈ၊ ၵွပ်ႈပိူဝ်ႈဢမ်ႇႁဵတ်းပၼ်လႆႈၼၼ်ႉ ၼႆႉ တိုၵ်ႉတေလႆႈႁဵတ်းဢဝ်ၵူၺ်းႁႃႉ၊ ဢမ်ႇလူဝ်ႇဢႃးၵူဝ်းၽႂ်လႃႈ၊ ဢမ်ႇလူဝ်ႇပိုင်ႈဢိင်ၽႂ်။ ဢတ်ႉတႃႇႁိ ဢတ်ႉတၼူဝ်း ၼႃႇထေႃး ၼႆႉ ၽြႃးပဵၼ်ၸဝ်ႈဝႃႈ တူဝ်ၸဝ်ႈၵဝ်ႇ တေလႆႈပိုင်ႈဢိင် ဢဵၼ်ႁႅင်းတူဝ်ၸဝ်ႈၵဝ်ႇဢႃႈ၊ မၼ်းဢႃးၵူဝ်းၽႂ်လႆႈဢိတ်းၵူၺ်း။ တုၵ်ႉၶသဵတ်ႈၸႃႇ ၵွင်လႂ်ၵွင်ၼၼ်ႉၼႆႉ ႁဝ်းဢမ်ႇတဵၵ်းၽၢတ်ႇယၢပ်ႇၽိုတ်ႇထၢင်ႇ တေဢႃးၵူဝ်းၵၼ်လႆႈ ၵေႃႈမိုၼ်းတႃမွင်းပိူၼ်ႈၸွႆႈႁဝ်းတိၵ်းတိၵ်း။ ၽႂ်ဢမ်ႇၸွႆႈႁဝ်းလႆႈလူး၊ မီးတြႃးမျၢတ်ႈၼႆလူး ၸွႆႈႁဝ်းလႆႈ၊ ႁဝ်းလႆႈႁဵတ်းဢဝ်ၵူၺ်းႁဝ်းလူး၊ ၽႂ်ဢမ်ႇႁဵတ်းပၼ်ႁဝ်းလႆႈလူး။ တၢႆၼႂ်းတြႃးၼႆႉ ပျေႃႇၼႃႇလူးဝႃႈၼႆ ဢမ်ႇလူဝ်ႇၵူဝ်ယင်။ ဢၼ်ၼႃႇယေႃးၵႃႇ ၶႂ်ႈမီးၵႃႈႁိုဝ်မီး ပဵၼ်ဝေႇတၼႃႇမူတ်းဢႃႈ။ ဝေႇတၼႃႇပဵၼ်လု ပဵၼ်လုၵူၺ်းမႃးၼႆႉ၊ လီၼႆႉၵေႃႈပဵၼ်လု လီၵေႃႈပဵၼ်လု ပၢၼ်ၵၢင်ၵေႃႈပဵၼ်လုၼႃႇ။ ပေႃးဢဝ်ဝေႇတၼႃႇဝႃႈၵေႃႈ ၸၢင်ႈတေၵူဝ်ယင်။ ၵိလေႇသႃႇလႃႈ လွၵ်ႇလူင်းၵဝ်းၵၼ်ၼႃႇ။ ပေႃးပိူၼ်ႈတၢႆ လူဝ်ႇၸွႆႈပိူၼ်ႈၼႃႇ၊ ပေႃးဢမ်ႇၸွႆႈပိူၼ်ႈ ပေႃးမႃးတၢႆ ၽႂ်တေမႃးၸွႆႈမၼ်း သုတ်းတီႈတၢႆ ၽႂ်ၶႂ်ႈမႃးၸွႆႈ မႃးၸွႆႈၵေႃႈယဝ်ႉလူး။ ႁႅၼ်းသွမ်းၵူၺ်းၼႂ်းသဵတ်ႈၸႃႇတြႃးၼႆႉ ၶႅမ်ႉလိူဝ်ၼႆႉမီး။ ၵူႈပွၵ်ႈၼႆႉ ထူဝ်ႈၼႃႇ ဢၼ်ၵၢတ်ႈဢၼ်ၵဝ်းၼေႃႈ ၵႂႃႇယူႇၵူၺ်းလွႆသႅင်ၵေႃႈ ၵူႈပိူၼ်ႈမႃးလဵၵ်ႉၶႃႈထႆႇၼႆႉ ပိူၼ်ႈလွၵ်ႇပူႇၼႆႉ ၶႂ်ႈလွၵ်ႇလွၵ်ႇ ၶႂ်ႈဢဝ်ဢဝ်ပူႇၼႆႉၼႃႇ။ မႃးဢဝ်ၵေႃႈယဝ်ႉ ၵေႃႈမီးငိုၼ်းမီးၶမ်း ဢဝ်တၢႆၵေႃႈယဝ်ႉ မႄႈဢႃႈၼႆႉ ပႄႉၸႂ်မွၵ်ႈၵႃႈၼၼ်ႉ မၼ်းၵေႃႈႁဵတ်းမႃးလႆႈ။ ပဵၼ်ဢၼ်ယၢၼ်ၵဝ်းၵူၺ်းလူး ၼႂ်းလူၵ်ႈလေႃးၵႃႉၼႆႉ။ ဢၼ်ၼႆႉမၼ်းတင်းမီးႁႅင်းဢႃႈ၊ ႁႅင်းမၼ်းမႃး ပေႃးမီးဢၼ်ယၢၼ်ၵဝ်းဢႃႈၼႃႇ တၢင်းၼွၵ်ႈ။ ၵူႈပွၵ်ႈၼႆႉ ယၢၼ်ၵဝ်းထူၼ်ႈဢႃႈၼႆႉ ၶၢမ်ႇတေႃႇသူႈဢွၵ်ႇမႃးၼႆႉၼႃႇ ၵွပ်ႈပိူဝ်ႈၵျိူၵ်ႈၼႃႇ သဵတ်ႈၸႃႇတြႃးၽြႃးပဵၼ်ၸဝ်ႈၼႆႉ။ ပေႃးၽြႃးၶၢမ်ႇတုၵ်ႉၶ ႁႃမႃး သီႇသင်ၵေႇပၢႆသႅၼ်ၵမ်ႇၽႃႇ မႃးယၢဝ်းဢဝ်ႁိုင်လႆႈၵႂႃႇၼႆၼၼ်ႉၼႃႇ တႅပ်းတတ်းၸႂ်မွၵ်ႈၵႃႈၼႃႇ။ ဢၼ်ၸၢင်ႈမီးယူႇၶမ်ႈၼႆႉၼႆႉၵေႃႈ ယၢမ်ႈပဵၼ်ပေႃႈပဵၼ်မႄႈပူႇ ယၢမ်ႈသၢင်ႈပႃႇရမီႇမႃးၸွမ်းပူႇ မၼ်းၵေႃႈၵျေႃႇၸွမ်းပူႇလႆႈလူး ၼႆဢႃႈ။ ၸူမ်းသိူဝ်းလႃႈ ၼႃႈၵၢၼ်ၶွင်ႁဝ်း။ ၵမ်းၼႆႉတႄႉ မီးဢၼ်ယၢၼ်ၵဝ်းၼႆႉ မီးၵႄႇၼႃႇဝႃႈ။ ၵူႈပွၵ်ႈၼႆႉ ထူဝ်းၼႃႇ ပူႇၵေႃႉလဵဝ် တေႃႇသူႈမႃးၼႆႉ ပူႇဢမ်ႇလၢတ်ႈၼႄၽႂ်ၵွၼ်ႇၼႃႇ။ ၶၼၢတ်ႈပဵၼ် ဢၼ်ၸမ်ၸမ်ၸႂ်ပူႇ ပူႇၸမ်လၢတ်ႈၼႄၵွၼ်ႇ မၢင်မဵဝ်းၼႆႉ ပူႇၵႄႈၶႆဢဝ်ၵူၺ်းပူႇႁဵတ်းၼၼ်တိၵ်းၼႆႉ။ ႁိုဝ် သဵတ်ႈၸႃႇပေႃးတေႁိူင်းပိူင်းသႂ်ၼႆႉ ၵူႈပွၵ်ႈၽႅၼ်ႇလိၼ်ဢီႈသင်ဢႃႈ ပဵင်းလူင်ၼႆႉ မီးသဵတ်ႈၸႃႇတြႃးလူး မီးသႃႇဢႃႇယုလၢႆလၢႆလူး ၼႆႉ ပေႃးဢၵျွင်းဝၼ်းလင် မီးဝႆႉႁႅင်းႁႅင်း ပေႃးၼႆ မၼ်းမႃးသၢင်ႈလႆႈလူး ၽႅၼ်ႇလိၼ်သဵတ်ႈၸႃႇတြႃးၸိူဝ်းၼႆႉ။ ၵွပ်ႈပိူဝ်ႈမီးဝႆႉႁၢဝ်ႈႁၢဝ်ႈႁႅင်းႁႅင်း ၶိုင်သၢင်ႈႁၢင်ႈပွင်မႃး မၼ်းၵေႃႈမႃးႁဵတ်းလႆႈဢႃႈ။ ၶႂၢမ်းမျၢတ်ႈတီႈသုတ်းဢႃႈၼႃႇ ႁဝ်းသၢင်ႈပႃႇရမီႇဝႃႈၼႃႇ ဢၼ်ၼႆႉလူး သၢင်ႈတင်းဝၼ်းတင်းဝၼ်းဢၼ်ၼႆႉၼႃႇ ပူၼ်ႉမႃး 10 ပီ 20 ပီ 30 ပီ ႁဝ်းသၢင်ႈမႃး ပဵၼ်ၽွၼ်းလီၵူၺ်းၵူၺ်း ဝၼ်းမိူဝ်ႈၼႆႉ။ ႁဝ်းဢမ်ႇဢဝ်ဝၼ်းမိူဝ်ႈၼႆႉ ႁဝ်းတေပႂ်ႉမိူဝ်ႈလႂ်ထႅင်ႈ။ ႁဝ်းဢမ်ႇတေၶႂ်ႈပျေႃႇပဵၼ်ၶုၼ်ၽီၼၢင်းၽီ ၶုၼ်ၵူၼ်းၼၢင်းၵူၼ်း ႁႅင်းတီႈတီႈၵႃႈ တုၵ်ႉၶတၵႃႉတုၵ်ႉၶ ဝၢင်းၶၼ်ႇထႃႇ ႁိုဝ်ဢဝ်ၼိပ်ႉပၢၼ်ႇၸၢတ်ႈၼႆႉလႆႈၵွၼ်ႇဢေႃႈ။ ႁဝ်းၸင်ႇၵွႆႈၵျႃႉ ပႆဝႆႉတႅမ်ႇၸႂ်ႁဝ်းၼႆႉ ႁႃႁႃႁၢၼ်ႁၢၼ် ဝႆႉသုင်သုင် ၸႂ်ဢေႃႈဢေႇၼၼ်ႉၵေႃႈ ပႆႇပိုတ်ႇထိုင်ၼေႃႈ။ မွၵ်ႈလႆႈၼိုင်ႈမၢၵ်ႈၼိုင်ႈၽူဝ်ႇၵေႃႈ ပေႃးၵႂႃႇ။ ႁဝ်းတႄႉ ၵူၼ်းမေႃလိၵ်ႈမေႃလၢႆး မိူၼ်ပိူၼ်ႈၼွင်ႉပႃႇရမီႇႁဝ်းၵေႃႈ ၵႄႇၼႃႇ။ ဢၼ်ၼၼ်ႉတႄႉ ၵိလေႇသႃႇၵဝ်ႇ ၵႂၢမ်းၸိူဝ်းၼၼ်ႉတႄႉ ယႃႇမႃးသႂ်ႇၸႂ်သႂ်ႇၶေႃးႁႂ်ႈၵမ်းဢႃႈ။ ၽြႃးမီးဢယၢၼ်တၢႆၵေႃႈ ဢမ်ႇပဵၼ်လႆႈ။ ၵဝ်ၵၼ်တၢႆၵိူတ်ႇ တၢႆၵိူတ်ႇတႄႉ ၵႂၢမ်းၸိူဝ်းၼၼ်ႉ ယႃႇႁၼ်တၢမ်ပဵၼ်လႆႈဝႃႈ ႁွင်ႈႁမ်သိုၵ်းသႃႇလဵပ်ႈႁဵၼ်းႁဝ်း တေႁၼ် မိူင်းထႆး ပႆႇပိုတ်ႇထိုင် တပႄးလူင်ပူႇမၼ်း မီး 200-300 ပဵၼ်ယၢၼ်တႃႇ။ မိူင်းမၢၼ်ႈၼေႃႈ ပႆႇပိုတ်ႇထိုင် တႆးႁဝ်းတင်းပဵၼ်ယၢၼ်တႃႇ မီးၵဝ်ႈပႃး 10 ပႃး ၸဝ်ႈပူႇသႂ်ႇတူၺ်းၼႃႇ။ ဢရိယႃႇဢွၼ်ႇၼႆႉ ပႆႇပိုတ်ႇထိုင်လူး တႆးႁဝ်းၵေႃႈ ပဵၼ်ၼမ်ၼႃႇ။ မိူင်းထႆးမိူင်းမၢၼ်ႈၼႆႉ ၶႅၼ်းလၢတ်ႈဢမ်ႇလႆႈဢႃႈ။ သႃႇသၼႃႇမႃးႁိူဝ်ႈႁိူင်း မိူင်းထႆးမိူင်းမၢၼ်ႈ မိူင်းတႆးႁဝ်းၼႆႉ ႁဝ်းၵေႃႈပဵၼ်လႆႈလူး။ ပၢၼ်ႁိူဝ်ႈႁိူင်းမိူင်းသီႇႁူဝ်ႇၼႆႉၵေႃႈ ယၢၼ်တႃႇၸဝ်ႈမျၢတ်ႈဢၢၼ်ႇမိုၼ်ႇၼႆႉ ဢဝ်ၼိပ်ႉပၢၼ်ႇၼႂ်းထိူၼ်ႇဢၼ်ပူႇဝႃႈၼၼ်ႉ ပိူၼ်ႈတႅမ်ႈဝႆႉ ပဝၼ်းတႄႉ ၽႂ်ဢမ်ႇပႅတ်ႈပႅၼ်လူး။ ပၢၼ်ၽြႃးပဵၼ်ၸဝ်ႈၵေႃႈ ဢဝ်ၼိပ်ႉပၢၼ်ႇ လိုပ်ႈပိုတ်ႇထိုင်ႁင်း မၼ်းႁူင်ႈႁၢႆလူး။ ပေႃးတႆႇၸွမ်းသဵၼ်ႈတၢင်းသဵတ်ႈၸႃႇသီႇပႃး ဢၼ်ပဵၼ်ယၢၼ်တႃႇၼၼ်ႉ မီးၼႆ ၽြႃးပဵၼ်ၸဝ်ႈႁေႃးဝႆႉဢႃႈ။ ႁဝ်းၸၢင်ႈၵူဝ်ယင် ၸၢမ်းၵျိူၵ်ႈသဵတ်ႈၸႃႇတြႃး ၵိလေႇသႃႇၶေႃႇၼႃ တိုၼ်ႇၵိုၼ်း ဢဝိၸ်ႉၸႃႇ ႁူမ်ႇလပ်းသိင်ႇ ၽိုတ်ႉၽိုတ်ႉၼႆလူးဝႃႈ။ ၽြႃးပဵၼ်ၸဝ်ႈ မီးယၢၼ်တႃႇ ဢမ်ႇပဵၼ်လႆႈဢႃႈ။ တီႈႁတ်းလၢတ်ႈဢွၵ်ႇမူတ်း ၼုင်ႈၽႃႈလိူင်သင်ႇၵႃႇၼႆႉ မႃးလၢတ်ႈၵႂၢမ်းသၢၼ်ၶတ်းၽြႃးပဵၼ်ၸဝ်ႈ ၸၢႆးၵိူင်းတပႄးၽြႃးတူႉ ၼႆႉၶႂ်ႈၶူဝ်ထူဝ်းၼႃႇလူးၼေႃႈ။ ပေႃးဢမ်ႇသူႈတႄႉတႄႉ ဢမ်ႇပဵင်းလႆႈလူး။ ၼမ်ၼႃႇ မီးႁူၵ်းၵိူင်းဢၼ်ၼၼ်ႉ ၽြႃးတူႉ ပေႃးဢမ်ႇမီးၸိူင်းဝႆႉ ဢမ်ႇမႃးၺႃးလူး ၽြႃးတႄႉၸိူင်ႉၼႆ။ သဵတ်ႈၸႃႇတြႃးႁိူင်းပိူင်းသႂ် သႂ်ႇႁႃတူၺ်း မီးၵိၼ်ဢႃႈ မီးၵိၼ်ဢႃႈ။ ဢဝ်သဵတ်ႈၸႃႇၼႄၼႃႈ ႁႂ်ႈလွၵ်ႇလူင်းၵဵပ်းငိုၼ်း ပုတ်ႉထၽႃႇသႃႇ တၵႃႇႁဝ်းၵေႃႈ ပရိပုတ်ႉထလူး ငၢႆႈငၢႆႈဢေႃႈ။ တၢင်းတီႈတူၵ်းလွၵ်း သဵတ်ႈၸႃႇတႄႉၼႆႉ သဵတ်ႈၸႃႇတႄႉၵေႃႈ ပႆၸွမ်းသဵတ်ႈၸႃႇတႄႉ တိၵ်းတိၵ်းၼၼ်ႉၼႆႉ။ ပေႃးမီး ပေႃးဢမ်ႇႁူႉၸၵ်းသဵတ်ႈၸႃႇၵေႃႈ တူၺ်းပိူၼ်ႈပွင်ႇလေႃႇ။ ၵေႃႈထၢင်ႇဝႃႈ ပိူၼ်ႈပဵၼ်ၵူၼ်းတုၵ်ႉၵူၼ်းယၢပ်ႇ တႃပႃႇလီ ႁင်းပိူၼ်ႈႁေ ရႁၢၼ်းမျၢတ်ႈဝႃႈၼႆႉ ပိူၼ်ႈၼုင်ႈၽႃႈဝၢင်းသၵုၼ်းၼၼ်ႉဝႃႈ မၼ်းၸဝ်ႈဝၢင်းသၵုၼ်း တီႈၵူၼ်းတၢႆၵူၺ်း ႁဝ်းလူဝ်ႇၶဝ်ႈၸႂ်။ ပိူၼ်ႈၵဵပ်းဢဝ်ၽႅၼ်ႇယွၵ်ႇၽႅၼ်ႇယႅၵ်ႇ ႁႂ်ႈမႃးယဵပ်ႉယဵပ်ႉၵၼ် ႁႂ်ႈၼုင်ႈ ဢၼ်ပိူၼ်ႈလူႇၼႆႉ ပိူၼ်ႈဢမ်ႇၼုင်ႈတၢင်းလူင်လေႃႇ။ ၼၼ်ႉၼႃႇ ပိူၼ်ႈ ရႁၢၼ်းၵျၢင်ႉၶႅင်ဝၢင်းပႃးတင်းမီးၼႃႇ။ ပေႃးဢမ်ႇႁူႉၵေႃႈ ထၢင်ႇဝႃႈ ပိူၼ်ႈဝူၺ်ႇပိူၼ်ႈႁၢင်ႈ ၽႅၼ်ႇၶဵဝ်ၵေႃႈမီး ၽႅၼ်ႇလႅင်ၵေႃႈမီး ၽႃႈသၢင်ႇၵၢၼ်းပိူၼ်ႈၼၼ်ႉ ယႃႇပေတိူဝ်ႉၽိတ်းလႃးလႃး မဵဝ်းၼၼ်ႉ။ ႁဝ်းၵေႃႈထၢင်ႇဝႃႈ လူဝ်ႇၼုင်ႈသၢင်ႇၵၢၼ်းၽႄႈၼႆၼႆႉ ပေႃးႁဝ်းဢမ်ႇလၵ်းလႅမ်ၼႂ်းသဵတ်ႈၸႃႇ ၽႃႈဝၢင်းသၵုၼ်းၼၼ်ႉဝႃႈၼႆႉ ၽႃႈဝၢင်းသၵုၼ်း ၽြႃးပဵၼ်ၸဝ်ႈ သႂ်ႇဢဝ်တီႈၵူၼ်းတၢႆၼၼ်ႉ ၼွၼ်မီးပဵၼ်ၶႂၵ်ႉပဵၼ်ၸရေႇဝႃႈၼၼ်ႉ ဢိင်ပေႃးသၼ်ႇမိူင်းပေႃးႁွၼ်ႈ ၽြႃးပဵၼ်ၸဝ်ႈႁဝ်းဢဝ် ၶၼၢတ်ႈၼေႃႈၼေႃႈ။ ၽြႃးပဵၼ်ၸဝ်ႈပၼ်ၶိုၼ်း ဢၼ်ပုတိၼ်ႇတၢင်ႇမိုဝ်း ၽြႃးပဵၼ်ၸဝ်ႈလႃႈ လႆႈၶိုၼ်းၽႃႈဝၢင်းသၵုၼ်းၼႆႉ ၸဝ်ႈမႃႇၵတ်ႉသပ ဢၼ်ဝႃႈၼၼ်ႉၼႃႇ။ ၽြႃးပဵၼ်ၸဝ်ႈပႁပ်ႉမႃးၼေႃႈ ပဵၼ်လုၵ်ႈသထေးဢေႃႈ လုၵ်ႉမိူင်းသၢင်ႁႂ်ႈလူင်းမႃး ပဵၼ်လုၵ်ႈသထေးဢႃႈ ၸဝ်ႈမႃႇၵတ်ႉသပၼႆႉ မေးၵေႃႈလုၵ်ႉမိူင်းသၢင်လူင်းမႃး မႃးပဵၼ်လုၵ်ႈသထေး တင်းသွင်ၽၢႆႇသွင်ပႃႈ။ ၼၢင်းယိင်းၵေႃႈ ဢမ်ႇၶႂ်ႈတႄႇၼႃႈႁိူၼ်း၊ ၵူၼ်းၸၢႆးၵေႃႈ ဢမ်ႇၶႂ်ႈတႄႇၼႃႈႁိူၼ်း၊ ၵူၼ်းၼႃႇ ပိူၼ်ႈယူႇသေ ၵူၼ်းထဝ်ႈၸႂ်ႉႁေ ၵႃႈလႆႈထွမ်ႇဢႃႈၼေႃႈ ၵူႈပွၵ်ႈၼႃႇ။ ပေႃႈမႄႈၸႂ်ႉႁႃမေးၵေႃႈ သွၼ်း ၸႂ်ႉၸၢင်ႈၶမ်းဢဝ်သွၼ်းပၼ်ႁၢင်ႈလီလီ ဢဝ်ၶမ်းၼႆႉသွၼ်းပၼ်ႁၢင်ႈလီလီ ၶွင်ၵူၼ်းမီးဢေႃႈ။ ၵေႃႈမႆႈၸႂ်ႉၵူၼ်းၵႂႃႇႁႃ ၵႂႃႇႁႃလႃႈ ပေႃးလႆႈဝုၼ်ႇၼႆၵေႃႈဢဝ် ႁႃၵႂႃႇ မႃးၺႃးတႄႉၼေႃႈ သၢင်ႈပႃႇရမီႇၸွမ်းၵၼ်ၼႃႇၼေႃႈ ၵႂႃႇၺႃးတႄႉဢႃႈ။ ၵေႃႈဢဝ်ၼၼ်ႉၼႃႇ ၽၢၵ်ႇဝႆႉႁေ ၽၢၵ်ႇဝႆႉႁေၵေႃႈ ဢမ်ႇၸေႃႉ တေလႆႈဢဝ်မေးၵေႃႈမႃး ၵေႃႈတႅမ်ႈလိၵ်ႈႁေ ဢဝ်ၸႂ်ႉမိူဝ်းသူင်ႇ ပေႃးႁူႉမီးၵေႃႉႁၵ်ႉၼႆၵေႃႈ ဢဝ်ပိူၼ်ႈႁေလႃႈ ဢဝ်ၵၼ်ႁဵတ်းပီႈႁဵတ်းၼွင်ႉ။ ၼၢင်းယိင်းၵေႃႈ တႅမ်ႈမႃးၸိူင်ႉၼၼ်ၼႃႇၼေႃႈ ပေႃးႁူႉမီးၼႆၵေႃႈ ဢဝ်ပိူၼ်ႈႁေလႃႈ ယႃႇဢဝ်ႁဝ်းႁဵတ်းပီႈႁဵတ်းၼွင်ႉၵၼ်ၼႆ။ ၵမ်းၼႆႉ ၵူၼ်းၵႂႃႇသူင်ႇလိၵ်ႈသွင်ၵေႃႉၼႆႉ မၼ်းၺႃးၵၼ်ၸွမ်းတၢင်းဝႃႈၼၼ်ၼႃႇ ႁၢမ်ႈဢုပ်ႇၵၼ်ၼႃႇ ပဵၼ်ၵူၼ်းသူင်ႇလိၵ်ႈၵၼ်ၼႃႇ မႃးတူၺ်းလိၵ်ႈၵၼ်ၼႃႇ ပေႃးမႃးတူၺ်းႁဝ်းလၵ်ႉတႅမ်ႈပႅတ်ႈႁေ ဢဝ်ပႅတ်ႈႁေ လၵ်ႉတႅမ်ႈမႃးၼႃႇ ဝၼ်းၼၼ်ႉဝၼ်းၼႆႉ တႅင်ႇငၢၼ်းၵၼ်ၼႆႉ ဢဝ်ပျွင်းပႅတ်ႈၼႆၼႃႇ ၵေႃႈၵႃႈလႆႈမႃးတႅင်ႇငၢၼ်းၵၼ်တႄႉလႄႈၼေႃႈ ပေႃးမႃးတႅင်ႇငၢၼ်းၵၼ်ယဝ်ႉၵေႃႈ ဢဝ်မွၵ်ႇသူတ်းဢွၵ်ႇၼႆႉဝႆႉၶႅၼ်ၵၢင် လႆႈမီးၵတိသဵတ်ႈၸႃႇၼိုင်ႈၵၼ်ၼႃႇၼေႃႈ ပေႃးၽႂ်ၸႂ်ပိူင်ႈ ပေႃးၼႆ ႁႂ်ႈမွၵ်ႇႁဵဝ်ႇၼႆႉ ထၢၼ်ႇၼၼ်ႉၼႃႇ ႁဵတ်းပီႈႁဵတ်းၼွင်ႉၵၼ် ယူႇၸွမ်းၵၼ်ၼႆႉၼႃႇ ပေႃးပိူၼ်ႈတူၺ်းတၢင်းၼွၵ်ႈၵေႃႈ ဝႃႈပဵၼ်ၽူဝ်ပဵၼ်မေးၵၼ် ပဵၼ်ပီႈပဵၼ်ၼွင်ႉၵၼ်ၼႆႉၼႃႇ တေႃႇပေႃႈမႄႈပေႃးတၢႆပႅတ်ႈ ပေႃႈမႄႈပေႃးတၢႆပႅတ်ႈ ပေႃးၼႆ ၵွင်ငိုၼ်းၵွင်ၶမ်းၼၼ်ႉ တေမီးမွၵ်ႈၵႃႈႁိုဝ်လႃႇ။ ထၢၼ်ႇၶုၼ်ႁေႃၶမ်းဢွၼ်ႇၼေႃႈ ပဵၼ်သထေးၼၼ်ႉၼႃႇ ပေႃႈၼၼ်ႉ ၵမ်းၼႆႉၵေႃႈ ဢဝ်ၵွင်ငိုၼ်းၵွင်ၶမ်းဝႆႉၼိူဝ်ႁိူၼ်းၼႆႉ ၵေႃႈပႃးၵၼ်ၼုင်ႈသၢင်ႇၵၢၼ်းၼႆႉ လူင်းႁိူၼ်းၵႂႃႇၵူၺ်းဢၼ်ၼႆႉ မၼ်းလႆႈၵႂႃႇဝူတ်ႈၵႃႈၵၢၼ်ၵႃႈၵျေႃးႁၢင်ႈ ၸဝ်ႈၵတ်ႉသပႃႉၽူဝ်မေးၼႆႉ ၼၢင်းယိင်းၼႆႉၵေႃႈ ၼုင်ႈၽႃႈၽိၵ်ႉၶုၼီႇၵႂႃႇ ၵူၼ်းၸၢႆးၼုင်ႈယႃႇႁၢၼ်း လူင်းၵျွင်း လူင်းႁိူၼ်းၵႂႃႇ ၵွင်ငိုၼ်းၵွင်ၶမ်းဢဝ်ၶျႃးဝႆႉၼိူဝ်ႁိူၼ်းၼႆႉ ထၢၼ်ႇၼႆႉလေႃႈ ပေႃးၵႂႃႇၵေႃႈ ၽြႃးပဵၼ်ၸဝ်ႈမႃးပႂ်ႉႁပ်ႉဝႃႈ ပေႃးႁွတ်ႈတၢင်းၽႄပေႃးၼႆ ဢမ်ႇသင်ႇထုၵ်ႇၼၢင်းႁဝ်း ၵူၼ်းၸၢႆးမႄႈယိင်းၵႂႃႇၸွမ်းၵၼ်ၼႆၼႃႇ ၼၢင်းၵေႃႈၵႂႃႇတၢင်းသၢႆႉၼႆလႄႈ ႁဝ်းတေၵႂႃႇတၢင်းၶႂႃၼႃႇ ၼၢင်းမေးၼႆႉၵေႃႈ ၵႂႃႇတၢင်းသၢႆႉ ၵႂႃႇၺႃးၽိၵ်ႉၶုၼီႇၵျွင်း ယႃႇႁၢၼ်းၼၢင်းယိင်းၼႆႉၵေႃႈ ၵႂႃႇယူႇၸွမ်းၵႃႈပုၼ်ႉ ၽူဝ်ၼႆႉၵေႃႈ ၽြႃးပဵၼ်ၸဝ်ႈမႃးပႂ်ႉႁပ်ႉဢဝ် ၸဝ်ႈမႃႇၵတ်ႉသပႃႉၼႆႉ ပေႃးႁၼ်ၽုင်း ၽြႃးပဵၼ်ၸဝ်ႈပွႆႇယွင်ႇၶီႈတွႆႇပႂ်ႉႁပ်ႉဢႃႈ ပေႃးႁၼ်ၵေႃႈ ဢူဝ်း ထွတ်ႈဢမျၢတ်ႈၽြႃးပဵၼ်ၸဝ်ႈဢၼ်ၼၼ်ႉၼႆႉ ၵမ်းလဵဝ်ၼေႃႈ မူၼ်ႉၶွင်ၶဝ်ၵႂႃႇၸူးၼႃႇ ၽြႃးပဵၼ်ၸဝ်ႈၵေႃႈႁပ်ႉဢဝ်မၼ်း ပေႃးႁပ်ႉပၼ်ႁေႃးတြႃးၵေႃႈ ပဵၼ်သေႃးတႃႇပၼ်ႇၵႂႃႇဢွၼ်တၢင်းဢႃႈၼႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈဢၢမ်းၼၼ်ႉၼႃႇ ဢူဝ်း ၽႃႈသၢင်ႇၵၢၼ်းၶွင်ၸဝ်ႈ ၶႅမ်ႉတႄႉၶႅမ်ႉဝႃႈ သပၢႆးလီၼႃႇၼေႃႈ ၼၼ်ႉၼႃႇ ဢၢမ်းၼၼ်ႉၼႃႇ။ ပေႃးၼႆဝႃႈ ၽြႃးပဵၼ်ၸဝ်ႈ ၶႂ်ႈလႆႈၶႃႈဢဝ်လူႇၼႆၼေႃႈ ၸဝ်ႈဢမ်ႇလႆႈၼုင်ႈႁၢင်ႈဢႃႈၼႃႇ။ ၽႃႈသၢင်ႇၵၢၼ်း ၽြႃးပဵၼ်ၸဝ်ႈ ဢၼ်ယွၵ်းဢၼ်ယႅင်ႈ ပေႃးမီးၵေႃႈ ပၼ်ၶႃႈႁႃႉလႃႈၼႆ။ တေဢဝ်သၢင်ႇၵၢၼ်းၽေး သၢင်ႇၵၢၼ်းမၼ်းၸဝ်ႈ လုၵ်ႈသထေးၼေႃႈ တေဢဝ်လူႇၽြႃးပဵၼ်ၸဝ်ႈ ယွၼ်းဢဝ်သၢင်ႇၵၢၼ်းယွၵ်းၽြႃးပဵၼ်ၸဝ်ႈၼၼ်ႉၼႃႇ။ ၸွင်ႇၸဝ်ႈတေၵျၢင်ႉလႆႈဝိုၼ်ၵဝ်ႁိုဝ်ၼႆ။ လႆႈဢေႃႈ လူဝ်ႇႁႂ်ႈၽြႃးပဵၼ်ၸဝ်ႈလၢတ်ႈႁႂ်ႈ ဢၼ်ဝႃႈၼၼ်ႉၼေႃႈ။ ၵေႃႈမိူဝ်ႈၵေႃႈဢဝ်ၼႆၵေႃႈ ဢိင်ပေႃးသၼ်ႇၼၼ်ႉၼႄႇ၊ ၵေႃႈမႃးယဵပ်ႉႁႂ်ႈၼုင်ႈၼႆၵေႃႈ ဢိင်ပေႃးသၼ်ႇၼၼ်ႉၼႄႇ၊ မၼ်းငၢႆႈငၢႆႈၵေႃႈ တေၵျၢင်ႉလႆႈဝိုၼ်ၵဝ်ၸဝ်ႈၼႆၼေႃႈ။ လႆႈဢေႃႈ လူဝ်ႇၽြႃးပဵၼ်ၸဝ်ႈလၢတ်ႈႁႂ်ႈၼႆ ထၢၼ်ႇၼၼ်ႉၼေႃႈ။ ၵေႃႈၸႂ်ႈႁႃထၢၼ်ႇၵၼ်လူးၼႃႇ။ ၽြႃးပဵၼ်ၸဝ်ႈၵေႃႈ ဢဝ်ၽႃႈဝၢင်းသၵုၼ်း ဢၼ်ၵဵပ်းဢဝ်တီႈၼၢင်းၽၢၼ်ၼၼ်ႉ လုၵ်ႈၵူၼ်းၸႂ်ႉသထေး ဢၼ်ၼွၼ်ပေႃးၶေႃၼၼ်ႉ ၵဵပ်းဢဝ်ၶူဝ်းၼုင်ႈဢၼ်ၼၼ်ႉ ႁႂ်ႈႁဵတ်းသၢင်ႇၵၢၼ်းႁႂ်ႈၼုင်ႈဢၼ်ၽြႃးပဵၼ်ၸဝ်ႈၼၼ်ႉ ၽႃႈဝၢင်းသၵုၼ်းၼၼ်ႉ။ ၵူၼ်းမိူဝ်ႈလဵဝ်ၼႆႉၵေႃႈ ယိူင်ႈဢဝ်ဢၼ်ၼၼ်ႉၼႃႇ။ ဝၢင်းသၵုၼ်း ပေႃးမီးၸိုဝ်ႈမီးသဵင်ဢၼ်လႂ် ဝၢင်းသၵုၼ်းတီႈၵၼ် မိူဝ်ႈလဵဝ်ၼႆႉ ပိူၼ်ႈယိူင်ႈဢၼ်ၼၼ်ႉ တီႈတႄႉပိူၼ်ႈၶႄႇတီႈၵူၼ်းတၢႆတႄႉတႄႉၼၼ်ႉ။ ၼၢင်းပုင်ႇၼႃႉဝႃႈၸိုဝ်ႈ ပူႇၺႃႇလိုမ်းပႅတ်ႈယဝ်ႉ ၵေႃႉတၢႆၼၼ်ႉ ပဵၼ်ၵူၼ်းၸႂ်ႉပိူၼ်ႈ တၢႆႁေ ဢဝ်ၶူဝ်းႁေႃႇၼႆႉ ၼွၼ်ပေႃးၶေႃၵႂႃႇ သင်ၽြႃးပဵၼ်ၸဝ်ႈ သႂ်ႇဢဝ် သႂ်ႇဢဝ် သႂ်ႇပႅတ်ႈၼွၼ်ႁေ ဢဝ်မႃးယဵပ်ႉႁေ သၵ်းႁေ ၽႃႈသၢင်ႇၵၢၼ်းၼုင်ႈၼၼ်ႉၼႃႇ ဢိင်ပေႃးသၼ်ႇမိူင်းပေႃးႁူၼ်။ ၽြႃးပဵၼ်ၸဝ်ႈၵေႃႈ ဢၢပ်ႈပၼ်မၼ်းၸဝ်ႈၼေႃႈ ၼိုင်ႈၶိုၼ်းၼႆႉ ၼွၼ်းလႆႈၼိုင်ႈ တူၼ်ႈမႆႉၼိုင်ႈတူၼ်ႈၼႆႉ ၼွၼ်းၼိုင်ႈၶိုၼ်းၼႆႉလူး။ ၶဝ်ႈသွမ်းၼႆႉၵေႃႈ ၼိုင်ႈဝၼ်းၼႆႉ တုင်းလႆႈၼိုင်ႈႁိူၼ်းၼႆႉဢေႃႈ။ ထၢၼ်ႇၼၼ်ႉၼႃႇ ၵျၢင်ႉၶဵင်ႇမွၵ်ႈၵႃႈၼၼ်ႉၼႃႇ ၽႃႈဝၢင်းသၵုၼ်းၼၼ်ႉ ဢဝ်ပေႃးဢဝ်ပၼ်ၸဝ်ႈမႁႃႇၵတ်ႉသပၵေႃႈ ဢိင်ပေႃးသၼ်ႇမိူင်းပေႃးႁူၼ်ၵႂႃႇ သဵင်ႈတဵင်ႈၼေႃႈ။ လၢႆဝႃႈ ၸဝ်ႈလႆႈပုတ်ႈၽြႃးပဵၼ်ၸဝ်ႈၼၼ်ႉၼႃႇ၊ ဢသၢၵ်ႈၸဝ်ႈၼႆႉ 180 ၼႆၼႃႇ။ ၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၼႃႇ မၼ်းၸဝ်ႈလႆႈဢုပ်ႇၼိူဝ်ရႁၢၼ်းမူတ်းဢႃႈ ၵမ်းၼႆႉၼႃႇ ၸဝ်ႈမႁႃႇၵတ်ႉသပၼႆႉ။ လၢႆဝႃႈ ၸွႆႈသႃႇသၼႃႇ သင်ႇၶႃႇယၼႃႇ တၢင်ႇပွၵ်ႈၼိုင်ႈၼႆႉ မၼ်းၸဝ်ႈပဵၼ်ႁူဝ်ၼႃႈလူး။ ဢၸႃႇတတႃႇ ထမ်ႇပဵၼ်ႇတၵႃႇ ၶုၼ်ႁေႃၶမ်းၼႃႇ။ ၼႆႉ သၢင်ႈမႃးပႃႇရမီႇ ပိူၼ်ႈႁတ်းႁၢၼ်တႄႉလူးၼေႃႈ၊ ပိူၼ်ႈသၢင်ႈမႃးၵေႃႈ ၵျႃႉတႄႉ။ ႁဝ်းႁႃးၼႆႉၵေႃႈ ဢမ်ႇလႆႈသၢင်ႈၵေႃႈ ဢမ်ႇလူဝ်ႇၸႂ်လဵၵ်ႉႁင်၊ ဢဝ်မႃးၺႃး ဢၼ်ပေႃႈၽြႃးႁႃဝႆႉပၼ် ရႁၼ်းတႃႇၸဝ်ႈမျၢတ်ႈႁဝ်း ၵဵပ်းမႃး တေႃႇထိုင်ပၢၼ်ႁဝ်းႁႃး သြႃႇၽႂ်တပႄးမၼ်းသွၼ်ႁဝ်း ႁဝ်းလႆႈလၵ်းလႅမ်ဝႆႉသေတႃႉၼႆႉ ဢူဝ်ႈ မျၢတ်ႈတႄႉမျၢတ်ႈဝႃႈ။ သထေးႁဝ်းႁႃၵေႃႈဢမ်ႇႁၼ်၊ ၸဝ်ႈႁဝ်းၸွမ်ႁဝ်းႁႃၵေႃႈဢမ်ႇႁၼ် ယဝ်ႉလႃႈ။ သဵၼ်ႈတၢင်းႁဝ်းႁဵတ်းၼႆႉတႄႉ ၼႆႉ ၽၢၼ်ႇၶီႇမိမ်ႇသိူဝ်ႇ မီးထၢၼ်ႇၼိုင်ႈၵေႃႈယဝ်ႉ ပေႃးဢမ်ႇပွင်ႇသေၸႃႉ ပေႃးၼႆ မႆႈ ယႃႇပေၶွႆႈၵမ်းဢႃႈ ၸဝ်ႈမဵဝ်းၼႆႉ ယင်းမီးၼမ် မီးၸၼ်ႉမႆႈၼမ်ၼႆႉ ၽၢတ်ႇယၢပ်ႇ ဢၼ်ယဝ်ႉၵွင်ႈလင်ၵႂႃႇ ပဵၼ်ဝႃႈ ပဵၼ်မၢၼ်ႇတႄႉမၢၼ်ႇဝႃႈ ပေႃးဢဝ်သေၸႃႉတြႃးဝႃႈ တေၽၢတ်ႇယၢပ်ႇၼႃႇၼေႃႈ ဢုၵ်ႉၸႃႇပိတ်ႉၸေးၸိူဝ်းၼႆႉ ၵမ်ႇမၵုင်ႇဢႃႇယုႁႃႈပႃးၼႆႉ ဢူၺ်း ယဝ်ႉၵွင်ႈလင်ႁဝ်းၵႂႃႇမႃး လၢႆၸၢတ်ႈလၢႆပၢၼ်ၼႃႇဝႃႈ ၵတ်ႉၵႃႈ ၽြႃးပဵၼ်ၸဝ်ႈႁေႃးဝႆႉလႄႈ လႆႈႁူႉၶိုၼ်းၼႆႉၼႃႇ ဢမ်ႇပေႃးၶႂ်ႈႁၢႆဢႃႈ ၸူမ်းၼႃႇ ၽြႃးပဵၼ်ၸဝ်ႈႁေႃးဝႆႉပၼ်တြႃးၼႆႉ ထၢၼ်ႇၼႃႈတႄႉ ႁဝ်းဢဝ်ၵေႃႈ ႁဝ်းငိူဝ်ႈတႄႉငိူဝ်ႈဝႃႈ မႃးၺႃးသႃႇသၼႃႇႁိူင်းပိူင်းသႂ်ထၢၼ်ႇၼႃႈ ၶၢမ်ႇတုၵ်ႉၶႁႃမႃးပၼ်ႁဝ်း သီႇသင်ႇၵေႇပႃႇသႅၼ်ၵမ်ႇၽႃႇ မိူၼ်တင်းၽြႃးပဵၼ်ၸဝ်ႈႁဝ်းမီးယူႇၼေႃႈ ရႁၼ်းတႃႇၸဝ်ႈမျၢတ်ႈႁဝ်းၵဵပ်းမႃးၼႆႉ ပေႃးႁဝ်းယုမ်ႇၵေႃႈ ယင်းပေႃးတူၺ်းၵေႃႈႁၼ်ၼေႃႈ တူဝ်တြႃးမျၢတ်ႈၼႆႉ ႁဝ်းတေၵႂႃႇပႂ်ႉဢဝ်မိူဝ်ႈလႂ် ဢဝ်ငိုၼ်းၶမ်းသိုဝ်ႉဢဝ်ၵေႃႈဢမ်ႇလႆႈ ဢဝ်ဢႃႇၼႃႇၵိၼ်ၼိၵ်ႈတဵင်ႈတဵင်ႈဢဝ်ၵေႃႈဢမ်ႇလႆႈ တေလႆႈႁဵတ်းဢဝ်ၵူၺ်းၽႂ်ၵူၺ်းမႃးၼႆႉ ယိၼ်းၸူမ်းၼႃႇ သုၽပုတ်ႉတ ဢၢႆႈတူႉတွၼ်ႇၼႃႇ ပဵၼ်ထိုင် ပဵၼ်လုၵ်ႈသုတ်းပွင်ၼႆႉ တိုၵ်ႉၶုၼ်သိၵျႃးလႆႈဝႃႈၼႆ ဢူဝ်ႈ တြႃးထွမ်ႇမျၢတ်ႈတႄႉ ထွမ်ႇမျၢတ်ႈဝႃႈ ႁဝ်းတေၵူဝ်ယင်လႃႇ ပေႃႈမႄႈပီႈၼွင်ႉဢိူၺ်း တေၵူဝ်တၢႆႁႅင်းဢႃႈ။ တၢႆၼႂ်းတြႃးၼႆႉ ထွမ်ႇမျၢတ်ႈၼႃႇလူး ဢမ်ႇလူဝ်ႇၵူဝ်။ ႁဝ်းတၢႆၼႂ်းၵိလေႇသႃႇၼႆႉ ဢူဝ်ႈ မၢင်ၸၢတ်ႈၸၢတ်ႈၼႆႉ ၸမ်ႉႁူႉလႃႈ ၵႂႃႇတိုၵ်ႉၵိၼ်ဢူႈတၢႆပႅတ်ႈၵေႃႈမီး၊ တိုၵ်ႉၼွၼ်းလပ်းဢူႈတၢႆပႅတ်ႈၵေႃႈမီး။ ႁဝ်းပဵၼ်မႃးသေသဵင်ႈ ႁဝ်းတုၵ်ႉၶ တုၵ်ႉၶ တုၵ်ႉၶ ၸိူင်ႉၼၼ်။ ႁဝ်းပဵၼ်တူဝ်သတ်း သတ်းမႅင်း ပဵၼ်ၼူၵ်ႉပဵၼ်ၼူၼ်ႉ တုၵ်ႉၶ ပမွၵ်ႈၵႃႈႁိုဝ် တူဝ်ယႂ်ႇၵိၼ်တူဝ်လဵၵ်ႉ ယူႇၼႂ်းတွင်ႉမႄႈၼႆႉၵေႃႈ တုၵ်ႉၶ ပိတ်းၵၼ် ထေႃးၵၼ် တွင်းၵၼ် ဢူဝ်ႈ တုၵ်ႉၶ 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 ပေႃးဝူၼ်ႉသွၼ်ႇၼႃႇ ၼႂ်းမေႃႈငရၢႆး မႆႈဢွင်ႇမေႃႈလႂ် ႁဝ်းဢမ်ႇလႆႈၶဝ်ႈၵေႃႈမီး။ လီဢိမ်ႇလီၸၢၼ်ၼႃႇဝႃႈ။ ပိၵ်ႉတႃၼႆႉၵေႃႈ ပဵၼ်တုၵ်ႉၶ။ မႃးပဵၼ်ၵူၼ်းၼႆႉ ႁဝ်းတုၵ်ႉၶမွၵ်ႈၵႃႈၼႆႉ။ မိူဝ်ႈႁဝ်းပဵၼ်တုၵ်ႉၵတိပုင်ႇ ငရၢႆး တိရိတ်ႉသၢၼ်ႇ ပိၵ်ႉတႃ ဢသုတ်ႉၵႅင် တုၵ်ႉၶမွၵ်ႈၵႃႈႁိုဝ်ၼႆ ဝူၼ်ႉသွၼ်ႇဢဝ်လႃႈ၊ ဝူၼ်ႉသွၼ်ႇဢဝ်လႃႈ တၢင်းတုၵ်ႉၶၼႆႉ။ ပဵၼ်ၵူၼ်းၼႆႉ တုၵ်ႉၶမွၵ်ႈၵႃႈၼႆႉဢႃႈ။ မီးငိုၼ်းမီးၶမ်းၵေႃႈ တုၵ်ႉၶဢႃႈ ပဵၼ်ၵူၼ်းၼႆႉ။ ပေႃးဢမ်ႇႁၼ်သေၸႃႉ မၼ်းၶႅၼ်းတုၵ်ႉၶလႄႈ တီႈၵႃႈ ၵဝ်ၶႃႈ မႂ်းၶႃႈ ၵဝ်မီးယူႇတင်းဝၼ်းတင်းဝၼ်း။ ၽူဝ်မေးၵၼ် တင်းၶႃႈၵၼ်တၢႆလႆႈ၊ ပေႃႈမႄႈလုၵ်ႈလၢင်း တင်းၶႃႈၵၼ်တၢႆလႆႈ၊ ပီႈၼွင်ႉၵၼ် ၶႃႈၵၼ်တၢႆလႆႈ၊ လူင်းၶၢဝ်ႇငၢဝ်း တင်းဝၼ်းတင်းဝၼ်းၼႃႇ။ ၵွပ်ႈပိူဝ်ႈဢမ်ႇပွင်ႇသေၸႃႉလႃႈ။ တူဝ်တြႃးမျၢတ်ႈတႄႉ မီးၵူႈၵေႃႉဢႃႈ။ ၵွပ်ႈပိူဝ်ႈဢမ်ႇႁၼ်ၼႃႇ၊ ပေႃးဢမ်ႇႁၼ် ပေႃးၼႆၵေႃႈ ဢဝ်မီးတႄႉၵိလေႇသႃႇသင်ႇၵၢၼ်ႇၼႃႇ၊ လေႃးၽၶႂ်ႈလႆႈ ပေႃးဢမ်ႇလႆႈၵေႃႈ တေႃးသဢွၵ်ႇ ၶႃႈၵၼ်ႁႅမ်ၵၼ်။ ဢၵျွင်းလေႃးၽ တေႃးသ လုၵ်ႉၵေႃႈဢမ်ႇႁူႉ မေႃးႁ သုမ်ႇပၼ်ထႅင်ႈ။ မီးတႄႉလေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ လုၵ်ႉႁုပ်ႈမႃးယူႇ တင်းဝၼ်းတင်းဝၼ်း။ မီးယႃႈယႃ ၽြႃးပဵၼ်ၸဝ်ႈသွၼ်ၼႆလႄႈ ၵိလေႇသႃႇယွင်ႇ ၸိူဝ်းၼႆႉ ဢဝ်ႁၢႆလႆႈ။ ဢၼ်လိူတ်ႇဢၼ်မႆႈၼႆႉ မီးတြႃးၽြႃးပဵၼ်ၸဝ်ႈသွၼ်ၼႆလႄႈ ဢဝ်ၵတ်းယဵၼ်လႆႈ။ လိူဝ်သေတြႃးၽြႃးပဵၼ်ၸဝ်ႈၼႆႉ တိုၵ်ႉမီးႁင် ဢဝ်ငိုၼ်းသိုဝ်ႉဢမ်ႇလႆႈ ၶမ်းသိုဝ်ႉဢမ်ႇလႆႈ ဢႃႇၼႃႇၶီႇၼိၵ်ႉတဵၵ်းတဵင်ဢမ်ႇလႆႈ ဢၼ်ဝႃႈၼႆႉ မၢၼ်ႇမႅၼ်ႈတီႈသုတ်းဢႃႈ။ ပေႃးဢမ်ႇမေႃတြႃးဝႆႉ ပေႃးၼႆ တေတၢႆဢဝ်ၶီၸႂ် လွင်ႈၵူဝ်တၢႆမၼ်းသီႇပိူင်ဢႃႈ။ ၶိုင်သၢင်ႈႁၢင်ႈပွင် ၵိၼ်ပၼ် ယမ်ႉပၼ် ၼွၼ်းပၼ် ယူႇလီၵိၼ်ဝၢၼ် ပီလိုၼ်းၶိုၼ်း ပုတ်ႈၶူဝ်းမႂ်ႇ လဵင်ႉမႂ်ႇၼႆႉ တူဝ်ၵဝ်ႇ တူဝ်ၵဝ်ႇ တေတၢႆ ပေႃးၼႆ တေသလၢတ်ႇမွၵ်ႈၵႃႈႁိုဝ် ၶၼ်ႇထႃႇၼၼ်ႉ တူဝ်ၵဝ်ႇ တင်းတႅင်ႈတင်းတုမ်ႇ တေတၢႆပႅတ်ႈ ပေႃးၼႆ ဢူဝ်ႈ မေႃၵျၢင်ႉတြႃးဝႆႉ ပေႃးၼႆ လႆႈၼမ်ႉတႃဝၢႆးလႅင်း မၼ်းတႄႉ ဢမ်ႇၶႂ်ႈတၢႆ တေလႆႈတၢႆ တေႃးသဢွၵ်ႇမႃး တၢႆၼႆ တေႃးသၵႂႃႇငရၢႆးႁေ ဢမ်ႇၶႂ်ႈတၢႆ တေလႆႈတၢႆၼႆ ပဵၼ်မီးလေႃးၽ တေႃးသ မေႃးႁ ၼႆႉၼေႃႈ။ ပေႃးတၢႆၼႆ လေႃးၽ ပဵၼ်ပိၵ်ႉတႃၶိုၼ်းၼႆႉ ၵႂႃႇၸပ်းငိုၼ်းၶမ်းၼႆႉၵေႃႈ ပဵၼ်ပိၵ်ႉတႃ။ ဢၵျွင်းလေႃးၽ တေႃးသ မေႃးႁ ၸုမ်ႇတၼ်ႇဝႆႉ မေႃယၵ်ႉတြႃးႁွင်ႇ ႁဵတ်းဝႆႉတီႈမေႃႁင် ၵေႃႈၵႃႈလိုမ်းတူဝ်တၢႆၼႂ်းမေႃးႁၼၼ်ႉၼႆႉ ၵေႃႈပဵၼ်တိရိတ်ႉသၢၼ်ႇပႅတ်ႈၼႆႉ ၵႂႃႇလေႃးၽ တေႃးသ မေႃးႁ တီႈတႄႉၵေႃႈ ပေႃးဢမ်ႇလႆႈၽိုၵ်းၵၢၼ်ဝႆႉၵေႃႈ ဢၼ်ႁဝ်းႁႃးၼႆႉ တေဢမ်ႇၸႂ်ႈၸိူင်ႉၼၼ်ၼေႃႈ၊ မျၢတ်ႈတႄႉမျၢတ်ႈဝႃႈလူး၊ ႁဝ်းၽိုၵ်းၵၢၼ်ၼႆႉ ပုၼ်ႈတႃႇတၢႆၼႂ်းၺၢၼ်ႇ ယၵ်ႉၶၼ်ႇထႃႇ ပဵၼ်လုပဵၼ်လုလူး ႁဝ်းၼႆႉ ၸႂ်ႈတႃႇတၢႆၼႂ်းလေႃးၽ တေႃးသ မေႃးႁ ၼႃႈၵၢၼ်ႁဝ်း ဢွၼ်ၵၼ်ၶိုင်ယူႇၼႆႉ မျၢတ်ႈမွၵ်ႈၵႃႈၼႆႉလူး။ မၢႆသွင် ဢၼ်ၵူဝ်တၢႆၵေႃႈ ဢမ်ႇတေႃႇတေႃႇလူင်ၼေႃႈ၊ တေတၢႆပႅတ်ႈလုၵ်ႈလၢင်းၼၢင်းမေးၸဝ်ႈၽူဝ် ၸႃႇပိတ်ႉၸေး ႁိူၼ်းယေးလူတ်ႉၵႃး ႁႆႈၼႃးငိုၼ်းၶမ်း ဢဝ်ပေႃးၼႆ မၼ်းတေယၢပ်ႇထႅင်ႈမွၵ်ႈၵႃႈႁိုဝ်ၼၼ်ႉ။ မေးၵဝ်ၵေႃႈလဵၵ်ႉ ၽူဝ်ၵဝ်ၵေႃႈလဵၵ်ႉ ငိုၼ်းၶမ်းၵဝ်ၵေႃႈ တိုၵ်ႉမီးၼမ် ႁႃ ႁႃဝႆႉ မိူၼ်ၸိူင်ႉၼၼ် ပျေႃႇလႆႈမူတ်း တေလႆႈတၢႆ ပေႃးၼႆ တေၼႃႇၸႂ်ပေႃးမွၵ်ႈၵႃႈႁိုဝ်။ လုၵ်ႈၵဝ်ၵေႃႈလဵၵ်ႉ လၢၼ်ၵဝ်ၵေႃႈလဵၵ်ႉ ပေႃႈၵဝ်ၵေႃႈ ၸၢင်ႈမီးယူႇၵေႃႈ တေတၢႆပႅတ်ႈ ၼႃႇၸႂ်ပေႃးမွၵ်ႈၵႃႈႁိုဝ်။ ဢမ်ႇၶႂ်ႈတၢႆ တၢႆ တေလႆႈတၢႆၽၢတ်ႇၵႃႇမၵုင်ႇ ဢႃႇယုင်ႇႁႃႈပႃး ဢၼ်ဢုမ်ႇလွမ်ႉႁူဝ်ၸွမ်းၶၢင်ႈႁဝ်းၸိူဝ်းၼၼ်ႉ တေလႆႈတၢႆၽၢတ်ႇႁဝ်း ပေႃးၼႆ တေယၢပ်ႇပေႃးမွၵ်ႈၵႃႈႁိုဝ်ၼႆ ပေႃးဢမ်ႇမီးတြႃးဝႆႉ။ ဢမ်ႇၶႂ်ႈတၢႆၵႃႈလႆႈတၢႆ ၸႂ်လမ်သႆႈၵမ်တၢႆၼႆ တေႃးသ ပေႃးၼၼ်ၵေႃႈ ၵႂႃႇၵူၺ်းၸဝ်ႈၵဝ်ႇ ဝႃႈငၢႆႈလၢႆ။ ဢမ်ႇၶႂ်ႈၽၢတ်ႇႁဝ်းႁေ ၸႂ်ၸပ်းပႅၼ်ႇဢဝ်ၼိူဝ် ၸႃႇပိတ်ႉၸေး ငိုၼ်းၶမ်းၸိူဝ်းၼၼ်ႉ ၼိူဝ်လုၵ်ႈလၢင်းၼၢင်းမေး ၸဝ်ႈၽူဝ်ၸိူဝ်းၼၼ်ႉၼႆႉ ပဵၼ်ပိၵ်ႈတႃပႅတ်ႈယဝ်ႉဢႃႈ။ တၢႆၼႂ်းလေႃးၽ ဢမ်ႇဢိမ်ႇတိုၵ်း။ ဢၵျွင်းလေႃးၽ တေႃးသၵေႃႈ ဢမ်ႇႁူႉမေႃးႁ တိုၼ်းတၼ်း လႆႈႁဵတ်းၵၢၼ်ဝႆႉ မေႃယၵ်ႉတြႃးႁႂ်ႈတၢႆၼႆၵေႃႈ တၢႆၼႂ်းမေႃးႁ ၵေႃႈပဵၼ်တိရိတ်ႉသၢၼ်ႇထႅင်ႈၵေႃႈဝႃႈ ၼႆႉ ဢီႈၶူႇပေႃးမႃးၵႃႈႁိုဝ်ၼႃႇ သလၢႆတူဝ်ၸဝ်ႈၵဝ်ႇၵေႃႈ ၵႂႃႇဢပႄႇ သလၢႆဢၼ်ႁိမ်းႁွမ်းႁဝ်းၵေႃႈ ၵႂႃႇဢပႄႇ မိူဝ်ႈတေတၢႆ ၽြႃးဢမ်ႇၸွႆႈၽႂ်လႆႈဢႃႈ။ ငိုၼ်းၶမ်းႁဝ်းမီးဝႆႉၵႃႈၵေႃႈ ယင်းဢမ်ႇၸွႆႈႁဝ်းလႆႈ၊ ၽူဝ်ႁဝ်းႁၵ်ႉႁဝ်း ဢမ်ႇၸွႆႈႁဝ်းလႆႈ၊ မေးႁဝ်းႁၵ်ႉႁဝ်း ဢမ်ႇၸွႆႈႁဝ်းလႆႈ၊ ပေႃႈမႄႈႁၵ်ႉႁဝ်း ဢမ်ႇၸွႆႈႁဝ်းလႆႈ၊ လုၵ်ႈလၢင်းႁၵ်ႉႁဝ်း ဢမ်ႇၸွႆႈႁဝ်းလႆႈ။ တုၵ်ႉၶသၸ်ႉၸႃႇ ၵွင်လႂ်ၵွင်ၼၼ်ႉၼႆႉ ၽြႃးဢမ်ႇၸွႆႈၽႂ်လႆႈ။ ၶႂ်ႈမီးၵေႃႈမီးလႄႈ ငိုၼ်းၶမ်းဢမ်ႇၸွႆႈလႆႈ၊ ဢႃႇၼႃႇၵျႃႉၵႃႈၵေႃႈ ယင်းဢမ်ႇၸွႆႈလႆႈ။ ထိုင်ဝၼ်းမႃးတႄႉ ၵႃႈလႆႈၵႂႃႇ မီးတြႃးၽြႃးပဵၼ်ၸဝ်ႈသွၼ်ၼႆလႄႈ ဢၼ်ၸွႆႈလႆႈၼႆႉ ယုမ်ႉယုမ်ႉႁႂ်ႈတၢႆၼႆႉ မီးတြႃးၽြႃးပဵၼ်ၸဝ်ႈဢေႃႈ။ ပေႃးဝႃႈ မေႃသဵတ်ႈၸႃႇတြႃး ပေႃးၼၼ်တႄႉ ၵူဝ်တၢႆမၼ်းသီႇပိူင်ၼႆႉ ဢမ်ႇလွတ်ႈႁူဝ်ၽႂ်လူး။ မၢႆသၢမ်ၼႆႉ မၼ်းယူႇလူင်တူဝ်လိုမ်းထိင်း၊ ၵၢၼ်လီၵႂၢမ်းမုၵ်ႉၵုသူဝ်ႇၼႆႉ ၵေႃႈဢမ်ႇလႆႈႁဵတ်းဢေႃႈ။ ၵဝ်ၵုမ်ႇပျေႃႇ လိုမ်းႁၢင်ႈလိုမ်းတူဝ်၊ ၵၢၼ်မိူၵ်ႈၼႆႉ ၵဝ်ႁဵတ်းတႄႉႁဵတ်းဝႃႈ ႁဵတ်းမႆႉၵိၼ်ၵူမ် ၼင်ႇႁိုဝ်တေမိုၼ်းတႃၼိူဝ်ပိူၼ်ႈ၊ ၼင်ႇႁိုဝ် လုၵ်ႈၵေႃႈလႆႈၵိၼ်လီ မေးၵေႃႈလႆႈၵိၼ်လီ ၽူဝ်လႆႈၵိၼ်လီ ပီႈၼွင်ႉသူၺ်ႇၸိူဝ်ႉၶိူဝ်း လႆႈလီလူဝ်ႇလႆႈပျေႃႇ။ ဝၢင်းၵႃႈပွင်ႇၵႃႈပဵၼ် တေတၢႆမႃး ၸၢင်ႈႁိုဝ် လၢတ်ႈလႄႈ ၼမ်ႉတႃယွႆႉလုၵ်ႉ ပၢင်ႇလုၵ်ႉ ပၢင်ႇလူင်းၼေႃႈ။ ၵဝ်ၼႆႉၵႂႃႇ ၵဝ်ၽိတ်းဢႃႈ၊ ၵၢၼ်လီၵၢၼ်မျၢတ်ႈ ၵဝ်ဢမ်ႇလႆႈႁဵတ်း ဢိတ်းပဵၼ်ၵၢၼ်ဢၵုသူဝ်ႇလၢႆလၢႆ ပေႃးဢမ်ႇတုမ်ဢွၵ်ႇၶဵပ်းယႅပ်းဢဝ်ၼႆ ၸဝ်ႈဢမ်ႇလီႁဵတ်းတၢႆၵႂႃႇၼၼ်ႉၼၼ်ႉ ပေႃးၼႆၵေႃႈ ၵႂႃႇငရၢႆးထႅင်ႈဢႃႈ။ တၢႆၼႂ်းလေႃးၽ တေႃးသ မေႃးႁ ထႅင်ႈဢႃႈ ၼၼ်ႉၵေႃႈ မၢႆသီႇၼႆႉ ပေႃးၵဝ်တၢႆၵေႃႈ ပဵၼ်သင်ၼၼ်ႉၼႃႇ ဢမ်ႇႁူႉၸၵ်းဢၵျွင်းဢၵျူဝ်းႁဵတ်ႇၽူၼ်ၼႃႇ ၵွပ်ႈပိူဝ်ႈဢမ်ႇလႆႈထွမ်ႇတြႃးသဵတ်ႈၸႃႇဝႆႉ။ မိူဝ်ႈၽုၵ်ႈတေႁိုဝ် မိူဝ်ႈႁိုဝ်တေႁိုဝ် လိူၼ်ၼႃႈလိူၼ်ၼႂ်း ပီၼႃႈပီၼႂ်းတေႁိုဝ် ပေႃးၵဝ်ထဝ်ႈမႃးတေႁိုဝ် ပေႃးပဵၼ်မႃးတေႁိုဝ် ပေႃးၵဝ်တၢႆတေႁိုဝ် ပေႃးၵဝ်တၢႆၵေႃႈပဵၼ်သင် ႁွတ်ႈတီႈၵႃႈၼၼ်ႉၼႃႇ ဝိၸိၵိတ်ႉသႃႇၼႃႇ။ ဢၼ်ၵူၼ်းဢမ်ႇၵျၢင်ႉတြႃးၼႆၼႆႉၵေႃႈ ဝိၸိၵိတ်ႉသႃႇၼႆႉ ၵၢင်ဝႆႉၼႆႉ ပေႃးတေၵႂႃႇမႃး လုၵ်ႈၵေႃႈတိုၵ်ႉလဵၵ်ႉ ၽူဝ်တိုၵ်ႉလဵၵ်ႉ ငိုၼ်းၶမ်းပႆႇမီး တိုၵ်ႉတိုၵ်ႉၶႃႈ တေပႂ်ႉႁိုဝ်မီးမီး ႁႂ်ႈၵွႆၵႂႃႇဝႃႈ ပႂ်ႉႁိုဝ်တဵမ်ထူၼ်ႈ ႁႂ်ႈၵွႆၵႂႃႇဝႃႈ မူၺ်းလႄႈမၼ်းၼႆႉလႄႈ ၵႃႈတၢၼ်ႇၼိုင်ႈပႂ်ႉလႄႈ မၼ်းတိုၵ်ႉပႂ်ႉလႆႈႁႂ်ႈပွၵ်ႈဢႃႈ။ မၼ်းတဵမ်ဢူၵ်းတဵမ်ၸႂ်ႁႂ်ႈပွၵ်ႈလႄႈ ၵိလေႇသႃႇသင်ႇၵၢၼ်ႇၼႃႇ တေႁဵတ်းလႆႈ မီးၵေႃႈမီး သွၼ်ႉၵၼ် သွၼ်ႉၵၼ်တီႈလဵဝ် မၼ်းၼႆႉၶႅၼ်းၵႂႃႇလႄႈ ယင်းမီး ပေႃးၽႃၼမ်ႉလူႇႁႃလဵင်ႉတွင်ႉလဵင်ႉၼဵင်ႈ ၶႅၼ်းၵႂႃႇယၢပ်ႇၼႃႇ ပေႃးမီးၸိူင်ႉဝႆႉ မွၵ်ႈၵႃႈၼႆႉဢေႃႈ သဵၼ်ႈတၢင်းဢွၵ်ႇလွတ်ႈၼႆႉ ယၢပ်ႇမွၵ်ႈၵႃႈၼႆႉဢေႃႈ။ ႁဝ်းႁႃၼႆႉ ႁတ်းႁၢၼ်ၵူႈၵေႃႉဢေႃႈ မီးၸိူင်ႉဝႆႉဢေႃႈ ဢၼ်ပူႇဝႃႈၼႆႉ မႅၼ်ႈဝႃႈမႅၼ်ႈဢေႃႈ။ မၢႆသီႇၼႆႉၵေႃႈ ဢမ်ႇႁူႉ ဢမ်ႇၵျၢင်ႉတြႃး ဢမ်ႇႁူႉႁဵတ်ႇႁူႉၽိူၼ် ဢမ်ႇႁူႉဢၵျွင်းဢၵျူဝ်း။ ဢၵျွင်းဝႃႈ ပေႃးဢဝ်သမုတယႁဵတ်းၼႆ လႆႈတုၵ်ႉၶၶိုၼ်းၼေႃႈ။ ပေႃးဢဝ်မၵ်ႉၵၢင်ႇႁဵတ်းၼႆ တေပဵၼ်ၼိပ်ႉပၢၼ်ႇၼေႃႈ။ မၼ်းၵေႃႈဢမ်ႇႁူႉ ႁွင်ႉလႆႈၵျၢင်ႉ လႆႈထွမ်ႇတြႃးသဵတ်ႈၸႃႇဝႆႉဢေႃႈ။ မီးတႄႉ ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၢၼ်ႇ ၵၢမ်ႇ သင်ႇၶႃႇရ ႁဵတ်းၵၢၼ်ႁႂ်ႈတိၵ်းတိၵ်း ဢၵျွင်းလီႁႃႈပိူင် သင်ႇၵၢၼ်တိၵ်းတိၵ်း ဢဝိၸ်ႉၸႃႇႁေ သင်ႇၶႃႇရႁေ တၼ်ႇႁႃႇႁေ ဢုပႃႇတၢၼ်ႇ ၵၢမ်ႇႁေ ၶဝ်ႁႃႈဢၼ်ႁဵတ်းၵၢၼ်ၶိုၼ်းၼႃႇ။ ပေႃးႁဵတ်းၵၢၼ်ၶိုၼ်းၼေႃႈ ၵႂႃႇလႆႈၶၼ်ႇထႃႇထႅင်ႈ တုၵ်ႉၶသဵတ်ႈၸႃႇတိၵ်းတိၵ်း ဢၼ်ႁဝ်းႁႃႈၼႆႉ တေဢမ်ႇၸႂ်ႈၸိူင်ႉၼၼ်ၼႃႇ ၵွပ်ႈပိူဝ်ႈၽိုၵ်းၵၢၼ်ဝႆႉ။ ႁဝ်းဢဝ်မၵ်ႉၵၢင်ႇႁဵတ်းဢၵျွင်းၼႆႉၵေႃႈ ဢၵျွင်းပဵၼ်ၼိပ်ႉပၢၼ်ႇၼႆႉ ႁဝ်းႁူႉလႄႈ။ တႄႇဝႃႈ ဝိပသ်သၼႃႇပဵၼ်ဢၵျွင်း မၵ်ႉၺၢၼ်ႇပဵၼ်ဢၵျူဝ်း ပေႃးမၵ်ႉၺၢၼ်ႇၼေႃႈ ၽူဝ်ႇၺၢၼ်ႇၼိပ်ႉပၢၼ်ႇ ႁဝ်းႁူႉဢၵျွင်းဢၵျူဝ်းဝႆႉၼႃႇ ၸၢင်ႈၵူဝ်ႁင်ဢႃႈ။ ႁဝ်းၽိုၵ်းၵၢၼ်ဝႆႉ တင်းဝၼ်းတင်းဝၼ်းၼႃႇ ၸၢင်ႈၵူဝ်ႁင်။ ႁဝ်းၽိုၵ်းၵၢၼ်ဝႆႉ တင်းဝၼ်းတင်းဝၼ်း ၵူဝ်ႁင်ၼႆၵေႃႈ တူဝ်ႁိုင်ယဝ်ႉၵၢၼ်ၼၼ်ႉ မၼ်းၵွႆးပျေႃႇတီႈသုတ်း။ ပေႃးဢမ်ႇယဝ်ႉၵၢၼ် ႁဝ်းဢမ်ႇပျေႃႇ။ မၢင်ပွၵ်ႈပွၵ်ႈၼႆႉ မေႃးႁႃႉသုမ်ႇၼမ်မႃး ပေႃးၼႆ ၼမ်ႉတႃႁဝ်းဝၢႆႇလႅင်လႅင်ၵေႃႈ ၵေႃႈႁဵတ်းမႃး မုၵ်ႉၵလႃႇပီႈမိူင်းၵေႃႈ ပေႃးဢမ်ႇပွင်ႇပဵဝ်မႃးၼႆ ၵေႃႈဢမ်ႇႁႆႈထႅင်ႈၵေႃႈ ထိုင်ပေႃးယႃႇႁႆႈဢႃႈ။ မၼ်းၵျေႃႇမႃးၼႆၵေႃႈ တဵၵ်းႁူဝ်ဝႆႉ ၺၢၼ်ႇဢၼ်တဵၵ်းဢႃႈ မႂ်းၵျေႃႇႁႅင်း မႂ်းၸမ်တၢင်းတၢႆၼႃႇ ၵၢၼ်မႂ်း မႂ်းဢမ်ႇႁဵတ်းၼႆ။ ပေႃးၵူဝ်ၼႃႇပူၼ်ႉၼႆ ၸႂ်ထွႆၼႃႇပူၼ်ႉ မႂ်းလႆႈထွႆႁင်ဢႃႈ ၽႂ်ဢမ်ႇလႆႈႁဵတ်းမိူၼ်မႂ်းၼႆ ၸိုဝ်ႈမၢၵ်ႈၸိုဝ်ႈၽူႈ မႂ်းႁဵတ်းတင်းဝၼ်းတင်းဝၼ်း မႂ်းလႆႈၵူဝ်ယင် ၶႂ်ႈလႆႈမိူဝ်ႈလႂ်လႂ်လႄႈၼႆ ပၼ်ႁႅင်းၸႂ်ႁဝ်းႁဵတ်းၼၼ်ၼႃႇ။ ၸႂ်ႁဝ်းတေလႆႈႁတ်းႁၢၼ်ၼႆ ပႆၸွမ်းသဵၼ်ႈတၢင်းၵၢင်တႃႇသေႇ မီးၵေႃႉလဵဝ်ၵေႃႈ ပၼ်ႁႅင်းၸႂ်ႁဝ်းႁဵတ်းၼၼ်ၼႆႉ တိုၵ်ႉမီးၵၢၼ်ထေႃးထွႆ သဵၼ်ႈတၢင်းသဵတ်ႈၸႃႇၼၼ်ႉ မဵဝ်းထေႃးထွႆၸႂ် သဵၼ်ႈတၢင်းၵေႃႉၸၢႆးမျၢတ်ႈၵေႃႈ ယိင်းမျၢတ်ႈ ၵေႃႉၸၢႆးႁတ်းႁၢၼ်ၵေႃႈ ယိင်းႁတ်းႁၢၼ်ၼေႃႈ။ လွင်ႈယုမ်ႇၽိတ်းၸိူဝ်းၼၼ်ႉ တေလႆႈၶၢမ်ႈပူၼ်ႉမူတ်းဢႃႈ မၼ်းဢမ်ႇၵွႆႈၶျၢမ်းသႃႇ။ ႁဝ်းယုမ်ႇၽိတ်းယုမ်ႇပိူင်ႈဢွၵ်ႇမႃးၼၼ်ႉၼေႃႈ ၸွမ်းတၢင်းတိတ်ႉထိ တၼ်ႇႁႃႇ မႃႇၼ တိတ်ႉထိဢွၵ်ႇမႃးၼႆႉ တႃႇၵိူတ်ႇမႃးၼႆႉ ပေႃးႁဝ်းမႃးၺႃးသဵတ်ႈၸႃႇ ႁဝ်းဢမ်ႇႁၼ်ၼေႃႈ ဢၼ်တႃႇတေပေႉလႆႈ တႃႇတေတိုၵ်းလႆႈ တႃႇတေဢဝ်ၵိုတ်းလႆႈ ဢွၵ်ႇပႅတ်ႈမၼ်းၼႆႉ မီးသဵၼ်ႈတၢင်းပေႃႈၽြႃးႁႃမႃးပၼ်ၼႆႉလူး သဵၼ်ႈတၢင်းသဵတ်ႈၸႃႇၼႆႉလူး။ ဢၼ်ႁဝ်းႁႃးၼႆႉ တေမေႃႁဵတ်းၵၢၼ်ဝႆႉလႃႈ ၸၢင်ႈၵူဝ်ႁင် လွင်ႈတၢႆသီႇပိူင်ၵူဝ် ယုမ်ႉယုမ်ႉႁဵတ်းတၢႆလႆႈလူး။ တေတၢႆဢေႈၼႆၵေႃႈ ဢမ်ႇသလၢႆဝႃႈ ၶၼ်ႇထႃႇၼႆႉ ႁိမ်ႁွင်ႉဝႃႈ ၵဝ်ၵဝ် မၼ်းၸႂ်ႈၵဝ်တႄႉၼႆ တူဝ်တူႇတူဝ်ၼဝ်ႈၼႆႉ ၼိူဝ်ယုၵ်ႉၼႆႉၵေႃႈ တုၵ်ႉၶ တူဝ်တူႇတူဝ်ၼဝ်ႈ လႆႈသုၵ်ႈလႆႈသီ လႆႈပူၵ်းလႆႈႁေႃႇ ပၼ်မၼ်းတုၵ်ႉၶ တင်းဝၼ်းတင်းဝၼ်း။ ၼိူဝ်ၼၢမ်ႇၼႆႉၵေႃႈ လူမ်းယွင်ႇၸႂ်ၵိၼ်ႁဝ်း မိူဝ်ႈႁဝ်းဢမ်ႇႁူႉတူဝ် ၶႂ်ႈလႆႈႁင်ၵေႃႈ လႆႈႁႃမႃးသၵ်ႉပၼ် သၵ်ႉပၼ်မၼ်း။ ဢူဝ်ႈ ယုၵ်ႉၼၢမ်ႇၵဝ်ၼႆႉၵေႃႈ ၼၵ်းတႄႉၼၵ်းဝႃႈၼေႃႈ တုၵ်ႉၶသဵတ်ႈၸႃႇ ဝိပႃႇၵ ဝေႃးလူင် တေလႆႈဝၢင်းပႅတ်ႈဢဝ်ၸေႃးႁေ ယုမ်ႉယုမ်ႉႁေဝၢင်းလႅဝ်း။ လုၵ်ႉတီႈရႁၢၼ်းၵႂႃႇပဵၼ်မဵၼ်းဝႃႈတူႈတူႈ၊ လုၵ်ႉတီႈရႁၢၼ်းၵႂႃႇပဵၼ်ဝူင်ႈတူၼ်ႈဝႃႈတူႈတူႈ၊ လုၵ်ႉတီႈၼၢင်းႁေႃၶမ်းၵႂႃႇပဵၼ်ဢိင်ႇဢီဝႃႈတူႈတူႈ။ ပေႃးႁဝ်းဢမ်ႇပွင်ႇသဵတ်ႈၸႃႇ ပေႃးၼႆ ႁဝ်းတေၵႂႃႇပဵၼ်ဢီႈသင်ဢႃႈၼႃႇ။ ၼႆႉ ႁဝ်းမျၢတ်ႈတႄႉမျၢတ်ႈဝႃႈ လေႃႇပူႇလၢတ်ႈၼႆႉ လွၼ်ႉၵႅၼ်ႇတြႃးသဵတ်ႈၸႃႇၵူၺ်းၵူၺ်း လေႃႇႁေႃးပၼ်ၵၼ်ၼႆႉ ၼေႃႈ။ ဢမ်ႇၸႂ်ႈပူႇၶႂ်ႈၸူၵ်းၶွင် ဢဝ်ငိုၼ်းဢဝ်ၶမ်းလူး ပူႇဢမ်ႇလူဝ်ႇသင် ႁဵတ်းဢဝ်ႁဵတ်းတႃႇႁူၼၼ်ႉၼႄႇဝႃႈ။ ပူႇတိုၼ်းလၢတ်ႈသိုဝ်ႈသိုဝ်ႈႁဵတ်းၼၼ်ၼႃႇ ပူႇတိုၼ်းၶႂ်ႈလႆႈႁင်းပူႇတႄႉ ပူႇလႆႈတြႃးၽြႃးပဵၼ်ၸဝ်ႈသွၼ်ၼႆႉၵေႃႈ မျၢတ်ႈၼႃႇဝႃႈ ၸၢတ်ႈၼႆႉ မျၢတ်ႈတႄႉမျၢတ်ႈဝႃႈဝႃႈ မျၢတ်ႈတႄႉၼႆႉ ဢမ်ႇမီးသင်ထႅင်ႈ မၼ်းသုမ်းႁဵတ်းဢိတ်းဝႃႈ တေၵႂႃႇဢဝ်ငိုၼ်းၶဝ်ပဵၼ်ယႂ်ႇ တေဝၢင်းလၵ်းၼႆႉ မၼ်းပေႃးလၵ်းလီၼႆႉ ၵၢၼ်သုၼ်ႇတူဝ်ႁဝ်း ဝႆႉပႅတ်ႈဢဝ်မၢင်မၢင် ႁဵတ်းသုၼ်ႇလူမ်းပဵၼ်ယႂ်ႇ တူဝ်သုၼ်ႇတူဝ်ပဵၼ်ထီႉၼိုင်ႈ သမ်ႉၵႂႃႇဢဝ်သုၼ်ႇလူမ်းပဵၼ်ထီႉၼိုင်ႈတိၵ်းတိၵ်း ႁဝ်းတေလၵ်းလႅမ်လႆႈပေႃး တေလႆႈတေႃႇသူႈၼေႃႈ။ ၵိလေႇသႃႇယၢပ်ႇယၢပ်ႇၼႆႉ တေလႆႈႁတ်းတေႃႇသူႈ မၼ်းၵေႃႈလဢဵတ်ႇမႃးလေႃႈ။ ၵိလေႇသႃႇယၢပ်ႇယၢပ်ႇတၢင်းၼွၵ်ႈၼႆႉ ႁဝ်းဢမ်ႇတေႃႇသူႈလႆႈ။ ႁဝ်းတင်းပၢႆႈဢဝ်ၵႂၢမ်းလီၵႂၢမ်းမၢၼ်ႇ ၵႂၢမ်းတႆးဝဵင်းဢၼ်မၼ်းလူၽႄႈ ႁဵတ်းယူႇလႆႈၼေႃႈ ႁဝ်းၼႆႉၼေႃႈ တင်းဝႃႈထႅင်ႈ။ ဢၵျွင်းၵိလေႇသႃႇယၢပ်ႇယၢပ်ႇ မၼ်းတဵမ်ဢူၵ်းၸဝ်ႈၵဝ်ႇ ႁဝ်းဢမ်ႇႁတ်းတေႃႇသူႈ။ ႁိုဝ် ပေႃးထိုင်လေႃႇပဝတ်ႉယၢၼ်းတႃႇဢရိယႃႇၶဝ်ၸဝ်ႈ ပေႃးတေလၢတ်ႈတႄႉ မၼ်းၼမ်ၼႃႇၼေႃႈ တေဝႃႈပူႇလၢတ်ႈလူၼ်ႉလၢတ်ႈတိူဝ်ႇ သၢႆတြႃးၵေႃႈ တြႃးပိူၼ်ႈတိုၼ်းပျေႃႇႁႂ်ႈၼၼ်ႉၼႃႇ။ ၽူဝ်ႁဵတ်းရႁၢၼ်း မေးႁဵတ်းၼၢႆးၶၢဝ် လုၵ်ႈႁဵတ်းၸဝ်ႈသၢင်ႇဢွၼ်ႇၼႆႉ ပေႃးထိုင်လေႃႇမိူင်းမၢၼ်ႈၼႆႉ မီးပဵၼ်လွႆ ပဵၼ်လွႆတီႈဢရိယႃႇၶဝ်ၸဝ်ႈယူႇၼႆႉ လွႆဢၼ်ၼၼ်ႉဝႃႈ လွႆဢၼ်ၼၼ်ႉ ပိူၼ်ႈဢဝ်မေႃတၢင်ႇသိုင်ႈၼၼ်ႉၼႃႇ။ ပူႇဢမ်ႇယၢမ်ႈႁၼ် ပူႇႁၼ်ၼႂ်းပပ်ႉၼႂ်းလိၵ်ႈၼႆႉ ပူႇမေႃၶႂၢၵ်ႈႁႂ်ႈတူၺ်းထႅင်ႈၵွၼ်ႇၼႃႇ။ ၸဝ်ႈပိူၼ်ႈလႆႈလူင်းတူဝ်ႁႂ်ႈယူႇၼႂ်းၵႃႇမၵုင်ႇဢႃႇယုင်ႇႁႃႈပႃး တီႈတီႈၶဝ် ၽူႈႁူႉၸၵ်းသဵတ်ႈၸႃႇၶဝ်ၵႂႃႇယူႇ ဢဝ်ႁဵတ်းပဵၼ်တီႈထွတ်ႈတီႈမျၢတ်ႈ ဢဝ်ငိုၼ်းၶမ်းပဵၼ်တီႈထွတ်ႈတီႈမျၢတ်ႈ သဵတ်ႈၸႃႇတြႃးထွတ်ႈမျၢတ်ႈၵေႃႈဢမ်ႇႁၼ် ၵိူတ်ႇမႃးၵေႃႈၵိူတ်ႇမႃး ၼႆႉ ၽြႃးပဵၼ်ၸဝ်ႈဝႃႈ ၵူၼ်းတၢႆပဵၼ်ၵူၼ်းၼႆႉ ၵီႈၼႃႇ ဝႃႈၼၼ်။ တၢႆၵႂႃႇၶိုၼ်းၼႂ်း လေႃးၽ တေႃးသ မေႃးႁ တိၵ်းတိၵ်းလႄႈလူး။ ၶႂ်ႈၵျႃႉၵႃႈၵျႃႉ ၼႂ်းလူၵ်ႈလေႃးၵႃႉၼႆႉ မၼ်းတၢႆၶိုၼ်းၼႂ်း လေႃးၽ တေႃးသ မေႃးႁ ဢႃႈ ၵႃႈဢမ်ႇပွင်ႇသဵတ်ႈၸႃႇတြႃးတႄႉ။ ပေႃႈမႄႈပီႈၼွင်ႉႁဝ်းၼႆႉၵေႃႈ ၵိူတ်ႇမႃးၺႃးသႃႇသၼႃႇၼႆႉၵေႃႈ ဢမ်ႇလႆႈထွမ်ႇသဵတ်ႈၸႃႇ တၢႆၵႂႃႇၵေႃႈၵႂႃႇ ၸွမ်းသဵၼ်ႈတၢင်း သတ်းလူၵ်ႈတင်းလၢႆၼၼ်ႉၼႆႉ ၶိုၼ်ႈၶိုၼ်ႈလူင်းလူင်းၼႆႉၼႃႇ ဢၼ်ၶိုၼ်ႈၵပ်းၵႅၼ်ႇလူင်းၵပ်းၼမ်ၼၼ်ႉၼႃႇ ဢၼ်လႆႈယၢပ်ႇၼႃႇ ၽွႃးၸၢတ်ႈၵူၼ်းၵေႃႈလႆႈ ဢၼ်ၺႃးယၢပ်ႇၼႃႇ သႃႇသၼႃႇၽြႃးပဵၼ်ၸဝ်ႈၵေႃႈမႃးၺႃး ႁူထွမ်ႇသဵတ်ႈၸႃႇၵေႃႈ မီးၵေႃႉႁေႃးၼႄ ၵေႃႈပေႃးလႆႈႁဵတ်းၵၢၼ်တႃႇၼ ပိုတ်ႇပႃးသိၼ်သီႇလ ႁႂ်ႈပဵၼ်ၵျွင်းတၵႃႇၽြႃးတၵႃႇ ႁႂ်ႈတၢႆၵႂႃႇ တၢႆၼႂ်းလေႃးၽ တေႃးသ မေႃးႁ ၼၼ်ႉၼႃႇ။ ပေႃးတၢႆၼႂ်းတႃႇၼၵေႃႈ ပဵၼ်ၽီပဵၼ်ၵူၼ်းၶိုၼ်းၼႄႇ၊ တၢႆၼႂ်းသီႇလ ပဵၼ်ၽီပဵၼ်ၵူၼ်းၶိုၼ်းၼႄႇ ၼၼ်ႉၼႃႇ။ ဢွင်ႇသဵတ်ႈၸႃႇ ဢမ်ႇပွင်ႇႁႂ်ႈဢီးလူး ဢီးလူး ပေႃးမွၵ်ႈၵႃႈႁိုဝ်ၼၼ်ႉၼေႃႈ။ ဢၼ်ပေႃႈမႄႈပီႈၼွင်ႉ သူၼ်မဵဝ်းၸိူဝ်ႉၶိူဝ်း ဢၼ်ၵိုတ်းၸိူဝ်းၼႆႉၵေႃႈ မိူၼ်ၼၼ်ၼႃႇ၊ ပေႃးဢမ်ႇပွင်ႇသဵတ်ႈၸႃႇၵေႃႈ မိူၼ်ဢၼ်ၸႃႉလူမ်းႁၢႆတၢႆၵႂႃႇပႅတ်ႈႁဝ်းၼႆ။ ႁဝ်းႁႃးၼႆႉၵေႃႈ ၵႃႈဢမ်ႇပွင်ႇသဵတ်ႈၸႃႇႁဝ်းၵေႃႈ မိူၼ်ၼၼ်တီႈၼႆႈ။ ၼႆႉ ႁဝ်းလီၶတ်းၸႂ် ပေႃးမွၵ်ႈၵႃႈႁိုဝ် ၵၢၼ်သုၼ်ႇတူဝ်ႁဝ်းၼႆႉ ႁဝ်းဝႃႈႁဝ်းပွင်ႇသဵတ်ႈၸႃႇ ၸွင်ႇပွင်ႇ သႂ်ႇတူၺ်းလီလီ ထိုင်ပေႃးႁတ်းႁၢၼ် ထိုင်ပေႃးႁတ်းႁၢၼ် ထိုင်ပေႃးမေႃပေႉၸႂ်ၼႃႇ။ တေလႆႈပေႉၸႂ်လူး ၵူၼ်းႁဵတ်းၵၢၼ်တြႃးၼႆႉ ၶႂ်ႈတၢႆၵေႃႈတၢႆ တိုၼ်းၵူဝ် တၢႆၼႂ်းတြႃးထွမ်ႇမျၢတ်ႈတီႈသုတ်းၼႆႉ မၼ်းတေလၢတ်ႈဢဝ်ဝႆႉၼႃႇ တေလႆႈပေႉၼႂ်းဢူၵ်းၼႂ်းၸႂ်ႁဝ်းတႄႉ တေလႆႈပေႉၼႂ်းဢူၵ်းၼႂ်းၸႂ်တႄႉဢႃႈ။ ၵူၼ်းသွၼ်လိုၵ်ႉလိုၵ်ႉ တၢင်းႁတ်းႁၢၼ်ၼႆႉ ထိုင်ၵိူတ်ႇၶိုၼ်ႈမႃးတိၵ်းတိၵ်း တေလႆႈသႂ်ႇၵမ်ႁႂ်ႈၵိူတ်ႇ မၼ်းပဵၼ်ဝႃႈ တေႃးသဝႃႈၼၼ်ႉ ဢိမ်ႇၸၼ်ႇၼၼ်ႉ ဢိမ်ႇၸၼ်ႇတေႃးသဝႃႈၼၼ်ႉ တေလႆႈဢိမ်ႇၸၼ်ႇၼႂ်းၺၢၼ်ႇၼေႃႈ။ မုင်ႈႁၼ်ၶိုၼ်း ဢၼ်ပူၼ်ႉမႃး သင်ႇသႃႇရႃႇ ပေႃးတုၵ်ႉၶ တၢႆၵိူတ်ႇ တၢႆၵိူတ်ႇလူင်းမႃးလႄႈသင်၊ မုင်ႈႁၼ်ၶိုၼ်း ၽဝၸၢတ်ႈၼႆႉ ၵိူတ်ႇထဝ်ႈပဵၼ်တၢႆ ၸိူင်ႉၼႆသင်၊ မုင်ႈႁၼ်ၶိုၼ်း ဢၼိၸ်ႉၸလၵ်ႉၶၼႃႇ တုၵ်ႉၶလၵ်ႉၶၼႃႇ ဢၼတ်ႉတလၵ်ႉၶၼႃႇ တုၵ်ႉၶသၸ်ႉၸႃႇ ၸိူင်ႉၼႆၼမ်ၼမ်ၼႃႇ ဢိမ်ႇၸၼ်ႇၼႆႉ ပိူၼ်ႈႁွင်ႉ ၼိပ်ႉပိၼ်ႇတၺၢၼ်ႇ။ ယထႃႇၽူႇတၺၢၼ်ႇ ႁၼ်ပဵၼ်လူႉၸပ်းၸပ်း ၼိပ်ႉပိၼ်ႇတၺၢၼ်ႇၵေႃႈၵိူတ်ႇၶိုၼ်ႈ၊ ၼိပ်ႉပိၼ်ႇတၺၢၼ်ႇၼၼ်ႉၵေႃႈ မၵ်ႉၺၢၼ်ႇၼၼ်ႉၼႃႇ။ သၢမ်ၺၢၼ်ႇၼႃႇ သဵၼ်ႈတၢင်း ပတိၸ်ႉၸသမုပ်ႉပၢတ်ႈၼႆႉ ယထႃႇၽူႇတၺၢၼ်ႇ ၼိပ်ႉပိၼ်ႇတၺၢၼ်ႇ မၵ်ႉၺၢၼ်ႇၼႆႉ ၼၼ်ႉၼႆႉ ငၢႆႈၼႃႇ။ တိၸ်ႉၸၺၢၼ်ႇ ၵိၸ်ႉၸၺၢၼ်ႇ ၵတၺၢၼ်ႇၼႆႉ ငၢႆႈၼႃႇ။ တိၸ်ႉၸၺၢၼ်ႇၼႆႉၵေႃႈ ဢၼ်ပူႇႁေႃးၼႆႉ ၼႆႉပဵၼ် ပေႃးထွမ်ႇႁႂ်ႈၶဝ်ႈၸႂ်ၵေႃႈ လႆႈသဵတ်ႈၸၺၢၼ်ႇၵူႈၵေႃႉဝႃႈၼၼ်။ တိၸ်ႉၸၺၢၼ်ႇၼႆႉ ယေႃးၵီႇၶဝ်ၵျၢင်ႉတြႃးၵူၺ်းၼၼ်ႉ ပဵၼ်ႁွင်ႉတိၸ်ႉၸၺၢၼ်ႇ။ ပေႃးပဵၼ်ၼုသုတ်ႉ ၵတၺၢၼ်ႇၼႆႉ တြႃးပၼ်ၼႆႉၼႃႇ လႆႈဝႃႈ တိၸ်ႉၸၺၢၼ်ႇ ၵိၸ်ႉၸၺၢၼ်ႇ ၵတၺၢၼ်ႇ။ ယထႃႇၽူႇတၺၢၼ်ႇ ဝႃႈႁဝ်းႁၼ်ပဵၼ်လူႉၸပ်းၸပ်းၵၼ်ၼေႃႈ ပူႇႁႃႈပႃးႁဝ်းၽဵင်ႇဢဝ်ၼႆႉ ပိူၼ်ႈႁွင်ႉယထႃႇၽူႇတၺၢၼ်ႇ။ ၼိပ်ႉပိၼ်ႇတၺၢၼ်ႇ ႁၼ်ပဵၼ်လူႉၸပ်းၸပ်းၵၼ်ၼေႃႈ ဢိမ်ႇၸၼ်ၶိုၼ်ႈမႃးၼၼ်ႉၼႃႇ ဢိမ်ႇၸၼ်ၼႂ်းၺၢၼ်ႇၼၼ်ႉၼႃႇ မၼ်းတေဢိမ်ႇၸၼ်ၼႂ်းတေႃးသ ႁဝ်းလူဝ်ႇႁဵတ်းၸၵ်းၵၢၼ်လႆႈလႆႈၼေႃႈ။ ၵွပ်ႈပိူဝ်ႈဢိမ်ႇၸၼ်ၼႂ်းတေႃးသ မႃးလၢတ်ႈၼႆ ပူႇၶႂ်ႈၶူဝ်ရူဝ်ႇၼႃႇလူး လူဝ်ႇဢိမ်ႇၸၼ်ၼႂ်းၺၢၼ်ႇၼေႃႈ။ ၼၼ်ႉၼႃႇ ၼိပ်ႉပိၼ်ႇတၺၢၼ်ႇ။ ပေႃးၼိပ်ႉပိၼ်ႇတၺၢၼ်ႇမႃး တိၵ်းတိၵ်း သိုပ်ႇၵျၢင်ႉတိၵ်းၵေႃႈ ၸိူဝ်းၼၼ်ႉသုတ်းၵေႃႈ မၵ်ႉၺၢၼ်ႇၼႆႉမႃးလူး။ ယထႃႇၽူႇတၺၢၼ်ႇ ၼိပ်ႉပိၼ်ႇတၺၢၼ်ႇ မၵ်ႉၺၢၼ်ႇ ၸွင်ႇလီတြႃးၶႃႈၼႃႇ။ ပေႃးလီၵေႃႈပေႃးၼေႃႈ ပေႃးလီၵေႃႈပေႃးၼေႃႈ ဢဝ်လီႁိုဝ်ၵေႃႈၼႄႁိုဝ်ၼၼ်ႉ ၶတ်းၸႂ်ၵၼ် ၶႃႁၵ်ႉလုၵ်ႈ ႁၵ်ႉၵေႃႈယဝ်ႉၼေႃႈ။ ၼိုင်ႈၶႂ်ႈႁဵၼ်းၶႂ်ႈၶႃႈၶႃႈ လုၵ်ႈၶႂ်ႈ ယင်းၵေႃႈႁၵ်ႉႁၵ်ႉၼၼ်ႉၼႃႇ။ ပူႇဝႃႈၵႂၢင်ႈဢၼ်ၼၼ်ႉ ပူႇဝႃႈမေႃလၢတ်ႈဢဝ်။